မိူဝ်ႈၵူႈပွၵ်ႈၼၼ်ႉ မၼ်းမီးသွင်ၵေႃႉၽူဝ်မေးၼႆႉ မၼ်းၵိူတ်ႇၺႃး တၢပ်ႈတီႈဢၼ်မိူင်းဢမ်ႇမီးပုတ်ႉထသႃႇသၼႃႇ။ ႁဵတ်းၼႆ ၶႃၽူဝ်မေးၼၼ်ႉ ပဵၼ်ဢၼ်လၵ်ႉၵိၼ်လၢႆလၢႆ ဝၢၼ်ႈႁႅင်းၶဝ် တေၸႃႉလၵ်ႉ လၵ်ႉၼႆႉပၼ်ၽၢၼ် မၼ်းၶႂ်ႈၶိုၼ်းသိၼ်ႁႃႉၼႃႇ လၵ်ႉၼႆႉပၼ်ၽၢၼ် ၵၢၼ်တင်းမူတ်းတင်းသဵင်ႈၼႆႉ ႁဵတ်းသင်ၵေႃႈယဝ်ႉ ပၼ်မၢၵ်ႈပၼ်မီးမူတ်းမူတ်းဢႃႉ။ ပႆၵၢၼ်လၵ်ႉ ၵၢၼ်လၵ်ႉၼႆႉ မၼ်းပဵၼ်ပၼ်ၽၢၼ် တီႈဢၼ်ၵၢၼ်လၵ်ႉႁဵတ်းလႆႈပၼ်ၽၢၼ်ၼႃႇၼႆ ပုင်ႇၸၢမ်ႇတႄႉ ၶဝ်မီးဝႆႉၵႂၢႆးတူင်ႇ ၶဝ်မီးဝႆႉၵႂၢႆးတူင်ႇၵေႃႈၼႆ ၶဝ်သမ်ႉဝႃႈ ၶဝ်ၶႂ်ႈလႆႈၵႂၢႆးထႅင်ႈ ၶဝ်သမ်ႉၵႂႃႇလၵ်ႉၵႂၢႆးပိူၼ်ႈ ပိူၼ်ႈႁူႉမၼ်း မႃးမဝ်ၵႂၢႆး ၶဝ်ၵႂႃႇၵွႆၸွမ်းဢႃႉ မၼ်းပၼ်မီး ၵၢၼ်တင်းမူတ်းၼႆႉ မၼ်းလႆႈပၼ် ၵၢၼ်လၵ်ႉၼႆႉ မၼ်းၵၢၼ်ပၼ် ၵၢၼ်ၽၢၼ် လိူဝ်ၼၼ်ႉတႄႉ ႁဵတ်းၵၢၼ်ၼႃးၵေႃႈလႆႈၶဝ်ႈဢႃႉ ႁဵတ်းၵၢၼ်ႁႆႈၵေႃႈလႆႈၶဝ်ႈ ႁဵတ်းၵၢၼ်ၽုၺ်ႇၼေႃႈၵေႃႈ ၵႆႉႁဵတ်းၵေႃႈလႆႈၼမ်ဢႃႉ ၵႆႉလၵ်ႉၵေႃႈလႆႈ ၵႆႉၼိုင်ႈ ၵႆႉၼိုင်ႈ ၶႅၼ်းၽၢၼ်ဢႃႉ ပေႃးဝၼ်းၵေႃႈၸိူင်ႉၼႆၼႃႇ ဢၼ်ၼႆႉ ယႃႇပေႁဵတ်းလႆႈၵဵၼ် ပေႃးၽူႈၼိုင်ႈၼၼ်ႉၼႆ ၶႃၽူဝ်မေးၼႆႉ ပဵၼ်ၵူၼ်းၽူႈလၵ်ႉယဝ်ႉ ၵမ်းၼႆႉၼႆ သမ်ႉမီးထႅင်ႈ ၵူၼ်းၵေႃႉၼိုင်ႈ မၼ်းပဵၼ်ၸဝ်ႈမေႃႈလူင် ၸဝ်ႈမေႃႈၼမ် ၸဝ်ႈမေႃႈၼမ်ယဝ်ႉလႄႈ မၼ်းတေၵႂႃႇၵႃႉမေႃႈမိူင်းၵႆ မၼ်းၸင်ႇႁွင်ႉဢဝ်ဢၢႆႈၽူႈလၵ်ႉၼၼ်ႉလႄႈဝႃႈ မႂ်းႁဵတ်း ပဵၼ်ၽူႈလၵ်ႉလၢႆလၢႆၵူၺ်း မႂ်းမေႃၵႃႉမေႃၶၢႆ မႂ်းၵႂႃႇၸွမ်းၵဝ်ၵႃႉမေႃႈ ၶဝ်ဝႃႈၼႆႁင်းၵၼ်ၼႆၼႃႇ။ ဢၢႆႈၼၼ်ႉၵေႃႈ ၵႂႃႇၸွမ်းၶိင်းၸဝ်ႈမေႃႈၼမ်ၼၼ်ႉၼႃႇ ၼႆလႄႈ မၼ်းၵေႃႈႁဵတ်းၵူၼ်းႁၢပ်ႇၸဝ်ႈမေႃႈၼၼ်ႉၵႂႃႇ။ ထႃႈၽၢႆႇၼႆႉ ႁူႉဝႃႈပဵၼ်မေႃႈ ၸဝ်ႈမေႃႈ၊ ထႃႈၽၢႆႇႁူႉပဵၼ်မၼ်းၵူၼ်းႁၢပ်ႇ။ ပေႉၼမ်ၵေႃႈ ၽၢႆႇၼၼ်ႉပဵၼ်ပုၼ်ႈမၼ်းၼမ်ဢႃႈ၊ ပေႉၵေႇၵေႃႈ ထႃႈၽၢႆႇၼၼ်ႉပဵၼ်ပုၼ်ႈမၼ်းလႆႈၵေႇ၊ မၼ်းၵေႃႈဝၢင်းၼႃႇၵႃႈဝႃႈ ၵႃႈပေႉမၼ်းၵွၼ်ႇၼႃႇ၊ ႁၢပ်ႇလူင်းၵႂႃႇႁႂ်ႈၼႆ။ ၽိူဝ်ႇၵႂႃႇၽႅဝ်ၼႂ်းမိူင်းၼၼ်ႉလႄႈ ၵမ်းၼႆႉ မိူဝ်ႈမၼ်းမိူင်းပုတ်ႉထသႃႇသၼႃႇ ပိူၼ်ႈၼမ်တေပၢင်ပွႆးထမ်ႇမတြႃး ပိူၼ်ႈၵေႃႈတေပွႆးထွမ်ႇပွႆးႁေႃးၵၼ် ၸႄႈလီၵေႃႈႁေႃး ပိူၼ်ႈႁေႃးၼႆၵေႃႈထွမ်ႇ တီႈၼႆႈလႄႈ သမ်ႉပေႃးတဵမ်ၼႂ်းပႃႇမႃႇသၽၢၼ်ႇၶဝ်ၼၼ်ႉ။ ၵူၺ်းၵႃႈ မိူဝ်ႈၼၼ်ႉ သမ်ႉတၶျႃးဝႆႉၵေႃႈ ပွင်ႇထွမ်ႇတြႃး ထွမ်ႇလိၵ်ႈ သမ်ႉဢမ်ႇလဵင်ႉၶဝ်ႈ သမ်ႉဢၼ်ၼႆႉ မၼ်းၵေႃႈၶၢႆမေႃႈမၼ်းၵမ်းၼႆႉ မၼ်းဢဝ်ၶၢႆမေႃႈမၼ်းယဝ်ႉ။ မၼ်းၵေႃႈဝႃႈ ပုၼ်ႈပေႃႈလဵင်ႉၶၢႆတၢင်း သမ်ႉဢၼ်ၼႆႉ ပေႃႈလဵင်ႉၶဝ်ၼၼ်ႉ မၼ်းမေႃလၵ်ႉ ပုၼ်ႈပေႃႈလဵင်ႉၶဝ်ၼၼ်ႉ မၼ်းၶၢႆဢႃႈ ၶၢႆယဝ်ႉ ပုၼ်ႈပေႃႈလဵင်ႉၶဝ်လႆႈၶၢႆဢႃႈ ၶၢႆယဝ်ႉ။ တွၼ်ႈၼႆႉ မၼ်းပုၼ်ႈမၼ်းလႆႈတေၶၢႆဢႃႈ တွၼ်ႈၼႆႉ မၼ်းတေၶၢႆပုၼ်ႈမၼ်း မၼ်းၼႆႉ ဢပျၢတ်ႈလၵ်ႉမၼ်းမီးဢႃႈလူး။ တွၼ်ႈၼႆႉ မၼ်းၶၢႆဢမ်ႇၶၢတ်ႇဢႃႈ မေႃႈၼႆႉ ၶၢႆဢမ်ႇၶၢတ်ႇဢႃႈ။ ပိူၼ်ႈမႃးတူၺ်းၼႆႉ ပိူၼ်ႈမႃးယူႇတူၺ်းမေႃႈၼႆႉ သမ်ႉမႃးလဵပ်ႈတူၺ်း ပၢၵ်ႇၼႆႉမၼ်းတႅၵ်ႇ ပိူၼ်ႈမႃးလဵပ်ႈပုမ် ပုမ်ႁႂ်ႈမၼ်းပွင်ႇ ဢႃႈ မေႃႈၸဝ်ႈၼႆႉ မၼ်းလီလူးၼႆ။ မွင်တႄႉလီယူႇ မၼ်းမီးၵတိလီ မၼ်းမီးသီႇလလီ မွင်လႅဝ်ၸွမ်းမၼ်းၵူၺ်း။ ပေႃးႁဝ်းမီးၵတိလီ မီးသီႇလလီၼႆ တူဝ်ၵႃႈမေႃႈယင်းၸၢင်ႈလႅဝ်ၸွမ်း။ ၵမ်းၼႆႉ မေႃႈမၼ်းၼႆႉ ၶၢႆလႆႈလုၵ်ႈဢႃႈ။ ၵႃႈမေႃႈပေႃႈလဵင်ႉမၼ်းၵေႃႈ ၵႂႃႇသူင်ႇဢဝ်လူး။ မၼ်းၸဝ်ႈသင်သိၵိၼ်ၼႆႉ ၵႂႃႇယွၼ်းၶဝ်ႈပိူၼ်ႈၵမ်းၼႆႉ။ ၵႂႃႇယွၼ်းၶဝ်ႈပိူၼ်ႈၼႃႇ မၼ်းဝႃႈ ယွၼ်းၶဝ်ႈသူၸဝ်ႈၶႃႈၼႃႇ ၸွင်ႇၸဝ်ႈထွမ်ႇလိၵ်ႈ ၸွင်ႇၸဝ်ႈထွမ်ႇတြႃး။ ၶႃႈလႆႈမႃးၶႃႈ လႆႈမႃးထွမ်ႇၶႃႈလူး ၶၢႆမေႃႈၶႃႈ။ ႁဝ်းၶႃႈၼႆႉ ဢမ်ႇၸႂ်ႈၵူၼ်းလဵင်ႉၸဝ်ႈမေႃႈၶႃႈ။ ႁဝ်းၶႃႈၼႆႉ ႁဵတ်းပွႆးၼႆႉ လဵင်ႉၵူၼ်းထွမ်ႇတြႃးၶႃႈ။ ႁဝ်းၶႃႈၼႆႉ ၽိတ်းပီႈၼွင်ႉမႃးၼႆႉ မႃးထွမ်ႇတြႃးၶႃႈ လဵင်ႉၽူႈထွမ်ႇလိၵ်ႈ ၽူႈထွမ်ႇတြႃးၶႃႈ။ သူၸဝ်ႈပဵၼ်ၵူၼ်းၶၢႆမေႃႈၶႃႈလူး ၼၼ်ႉတႄႉ သူၸဝ်ႈလႆႈငိုၼ်းၵွၼ်ႇ သိုဝ်ႉၵိၼ်ၶႃႈ။ ပဵၼ်ၼေႃႈ ၵေႃႈလႆႈတႄႉၼႆႉ မၼ်းဢဝ်ၶႂ်ႈၵိၼ်ၶဝ်ႈၼႃႇ ၵႂႃႇထွမ်ႇတြႃးလႄႈ လႆႈၵိၼ်ၶဝ်ႈ မေႃႈၵေႃႈလႆႈၵွမ်ႉၶၢတ်ႇ ၼႆလႄႈ မၼ်းဢဝ်သွင်ႇဢဝ်ထွမ်ႇတြႃးၼၼ်ႉၼႃႇ သွင်ႇဢဝ်ထွမ်ႇတြႃး ပိူဝ်ႈၵႂႃႇထွမ်ႇတြႃး သင်ၺႃးတြႃးသိၼ်ႁႃႈၵေႃႈ မႆႈၸႂ်လီၶဝ်သမ်ႉႁေႃး ပၢၼ်ပေႃးႁဵတ်းပႃႇၼႃႇတိပၢတ်ႈ ပေႃးဢဝ်ပိူၼ်ႈတၢႆ ပေႃးၼႆၸိုင် သၢႆၸႂ်ႁဝ်းၸၢင်ႈသဵင်ႈၵျိူဝ်း သဵင်ႈၵျိူဝ်းပွတ်းၵႂႃႇ ပေႃးႁဝ်းဢမ်ႇဢဝ်ပိူၼ်ႈတၢႆ သၢႆၸႂ်ႁဝ်းယၢပ်ႇ ပေႃးႁဝ်းဢမ်ႇလၵ်ႉၶွင်ပိူၼ်ႈ ႁဝ်းၸၢင်ႈမၢၵ်ႈမီး ပေႃးလၵ်ႉၶွင်ပိူၼ်ႈ ႁဝ်းၸၢင်ႈၽၢၼ်ၵႂႃႇ မႃးၶႂ်ႈသိၼ်ႁႃႈသေၼႆႉ ပီႈသူဢေႃႈ။ ဢၵျွင်းဝႃႈ ပဵၼ်မိူဝ်ႈၽွၵ်ႈၵဝ် ၵိူတ်ႇယႂ်ႇမႂ်ႇသုင်မႃးသေလႄႈ တေႃႇပေႃးပဵၼ်ႁိူၼ်းပဵၼ်ယေး တေႃႇဢဝ်မေးမီးလုၵ်ႈၼႆႉ တေႃႇၼႆႉ ဢမ်ႇပႅတ်ႈၸၢတ်ႈလၵ်ႉၵဝ်လူး ၸွင်ႇဝႃႈၵဝ်ၸၢင်ႈၶၢတ်ႇတြႃးဝႃႈၼႆယဝ်ႉ။ ၸွင်ႇမႃးၶၢႆမေႃႈ ပေႃးဢမ်ႇၶၢတ်ႇၼႆ ၸႂ်ႈမႂ်း ပေႃးၼႆတႄႉ ၵဝ်တေ မေႃႈၵဝ်ၼႆႉ ၵဝ်တေၶိုၼ်းၵႂႃႇသိမ်းဝႆႉ ၶဵတ်ႇၶျွင်ႈၶဵတ်ႇၶျၢႆလႄႈ ၵဝ်တေမႃးထွမ်ႇတြႃးတႄႉတႄႉယဝ်ႉ။ မၼ်းတိုၵ်ႉဝူၼ်ႉယူႇၼႆၵေႃႈ ပိူၼ်ႈမေႃလဵင်ႉၶဝ်ႈလူး။ ဢေႃႈ ၵိၼ်ၶဝ်ႈၶႃႈ ၵိၼ်ၶဝ်ႈၶႃႈ။ ဢေႃႈ ဢမ်ႇတွင်းမႆႈၶႃႈ ဢမ်ႇတွင်းမႆႈၵေႃႈ လႆႈၵိၼ်ၶႃႈယဝ်ႉ။ ဢမ်ႇၸႂ်ႈၶႃႈ ယူႇၸဝ်ႈၵူၼ်းထွမ်ႇလိၵ်ႈ ၵူၼ်းထွမ်ႇတြႃးၶႃႈ ဢမ်ႇတွင်းမႆႈၵေႃႈ လႆႈၵိၼ်။ ဢေႃႈ မၼ်းၵေႃႈၵိၼ်ၶဝ်ႈဝူၼ်ႉ ၵေႃႈၵိၼ်တင်းဝူၼ်ႉ။ ဢေႃႈ ႁဵတ်းၵၢၼ်တၢင်းလီၼႆႉ မၼ်းလႆႈ ဢၢႆႈၵျွင်းဝႃႈ တၢင်းလီၼႆႉ ပေႃးလႆႈပေႃႇမႃးၼႆတႄႉ လႆႈၶၢမ်ႇၸႃႉၸၢမ်ႇၸႃႉ။ မိူဝ်ႈၵဝ်ဢမ်ႇလႆႈထွမ်ႇတြႃး ယွၼ်းၵိၼ်မၼ်းယင်းဢမ်ႇပၼ်။ ၵမ်းၼႆႉ ဢမ်ႇတွင်းမႆႈၵေႃႈ ဝၼ်းၼႆႉၵေႃႈ ပိူၼ်ႈႁႂ်ႈၸႂ်ႉၵေႃႈၵိၼ် ၸႃႉတႄႉၵေႃႈ ဝၼ်းၼႆႉၵေႃႈ သိမ်းသွမ်းမေႃႈၵေႃႈဝႆႉယဝ်ႉ။ ပိူၼ်ႈၵိၼ်ၶဝ်ႈမၼ်းၼေႃႈ ပွၵ်ႈၶိုၼ်ႈမႃးတီႈပၢင်မၼ်းၼွၼ်းၼၼ်ႉ မႃးသိမ်းမေႃႈ ဢၢင်ႈသိမ်းဢႃႈ။ ပိူၼ်ႈမႃးၵေႃႈမႃး ၸွင်ႇၶၢႆႁႃႉ မေႃႈၸဝ်ႈ သမ်ႉမၼ်းၼႆဝႃႈ ဢမ်ႇၶၢႆၶႃႈႁႃႉ မၼ်းလဵဝ်ၶႃႈ ပီႈၼွင်ႉမႃးလဵပ်ႈ တူဝ်ၸွႆႈလႄႈ ဢူဝ်ႈ ၶႂ်ႈၵွႆၸဵမ်မူတ်းလႄႈ ပိူၼ်ႈသမ်ႉဝႃႈထႅင်ႈႁႂ်ႈၵွၼ်ႇ ဝႃႈလႄႈ လဵဝ်ၶႃႈလူးၼႆႉ သမ်ႉဝႃႈ ၼႂ်းပၢင်တႅၵ်ႇ ဢၼ်တႅၵ်ႇၼႆႉ ၶူးၸၢႆးၼႆႉ လီႁႃႉၼႆႉ ၶူးတူဝ်လီႁႃႉ ဢၼ်ပွင်ႇၼႆႉၵေႃႈ ငူပ်ႉႁႂ်ႈလီယူႇၶႃႈၼႆႉ ဢဝ်သိုဝ်ႉမႃးသိုဝ်ႉ သဵင်ႈဢဝ်လူး ဢၵျူဝ်းထွမ်ႇတြႃးၼႆႉၼႃႇ။ ဢၵျူဝ်းလႆႈလူႇလႆႈတၢၼ်း ဢၵျူဝ်းလႆႈထွမ်ႇတၢၼ်း ၼႆႉ တေႃႇမေႃႈပၢၵ်ႇပႅၵ်ႇ ၵုမ်ပွင်ႇၵေႃႈ ယင်းၶၢႆဢွင်ႇယူႇ ၼႆၶဝ်ၼႃႇ ၶေႃႈၼႆႉၵေႃႈလွင်ႈ လႄႈၵမ်းၼႆႉ ယဝ်ႉၵႂႃႇသေၼၼ်ႉယဝ်ႉ မၼ်းဢဝ်လႆႈထွမ်ႇတၢၼ်းယဝ်ႉ မၼ်းဢဝ်မႃးၽႅဝ်ႁိူၼ်းၽႅဝ်ယေး မႃးမွၵ်ႇလုၵ်ႈမွၵ်ႇမေးမၼ်း ဢၼ်ႁဝ်းႁဵတ်းမႃးပၢၼ်လင်ၼႆႉ ဢၼ်ႁဝ်းႁဵတ်းမႃးပၢၼ်လင်ၼႆႉ ပိူင်ၽႅၵ်ႇ ပႅၵ်ႇၸၢတ်ႈသေယဝ်ႉ ၼၢႆးၼႆႉ ၶမ်ႈႁဵတ်းယဝ်ႉ ဢၼ်ႁဝ်းႁဵတ်းၶွင်လၵ်ႉၶွင်လွမ်ၼႃႇ ၵွပ်ႈပိူဝ်ႈပၢၼ်လင်မႃး ႁႃးၶူဝ်မေးၼႆႉ ၵုမ်ႇလၵ်ႉၵုမ်ႇလွမ်ဝႆႉ ပေႃးၽူဝ်လွမ်ယဝ်ႉ မေးဢမ်ႇၵႂႃႇလၵ်ႉ ပေႃးၽူဝ်လၵ်ႉယဝ်ႉ မေးဢမ်ႇၵႂႃႇလွမ် ပေႃးၵႂႃႇလွမ်တူၺ်း ပေႃးၸဝ်ႈမီးႁိူင်း ဢမ်ႇလၵ်ႉ ပေႃးၵႂႃႇလွမ်တူၺ်းၶွင်ပိူၼ်ႈ ပေႃးႁၼ်ၵၼ်လႄႈ ပေႃးႁၼ်ၵၢင်ၼႂ် လၵ်ႉၵၢင်ၶမ်ႈ ဢၼ်ၼၼ်ႉၶႃႈ ပႅတ်ႈမူတ်းၼႃႇ ပႅတ်ႈမူတ်းၼႃႇ ပိူၼ်ႈၶႃႈဢွၼ်ၵၼ်ပၢႆႈမိူဝ်းယူႇတီႈပိူၼ်ႈ မိူင်းၽြႃးတြႃးၼၼ်ႉၼႃႇ ဢမ်ႇၵႄႈၼႃႇ ၶႃႈဢွၼ်ၵၼ်ပၢႆႈၵႂႃႇမိူဝ်းယူႇမိူင်းပိူၼ်ႈ မိူင်းၽြႃးတြႃးၼၼ်ႉ ၵႂႃႇမိူဝ်းလူႇမိူဝ်းတၢၼ်း ၵႂႃႇမိူဝ်းၵိၼ်မိူဝ်းယမ်ႉ ၵႂႃႇမိူဝ်းသတ်ႉထႃႇၸႃႇၵၸွမ်းပိူၼ်ႈၼၼ်ႉၼႃႇ သမ်ႉပေႃးတူဝ်ပေႃးထဝ်ႈပေႃးတၢႆသေ တၢႆယဝ်ႉၼႆ ၵူၼ်းႁဝ်းၼႆႉ ဝႃႈတၢႆၼႆ မၼ်းၵူၼ်းတၢႆႁႃႈပွၵ်ႈ ပႆႇသဵင်ႈလူးၼေႃႈ။ ၵူၼ်းတၢႆႁႃႈပွၵ်ႈၼႆ ပေႃးတၢႆႁႃႈပွၵ်ႈၼႆ ၸွင်ႇယဝ်ႉၼႆ ပေႃးတၢႆသီႇပွၵ်ႈလွင်ႈတႄႉ ယဝ်ႉၼႆၼေႃႈ။ တၢႆသီႇႁႃႈပွၵ်ႈၼႆ ၵူၼ်းၼႆႉ ၼိုင်ႈၵူၼ်းၼႆႉ တၢႆသီႇႁႃႈပွၵ်ႈ တၢႆမိူဝ်ႈၵေႃႈ ၵွႆးၸဝ်ႈ ၵူၼ်းၼႆႉၸႃႉ မိူဝ်ႈလိုမ်းၼၼ်ႉ ပွၵ်ႈၼိုင်ႈ မိူၼ်တၢႆ၊ မိူဝ်ႈလူမ်ႉၼၼ်ႉ ပွၵ်ႈၼိုင်ႈ မိူၼ်တၢႆ၊ မိူဝ်ႈၼွၼ်းလပ်းၼၼ်ႉ ပွၵ်ႈၼိုင်ႈ မိူၼ်တၢႆ။ မိူဝ်ႈယႃႈလၢႆႈယုၵ်ႉလၢႆႈၼၢမ်ႇႁဝ်းလႄႈ ၼႄးၵၼ်တၢႆၼၼ်ႉၵေႃႈ ပႆႇတၢႆ ၶိုၼ်းၼႃႇၵိူတ်ႇထႅင်ႈ။ ပေႃးပႆႇၶိုၼ်းမိူင်းၼိပ်ႉပၢၼ်ႇ ပေႃးပႆႇယုၵ်ႉသဵင်ႈၼၢမ်ႇသဵင်ႈ ပႆႇတၢႆတႄႉ ပႆႇတၢႆတႄႉ။ ၼွၼ်းႁႂ်ႈၸဵၼ်းၸႂ်တူၺ်း တၵႃႇလူင်ၶဝ်ဝႃႈၸႃႉ။ မိူဝ်ႈလိုမ်းၵေႃႈ ပေႃးဝႃႈမၼ်းၶူးတူဝ်ယူႇ မၼ်းလိုမ်း မၼ်းမိူၼ်တၢႆဢႃႈ။ သဵင်ႈလၢႆၵႄႈမႃး ပေႃးႁၢႆၵႂႃႇႁေ ဢမ်ႇၶႂ်ႈလိုမ်းဢိတ်း။ ပေႃးႁူႉတူဝ်မၼ်းလိုမ်း ၸဵမ်ၸူးမၼ်းႁူႉတူဝ်မၼ်းလိုမ်း မိူၼ်တၢႆ။ လူမ်ႉၵေႃႈပဵၼ်ၼၼ် ပေႃးမၼ်းႁူႉတူဝ်မၼ်းလူမ်ႉ။ ပေႃးမၼ်းလူမ်ႉ မၼ်းၸင်ႇႁႃႁူႉတူဝ်။ ပေႃးမၼ်းႁူႉတူဝ် မၼ်းၵေႃႈလူမ်ႉဢႃႈ။ ႁူဝ်ၶဝ်ၵေႃႈလွၵ်ႇဢွၵ်ႇမႃးပွၵ်ႈၼႆႉ ၵေႃႈမၼ်းၸင်ႇႁူႉတူဝ် မၼ်းၸင်ႇလူမ်ႉၼႃႇ။ ၵေႃႈဝႃႈမိူၼ်တၢႆၼေႃႈ။ ၼွၼ်းလပ်းၵေႃႈမိူၼ်တၢႆ ပိူၼ်ႈပၼ်ၵေႃႈဢမ်ႇဢဝ် ပိူၼ်ႈယွၼ်းၵေႃႈဢမ်ႇယၢၵ်ႈ ပိူၼ်ႈလႃႇၵေႃႈဢမ်ႇၽိတ်းၸႂ် မိူၼ်တၢႆၵေႃႈ ယဝ်ႉ ၵမ်းၼႆႉ လၢႆႈယုၵ်ႉလၢႆႈၼၢမ်ႇၵေႃႈ သမ်ႉႁၢႆ ၼႆႉပဵၼ်သီႇပွၵ်ႈႁိုဝ်ၼႆ။ ၼႆႉသမ်ႉပႆႇပွင်ႇသင် မိူၼ်ၼင်ႇလမ်ၼမ်ႉဝႆႉ လမ်ၵႃႈၼႆႉ ၽုတ်းၵႂႃႇပုၼ်ႉ လမ်ၵႂႃႇပုၼ်ႉ ၽုတ်းၵႂႃႇပုၼ်ႉ လမ်ၵႃႈၼႆႉ ၽုတ်းၵႂႃႇပုၼ်ႉ လမ်ၵႂႃႇပုၼ်ႉ ပုၼ်ႉၼႆႉ မႃးပေႃးၵႂႃႇလမ်ၵႃႈၼႆႉ ၶိုၼ်းၽုတ်းၵႂႃႇၼၼ်ႉ တၢႆႁိူၼ်းၼၼ်ႉ ၵိူတ်ႇႁိူၼ်းၼၼ်ႉ တၢႆႁိူၼ်းၼၼ်ႉ ၵိူတ်ႇႁိူၼ်းပုၼ်ႉ တၢႆႁိူၼ်းတူၵ်း ၵိူတ်ႇႁိူၼ်းဢွၵ်ႇ တၢႆႁိူၼ်းဢွၵ်ႇ ၵိူတ်ႇႁိူၼ်းၸၢၼ်း ဢၼ်ၼႆႉၵေႃႈ လမ်တီႈၽုတ်းလီ ပႆႇယဝ်ႉ။ တီႈဢၼ်ယဝ်ႉၼႆႉ မီးၵႃႈလႂ်လႃႇၼႆ မီးတီႈၵုသူဝ်ႇတၢင်းလီလႄႈ ၸွႆႈမႃးၸွႆႈထွၵ်ႈၸွႆႈမွၵ်ႈပၼ် ယုၵ်ႉၶၢႆၼၢမ်ႇသဵင်ႈဝႆႉယဝ်ႉ။ ဢၼ်ၼႆႉတႄႉ လႆႈၼိပ်ႉပၢၼ်ႇၼႆႉ ၼႆႉ တၢႆၵႃႈၼႆႉဝႆႉ လီတၢႆမၼ်း ၼႂ်းၵႃႈသီႇပွၵ်ႈၵၼ် ၸၢင်ႈယဝ်ႉဝႆႉပေႃး ယဝ်ႉ ၵမ်းၼႆႉ ၶႃၶိုၼ်း ၶႃတၢႆႁေ ၸၢတ်ႈဢၼ်ၶႃလႆႈထွမ်ႇတြႃး သမ်ႉၶိုၼ်းမႃးၵိူတ်ႇထႅင်ႈ မႃးၵိူတ်ႇထႅင်ႈၸၢတ်ႈၼိုင်ႈၵမ်း မႃးၵိူတ်ႇထႅင်ႈၸၢတ်ႈၼိုင်ႈၼႆႉၵေႃႈၼႆ ၵေႃႉဢၼ်ၶိုၼ်ႈမႃး မႃးၵိူတ်ႇပဵၼ်လုၵ်ႈတုၵ်ႉၵတႃႇတၢင်းဢွၵ်ႇ ဢၢႆႈၼၼ်ႉ မႃးၵိူတ်ႇပဵၼ်လုၵ်ႈတုၵ်ႉၵတႃႇတၢင်းဢွၵ်ႇ မေးမၼ်းၼၼ်ႉ သမ်ႉၵႂႃႇပဵၼ်လုၵ်ႈတုၵ်ႉၵတႃႇတၢင်းတူၵ်း ၶႅၼ်ႇၵၼ်လဵင်ႉ မၼ်းၶႅၼ်ႇၵၼ်လဵင်ႉၼႃႇ။ ၽူဝ်လူဝ်ႇႁႃၵိၼ်ၵေႃႈ ၵေႃႉဢၼ်ပဵၼ်ၽူဝ်ၼၼ်ႉ လူဝ်ႇႁႃၵိၼ်ၵေႃႈ မႃးႁႃၵိၼ်ၼႂ်းဝဵင်း၊ ၵေႃႉဢၼ်ပဵၼ်မေးၼၼ်ႉ လူဝ်ႇႁႃၵိၼ်ၵေႃႈ မႃးႁႃၵိၼ်ၼႂ်းဝဵင်း၊ ၵူၺ်းၵႃႈ ပႆႇပဵၼ်ၽူဝ်ပဵၼ်မေးၵၼ် ၵူၺ်းၵႃႈ ၸၢတ်ႈၵွၼ်ႇတႄႉပဵၼ်ယဝ်ႉ။ ပႆႇလႆႈထၢင်ႇလူဝ်ႇမႃးပဵၼ်ထႅင်ႈပွၵ်ႈသွင်၊ ပွၵ်ႈသွင်ၼႆႉတႄႉ ပႆႇတၼ်းလႆႈတႄႇ ပႆႇတၼ်းလႆႈတင်ႈသင်ၵၼ်သေယဝ်ႉလႄႈ ၵမ်းၼႆႉ ၶဝ်ၵေႃႈ မႃးႁႃၵိၼ်ၵၼ်ယူႇၼၼ်ႉၵၼ်။ ဢၢႆႈဢၼ်ပဵၼ်ၽူဝ်မၼ်း ၵိူတ်ႇတီႈတုၵ်ႉၵတႃႇတၢင်းဢွၵ်ႇၵေႃႈ ယႂ်ႇမႃးၵေႃႈ ႁႃၵိၼ်ၼႂ်းဝဵင်းၼၼ်ႉ၊ ဢီႇတၢင်းတူၵ်းၵေႃႈ ႁႃၵိၼ်ၼႂ်းဝဵင်း။ တေႃႇသမ်ႉပေႃးပဵၼ်ဝၢဝ်ႇပဵၼ်သၢဝ်ယဝ်ႉ၊ ပဵၼ်ဝၢဝ်ႇပဵၼ်သၢဝ်မႃးၼင်ႇၵၼ်ၼႃႇ။ ၵမ်းၼႆႉ ဢၢႆႈၵေႃႈပဵၼ်ဝၢဝ်ႇ ဢီႇၵေႃႈပဵၼ်သၢဝ်ယဝ်ႉလႄႈ ဢွၼ်ၵၼ်ၵႃႉ မွၵ်ႇၵႃႉတွင်ႁင်းၽႂ်ႁင်းမၼ်း၊ ႁႃၶေႃႁႃယွၼ်းၵိၼ်ႁင်းၽႂ်ႁင်းမၼ်း၊ ၽႂ်ၵေႃႈပဵၼ်လုၵ်ႈတုၵ်ႉၶိတၼင်ႇၵၼ်၊ ပဵၼ်လုၵ်ႈ ၵိူတ်ႇမၼ်း ပဵၼ်လုၵ်ႈတုၵ်ႉၶၽၢၼ်ၸႂ်ၼင်ႇၵၼ်ၼႃႇၼေႃႈ။ ၵမ်းၼႆႉ ၸိုဝ်ႈၶႃတႄႉတႄႉ ပေႃးဢမ်ႇတၢင်ႇၼႆ သမ်ႉတေဢမ်ႇမီးတီႈယိပ်းတီႈၵမ် တီႈၺႃႇၵၼ်ပႆႇမီး။ ဢၢႆႈၵိူတ်ႇတၢင်းဢွၵ်ႇၼၼ်ႉဝႃႈ ဢၢႆႈတုၵ်ႉၵတႃႇ၊ ဢီႇဢၼ်ၵိူတ်ႇတၢင်းတူၵ်းၼၼ်ႉ ယႂ်ႇမႃးဝႃႈ ဢီႇတုၵ်ႉၵတမ်ႇ။ ၶီႈလႄႈ တုၵ်ႉၵတမ်ႇၼၼ်ႉၼႃႇ၊ တၢင်းတူၵ်းၼႆႉ ပိူၼ်ႈႁွင်ႉဝႃႈ တၢင်းတမ်ႇ၊ ၵၢင်ဝၼ်းတူၵ်းၼႆႉ ပိူၼ်ႈႁွင်ႉဝၼ်းတမ်ႇ။ လႄႈ တုၵ်ႉၵတႃႇၼႆႉၵေႃႈ မၼ်းပဵၼ်တုၵ်ႉၵတႃႇ တီႈၵိူတ်ႇတၢင်းဢွၵ်ႇၼႆလႄႈ ၵမ်းၼႆႉ ဢီႇတုၵ်ႉၵတႃႇၼႆႉၼႃႇ ဢၢႆႈတုၵ်ႉၵတႃႇၼႆႉ သမ်ႉၺႃးၵၼ် ပေႃးၺႃးၵၼ်ယဝ်ႉၼႆ လႆႈဢုပ်ႇလႆႈလၢတ်ႈတေႃႇၵၼ်။ မၼ်းဝႃႈ ႁင်းဢီႇတုၵ်ႉၵတႃႇၼၼ်ႉ ၼၢင်းဢိူၺ်း ၼႆဝႃႈ၊ ဢမ်ႇဝႃႈလိူၼ် ဢမ်ႇဝႃႈလိူၼ် ဢမ်ႇဝႃႈဝၼ်း ဢမ်ႇဝႃႈၶမ်ႈ ဢမ်ႇၼႃႈ ဢမ်ႇဝႃႈၼႃႇ ဝႃႈ ၵူၼ်းႁႃၵိၼ်လဵင်ႉတႄႉၼႆႉ ၵႆႉၺႃးၵၼ်ယူႇၼေႃႈ၊ ၵႆႉၺႃးၵၼ်ယူႇၼေႃႈ။ ၺႃး ပီႈၶဝ်ဝႃႈ ၸၢင်ႈႁဵတ်းႁိုဝ် တီႈမႂ်းပဵၼ်ၶႃႈတွင်ႉ ပိူၼ်ႈႁွင်ႉပၼ်လၢႆၶႃႈလူး၊ ဢၼ်ပိူၼ်ႈလႆႈၶၢႆၼႂ်းၶမ်ႈၼႆႉ ဢမ်ႇသိုဝ်ႉၶႃႈလူး ၸၢင်ႈႁဵတ်းႁိုဝ်။ ဢၼ်ပိူၼ်ႈသိုဝ်ႉၵေႃႈ ဢမ်ႇၼႅၼ်ႈၶၢႆ ႁႃယွၼ်းၵိၼ် ပီႈၼွင်ႉတင်းလၢႆ ႁဵတ်းၼႆ တိၵ်းတိၵ်းၶႃႈ ၸၢင်ႈႁဵတ်းၵိၼ် ၸၢင်ႈဢၢင်ႈၸႅင်ႈ ၸၢင်ႈႁဵတ်း။ လႆႈၼမ်ၵေႃႈၸူမ်းၼမ် လႆႈၵႄႇၵေႃႈၸူမ်းၼမ် ၸင်ႇႁဵတ်းၼၼ်ၶႃႈ ပီႈ ပီႈၶဝ် ပီႈၶဝ်ၶႃႈလူး ယူႇၵႃႈလႂ် ဝႃႈၼၼ်။ ၼၢင်းၶဝ် ႁဝ်းၼႆႉယူႇဝၢၼ်ႈၼွၵ်ႈဝဵင်း ၼၢင်းၶဝ်လူး ယူႇတၢင်းလႂ်ပုၼ်ႉ။ ဢေႃႈ ယူႇတၢင်းဝၼ်းတူၵ်း ၼူၵ်ႉၼွၼ်း တၢင်းဝၼ်းတူၵ်းဝဵင်းပုၼ်ႉၶႃႈၼႆႉ။ ဢေႃႈ ၼေႃႈ ၸႃႉလီလီ တီႈမူၼ်ႈလီ သဝ်းႁႂ်ႈတၢင်းဢွၵ်ႇဝဵင်းႁူႉၼေႃႈ တၢင်းပုၼ်ႉ။ ဢေႃႈ ပေႃးလီသဝ်းၵႃႈၶႃႈ တၢင်းတူၵ်းဝဵင်းၼႆႉ ပဵၼ်တၢင်းသေလၢႆသဵင်ႈသဵင်ႈၶႃႈ၊ တၢင်းဢွၵ်ႇဝဵင်းၼႆႉ ပဵၼ်တၢင်းလီ ပဵၼ်တၢင်းလီ တီႈလီၸႂ်လွၼ်ႉလွၼ်ႉ ပဵၼ်တၢင်းလီမုင်ႈလီမွင်းလၢႆလၢႆၶႃႈ။ ပီႈၶဝ် တၢင်းတူၵ်းဝဵင်းၼႆႉ ပဵၼ်တၢင်း မၼ်းပဵၼ်တၢင်းလီသေလၢႆလၢႆလၢႆၶႃႈဢေႃႈ။ ႁႃး ၼႆႉလႄႈဝႃႈၼၼ်ၼႃႇ ၼၢင်းႁဝ်းယင်းႁူႉတီႈပွၵ်ႈမၼ်း ၼၢင်းဝႃႈၼႆ။ တၢင်းဢွၵ်ႇၼႆႉ ပဵၼ်တီႈမုင်ႈတီႈမွင်းလၢႆလၢႆၼေႃႈ ၸိူင်ႉႁိုဝ် တၢင်းတူၵ်းၶဝ်ႈမႃး ပဵၼ်တီႈသေလၢႆလွၼ်ႉလွၼ်ႉ။ ပီႈဢဝ်ၶမ်ႈဝူၼ်ႉတူၺ်းၵၢင်ဝၼ်းၶႃႈလႃႈ ပီႈဢိူၺ်း။ မွင်းၵၢင်ဝၼ်းဢွၵ်ႇမႃး လူႇတၢၵ်ႇ လူႇၼိုင်ႈ လူႇႁုင် လူႇႁဵတ်း လူႇသၢင်ႈ ဢၼ်ပိူၼ်ႈဢၼ်လႆႈလွႆးၶူဝ်းဝႆႉၵေႃႈ ပိူၼ်ႈယင်းမွင်းၵၢင်ဝၼ်းဢွၵ်ႇၶႃႈ။ ဢၼ်ပိူၼ်ႈလူႇတမ်လူႇထွင်းၵေႃႈ ပိူၼ်ႈမွင်းၵၢင်ဝၼ်းဢွၵ်ႇၶႃႈ။ ပိူၼ်ႈမွင်းမိူင်းလႅင်း ပိူၼ်ႈမွင်းတၢင်းဢွၵ်ႇလၢႆလၢႆၶႃႈ။ တၢင်းႁဝ်းၶႃႈတႄႉ ပေႃးၵၢင်ဝၼ်းမိူဝ်းထႅဝ် တၢင်းႁဝ်းၶႃႈတႄႉ ပေႃးဝႃႈၶႃႈလူး တေလပ်းသိင်ႇၶႃႈယဝ်ႉ ပီႈဢိူၺ်း တၢင်းသေလၢႆလွၼ်ႉ။ တၢင်းတူၵ်းၼႆႉ ပဵၼ်တၢင်းသေလၢႆ တၢင်းဢွၵ်ႇၼႆႉ ပဵၼ်တၢင်းမုင်ႈမွင်းၵၼ်ၶႃႈ ပီႈဢိူၺ်း။ ဢေႃႈလူး ပိူၼ်ႈမွင်းၵၢင်ဝၼ်း မွင်းႁဝ်းလႄႈၼေႃႈ။ သင်မွင်းတၢင်းဢွၵ်ႇလႄႈ မွင်းပႃးႁဝ်းလႄႈ ဢူဝ်း တႃႇတေမိူဝ်းလီလႃႈ။ ဢူဝ်း မိူဝ်းၶႃႈလႄႈ မွင်းၶႃႈလႄႈ သူၸဝ်ႈမိူဝ်းၶႃႈလူး။ မွင်းမွင်းပေႃးမွင်းၶႃႈယဝ်ႉ မွင်းမွင်းပေႃးလွတ်ႈၵွင် သူမိူဝ်းႁႃႁွႆးပွၵ်ႈၶႃႈယဝ်ႉ။ ပေႃးမိူဝ်းတႄႉ ႁဝ်းၶႃႈၸူမ်းမႃးၸူမ်းၶႃႈယဝ်ႉ။ ပေႃးဝႃႈၼၼ်တႄႉ ႁဝ်းၵေႃႈၸူမ်းယဝ်ႉ ၼၢင်းၶဝ် ၵွႆးၵႃႈ ဢူႈမႄႈၼၢင်းၶဝ် ဢလူဝ်ႇသမ်ႉမီးၸိူင်ႉႁိုဝ်၊ တၢင်းႁဵတ်းတၢင်းၵျၢမ်ႇသမ်ႉမီးၸိူင်ႉႁိုဝ်၊ ဝႃႇတသၼ်ႇတသမ်ႉမီးၸိူင်ႉႁိုဝ်လႃႇ ၼၢင်းၶဝ် မွၵ်ႇပၼ်ပီႈလူး။ ၸိူင်ႉႁိုဝ် ထၢမ်ၸိူင်ႉၼၼ်ၶႃႈလႃႇပီႈ။ ဢမ်ႇယဝ်ႉ ၵူၼ်းလႄႇၵၼ်ၼၼ်ႉ ဝႃႈၼႆ ၼၢင်းၶဝ်။ ပေႃးဝႃႈ ၵႂၢမ်းဢမ်ႇၶဝ်ႈၵၼ် ၼႃႈၵၼ်ၵေႃႈ ဢမ်ႇၶႂ်ႈႁၼ်၊ ၵႂၢမ်းၵၼ်ၵေႃႈ ဢမ်ႇၶဝ်ႈၵၼ်ယဝ်ႉ။ ပေႃးဝႃႈ ၵႂၢမ်းၶဝ်ႈၵၼ်ယဝ်ႉ ပႆႇဝႃႈႁၼ်ၼႃႈလူး ၵႂႃႇငိၼ်းၶၢဝ်ႇၵၼ် ပေႃးၸူမ်း ၼၢင်းၶဝ် ၶႂ်ႈႁူႉ။ ၵွႆးၵႃႈ ပေႃးဢူႈသူ ႁွင်ႉဝႃႇသၼႃႇမဵဝ်း ပီႈမႂ်းဢုပ်ႇမဵဝ်း ၼႆၵေႃႈ ယူႇသမ်ႉ ၸဵဝ်းလူင်းႁိူၼ်းဢိတ်းၼိုင်ႈ၊ မၼ်းလႆႈၵူဝ်လႆႈၸဵဝ်းလူင်းႁိူၼ်း။ ပေႃးဢူႈသူသမ်ႉ ၸဵဝ်းမဵဝ်း ပီႈသမ်ႉၵႂႃႇဢုပ်ႇမဵဝ်း ၼႆၵေႃႈ ၵူဝ်လႆႈၸဵဝ်းလူင်းႁိူၼ်း။ ႁမ်ႉမေႃမဵဝ်းၼၼ်ႉ လၢၼ်ႁွင်ႉၶႂ်ႈထွင်ႇ ႁွင်ႉၶႂ်ႈယိၼ်းၼႆ ႁဝ်းၵေႃႈ ဢမ်ႇၸၢင်ႈယူႇ။ ဢၼ်ၼႆႉတႄႉ ဢူႈသူသမ်ႉ လူဝ်ႇၸိူင်ႉႁိုဝ် ၸဵဝ်းၸိူင်ႉႁိုဝ် မႄႈၼၢင်းၶဝ် ၸဵဝ်းၸိူင်ႉႁိုဝ် လူဝ်ႇၸိူင်ႉႁိုဝ် ၵွႆးၵွႆးလႃႈ ပႃႈလင်မႃး။ ဢေႃႈ ပေႃႈၶႃႈ မႄႈၶႃႈတႄႉ ဢလူဝ်ႇၵေႃႈ ဢမ်ႇပေႃးမီးသင်ၶႃႈ။ ၵူၼ်းထဝ်ႈဝၢင်းၵေႃႈ ၶဝ်ႈၵိၼ်ၶဝ်ႈယဝ်ႉ ၵိၼ်ၼႆႉ ပေႃးၵိၼ်ၼႆႉ ၵေႃႈၼွၼ်းငၢႆႈၶႃႈယဝ်ႉ ပီႈၶဝ်မေႃၼႃႇၼႆ။ ဢေႃႈ ပေႃးၵႃႈၼၼ်ႉတႄႉ ဢမ်ႇပဵၼ် မၼ်းၵေႃႈ ၵေႃႈၼႆလႄႈ မၼ်းၵေႃႈ ၶမ်းၸဝ်ႈတေမိူဝ်းလႄႇသူၼႃႇ ဝႃႈၼႆ။ မၼ်းၵေႃႈ ၸူမ်းသိူဝ်းတႄႉၼေႃႈ လႆႈၺႃးၼၢင်းဢႃႈၼေႃႈ ၼၢင်းတုၵ်ႉၵတၢမ်ႇ ၶဝ်ဝႃႈ တၢင်းဝၼ်းတူၵ်းဝဵင်းၼၼ်ႉ ၼၢင်းၵေႃႈ တေမႃးၼႆၵေႃႈ ၶဝ်ၵေႃႈ ႁွင်ႉမႄႈသင်ႇၵၼ်ထႅင်ႈဝႃႈ ၼၢင်းႁဝ်းတေမိူဝ်းလႄႇသူ ၶမ်းၸဝ်ႈ ဝၵ်ႉပေႃႈမႄႈသူဝႆႉလႃႈၼႃႈ။ ဢေႃႈ ၸူမ်းၶႃႈ ပီႈဢိူၺ်း လီဢႃႈ။ ၼၢင်းၵေႃႈမႃး မႃးဝၵ်ႉဢူႈမႄႈမၼ်းၵမ်းလဵဝ်ဢႃႈ။ ဢေႃႈ ပေႃႈမႄႈဢိူၺ်း ၶမ်းၸဝ်ႈၼႆႉ ၶႃႈတေမီးဝၢဝ်းလႄႈဢႃႈ တေမႃးၶႃႈယဝ်ႉ။ ႁိူဝ်ႉ ဢႃႈယင်ဢေႈ လုၵ်ႈၽႂ် လုၵ်ႈၵူၼ်းမီး လုၵ်ႈၵူၼ်းၽၢၼ်ၼႃႇ လုၵ်ႈၵူၼ်းႁဵတ်းၵၢၼ်ၵၢၼ် လုၵ်ႈၵူၼ်းၵႃႉ လုၵ်ႈၸဝ်ႈမႃႉၸဝ်ႈဝူဝ်း လုၵ်ႈၸဝ်ႈၶူဝ်း လုၵ်ႈမဵဝ်းယင်ဢႃႈ။ ဢေႃႈ လုၵ်ႈမဵဝ်းၼႆႉ မဵဝ်းၼႃႇ ၵဝ်ၶႃႈဢမ်ႇႁူႉၶႃႈ။ ၵွႆးၵႃႈ ပေႃးၶူဝ်းမၼ်းတႄႉ ဢမ်ႇပိူင်ႈႁဝ်းၶႃႈ၊ ၵွႆးမၼ်းၼိုင်ႈၵူၼ်းၼႆၶႃႈ ၼိုင်ႈသိၼ်ႈၵွႆး မၼ်းပဵၼ်ၼၼ်ၸိူင်ႉၼႆၵွႆးၶႃႈ ယင်းမိူၼ်ၵၼ်ၼႃႇ။ ဢူဝ်ႈ ၶႂ်ႈ ဢူဝ်ႈ မိူၼ်ႁဝ်းဝႃႈၼႃႇ တႄႉ ဢမ်ႇလႆႈဢၼ်ၼႃႇ မႃးယူႇ မႃးၵူႈလဵဝ်။ ၵွႆးၵႃႈ ၸိုဝ်ႈဢၢႆႈႁၢင်ႈ မိူဝ်းထၢမ် ဢေႃႈ ဢၢႆႈတုၵ်ႉၵတႃႇၶႃႈဝႃႈ ၸိုဝ်ႈတႄႉပဵၼ်တုၵ်ႉၵတႃႇ။ မႅၼ်ႈၵၼ်ၼႃႇမႃး။ ၵွႆးၵႃႈ ပေႃးမႃးၼႆၵေႃႈ ႁဝ်းတေႁိုဝ်လႃႇ ၼႆၼႆ ပိူၼ်ႈမၢဝ်ႇၶဝ် တေမႃးလႄႇလုၵ်ႈယိင်းႁႃႉမႂ်း ၵမ်းၸူဝ်ႈ။ ၸႂ်ႈ သူဝႃႈ ဢၼ်ၼၼ်ႉတႄႉ ပေႃးဝႃႈ ဢီႇၼၢင်း မိူၼ်တေပေႉၸႂ်ပေႉၶေႃးလႄႈ ႁွင်ႉမၼ်းမႃးလႄႇၼႆၵေႃႈ ႁဝ်းၵူၼ်းထဝ်ႈၵူၼ်းၵႄႇၼႆႉ ဢမ်ႇလူဝ်ႇၶၢမ်ႇၼႃႈၽိုၼ်းၼႃႈၽႆး သူၶႂ်ႈႁူႉ။ ႁဝ်းလူဝ်ႇပၢႆႈၼွၼ်း။ ပေႃးဝႃႈမၼ်း ဢီႇၼၢင်း ပွၵ်ႈမႃး သင်ႇမႃးလႄႈ မၼ်းသင်ႇလၢႆလၢႆၵွႆးမၼ်းတႄႉ ႁဝ်းၵေႃႈလူဝ်ႇထဵင်ၼႃႈၽိုၼ်းတႃၽႆးမၼ်း။ လူဝ်ႇၶၢမ်ႇၵၼ်ၶိုၼ်းပၼ်ႁႂ်ႈၵၼ်ၽႆးၸွမ်းၵၼ်။ ၼႆႉၼႆႉ သူဝႃႈ မီးတီႈလုၵ်ႈယိင်းႁဝ်း ထၢမ်တူၺ်းမၼ်းၼေႃႈ။ ဢၼ်ၼႆႉမၼ်းတေ မၼ်းၶႂ်ႈမႃး ဝႃႈလႃႈၵေႃႈ မႃးႁွင်ႉမႃး။ ဢၼ်မၼ်းၶႂ်ႈမႃးၵေႃႈၽွင်ႈ ဢၼ်ၶႃႈႁွင်ႉမႃးၵေႃႈၽွင်ႈ သွင်ႁႃးလႆႈၺႃးၵၼ် မၼ်းဢွၵ်ႇမႃးၶႃႈယဝ်ႉ။ ပေႃးၼၼ်ၵေႃႈ ၶႃႈသွင်ၵေႃႉၼွၼ်းၵေႃႉ ယူႇၵေႃႉၼိုင်ႈ ပေႃးၼၼ် ၶမ်းၸူဝ်ႈ ယူႇၼင်ႇၵၼ်ၼႆႉ ဢမ်ႇလီ ၼွၼ်းၼင်ႇၵၼ်ၼၼ်ႉၼႃႇ သူၶႂ်ႈဝႃႈ ၵူၼ်းၵေႃႈဢမ်ႇၵူၼ်း ပိူၼ်ႈၵေႃႈ ၶဝ်ႈပႆၸိူင်ႉၼႆယဝ်ႉ ၵမ်းၼႆႉ ဢၼ်ၵေႃႈ မိူဝ်းမွၵ်ႇဢူႈမွၵ်ႇမေးၵေႃႈ ၶႃႈမႃးလူး ၶမ်ႈၼႆႉ ၶႃႈတေလႄႇတၢင်းတူၵ်းဝဵင်းပုၼ်ႉ။ မႄႈဢိူၺ်း ၵႆၼႃႇလုၵ်ႈဢၢႆႈ ၵႆၵေႃႈဢမ်ႇပဵၼ်သင်ၶႃႈ ဢလူဝ်ႇၼႆႉတႄႉ မၼ်းဢမ်ႇမီးဢၼ်ၵႆဢၼ်ၸမ်ၶႃႈ ဢူႈ။ ပေႃးလူဝ်ႇလႄႇၼႆ မၼ်းမီးၵႆၸမ်ၶႃႈ၊ လူဝ်ႇၼမ်ၵေႃႈ ပေႃးဝႃႈမၼ်းမီးၸမ်ၵႃႈလႆႈၵႂႃႇ၊ လူဝ်ႇၵႄႇၵေႃႈ ပေႃးမၼ်းမီးၸမ်ၵႃႈလႆႈၵႂႃႇၶႃႈ။ ဢလူဝ်ႇၼႆႉ မၼ်းၼႃႇၼႃႇႁႃႉ၊ မီးတီႈၵႆတီႈၸမ်၊ မီးၽူၼ်ဢမ်ႇမီးလႅတ်ႇၶႃႈ၊ မီးလပ်းသိင်ႇ မီးလိူၼ်လႅင်း၊ မီးၽႃႉၽႃႇ မီးၽႃႉလင် မီးသင်ႁဵတ်းၶႃႈ။ ဢလူဝ်ႇၼႆႉ မၼ်းတေလႆႈၵႂႃႇၶႃႈ။ ဢူၺ်း မႄႈဢိူၺ်း ဢိူဝ်ႈ မႃးပႆႇလူႇထႅင်ႈပဵၼ်ၼၼ်ၼႃႇ။ ဢလူဝ်း ၶႃႈသင်ႇသႃႇဝႆႉ ၼၢင်းတုၵ်ႉၵတမ်ႇၶႃႈဝႃႈ တင်းဝၼ်းတူၵ်းဝဵင်းဝၼ်း ဢူဝ်ႈ ၶႂ်ႈႁူႉ ၵႂၢမ်းၵႃႈတႄႉ ၵတိလူး မဵဝ်းၼႆႉ ၵႃႈၵေႃႈၵႂႃႇမွႆးမေႃး ၸၢင်ႈပဵၼ်သင်ဢႃႈ။ ၵူၺ်းၵႃႈ ပေႃးဝႃႈၵႂႃႇလႄႈ လႅင်းသၢင်ႈတၢင်းတေႃႇလႄႈ ပိူၼ်ႈၵေႃႈပျေႃႇ မႂ်းၵေႃႈၵျိူၵ်ႈၼႆ ပေႃးမၼ်းၸၢင်ႈထုၵ်ႇၵၼ်မႃး မၼ်းတေၸဵၼ်းၸဝ်ႈသင် ယိုၼ်ႈဢဝ်သင်ယွၼ်းလႃႇဢၢႆႈ။ ၵမ်းတႄႉ ႁိူၼ်းႁဝ်းယင်းမီးၶဝ်ႈ ယင်းမီးငိုၼ်း တင်းၵႃႉၵႃႉၵိၼ်ၶိုၼ်း တင်းၵႃႉၶၢႆၵိၼ်တွင်း တင်းပွင်ပွင်ၶၢႆၵိၼ်မွၵ်ႇ။ ဢူဝ်ႈ မိူဝ်ႈဝႃးဢၼ်ၼႆႉ မၼ်းတေဢဝ်သင်ၵႂႃႇ ၵမ်ႉသူး ၵမ်ႉသႃ ပႃးသူး ႁဵတ်းၶွင်ၸွႆႈၶွင်ထႅမ်ပိူၼ်ႈ ဢဝ်ႁႅင်း ဢဝ်ၸၢင်ႈတီႈၶွင်ၽၢၵ်ႇလၢၵ်ႈသွင်ႇလႃႈ။ မိူဝ်ႈဝႃး ဢူဝ်ႈ လူဝ်ႇၶီၸႂ်ၶႃႈ ဢၼ်ၼႆႉတႄႉ ၶႃႈလုၵ်ႈၸၢႆးမေႃၸဵၼ်းၸႃး မၼ်းပဵၼ်တၢင်းၵႃႉၽႂ်တၢင်းၵႃႉမၼ်း ဢလူဝ်ႇၽႂ်ဢလူဝ်ႇမၼ်း တၢင်းၶၢႆၽႂ်တၢင်းၶၢႆမၼ်း လႆႈၵိၼ်သင် ဢဝ်ၼၼ်ႉပၼ် လႆႈၵိၼ်သင် ဢဝ်ၼၼ်ႉယိုၼ်ႈ။ ႁဝ်းၶႃႈၵိၼ်မဵဝ်းၼိုင်ႈ ႁဵတ်းမဵဝ်းၼိုင်ႈတႄႉ ဢမ်ႇပဵၼ်၊ ႁဝ်းၶႃႈၵိၼ်ၸိူင်ႉႁိုဝ် တေမဵဝ်းၼၼ်ႉ။ ဢၼ်ၶႃႈ လူဝ်ႇလႆႈမႆႈၸႂ်ၶႃႈ။ ၵႃႉၽိုၼ်းၵေႃႈ ဢဝ်ၽိုၼ်းၽၢၵ်ႇဢဝ်ႁူႉၵေႃႈ ႁဝ်းပဵၼ်ၵႃႉၶူဝ်းၵႃႉႁၢင်ႈၵေႃႈ ဢဝ်ၶူဝ်းၽၢၵ်ႇ၊ ၵႃႉဝူဝ်းၵႃႉၵႂၢႆးၼႆႉၵေႃႈ ပိူၼ်ႈၶႂ်ႈလႆႈဝူဝ်းၶႂ်ႈလႆႈၵႂၢႆး ၶၢမ်ႇပၼ်။ ဢၼ်ၼႆႉ ႁဝ်းမီးႁၢင်ႈလႄႈ ပေႃးမၼ်းၼင်ႇ ဢဝ်ၼင်ႇၸႂ်မႃး ၵႃႉၽိုၼ်းၼႆႉၵေႃႈ ဢဝ်ၽိုၼ်းၽၢၵ်ႇ ၶႂ်ႈလႆႈၶိုၼ်းလႄႈ ပေႃးမၼ်းတေမႆႈၸႂ်ၵေႃႈ ႁႃးမႄႈသူၵေႃႈယဝ်ႉ မႆႈၶႃႈ မႆႈၶႃႈ ပၼ်မႆႈၶႃႈ ၶႃႈၶႂ်ႈလႆႈႁင်းၶႃႈလူင် ၶႃႈၶႂ်ႈလႆႈသမ်ႉမႃးမႆႈၸႂ်ဢူႈမႄႈၼႆႉ ဢမ်ႇပဵၼ်ၶႃႈၼႃႈ ၶႂ်ႈလႆႈၵႂႃႇသွၵ်ႈၶႃႈၶႃႈၼႆႉ ၵႂႃႇၵေႃႈၵႂႃႇၸႂ်ႈဢေႃႈ ပိူၼ်ႈဢဝ်မႃးၵေႃႈမႃးၵဵပ်းလႄႈၼႃႈ ပေႃးမၼ်းၵဵပ်းၵေႃႈမႃးပႆႇဢဝ် ဢေႃႈ ဢမ်ႇပဵၼ်ၶႃႈ ၼႆလႄႈ မၼ်းၵေႃႈ ၽွမ်ႉသိင်ႇပဵင်းပၢၵ်ႇ ပေႃႈမႄႈၶဝ်သင်ႇယူႇလႄႈ မၼ်းၵေႃႈ ႁႃလပ်းသိင်ႇမၼ်း ဢဝ်ၶဵင်ႇတင်းတိင်ႇ မၼ်းၼႆႉ ၸွင်ႇၵႂႃႇတႄႉၼေႃႈ။ မၼ်းၵေႃႈလႄႇလူင်းၵႂႃႇတၢင်းတူၵ်းဝဵင်းပုၼ်ႉၵေႃႈမႃးႁႄႉ မၼ်းသမ်ႉႁူႉၸၵ်းၶိုၼ်းမႃးတူၺ်း ဢီႈပိူၼ်ႈ ၽူႈဝႃႈယူႇဝၢၼ်ႈတၢင်းတူၵ်းဝဵင်းမၼ်းၼေႃႈ မၼ်းၵေႃႈလဵပ်ႈတိင်ႇလႄႇၸွမ်းၵိဝ်ႇယဝ်ႉၼႃႇ။ ၵမ်းၼႆႉ ၶိင်းထဝ်ႈၶႃႈၼၢႆးထဝ်ႈၼၼ်ႉ မႄႈၼၢႆး မႄႈဢီႇတုၵ်ႉၵတမ်ႇၼၼ်ႉ ပေႃးဝႃႈၵိၼ်ၶဝ်ႈယဝ်ႉၶိင်းၼႆႉ ၼႆႉၵိၼ်ၵၼ်ၵေႃႈ သုတ်းသွင်သုတ်းၼႆႉၵေႃႈ ၼႆႉၵေႃႈ ဝူၼ်ႉၸွမ်းမၼ်း လုၵ်ႈယိင်းၶဝ်လၢတ်ႈၼၼ်ႉၼႃႇ ၵမ်းၼႆႉ ၼွၼ်းဢႃႇႁႃႇ ပေႃးၼၼ်ၵေႃႈ ၵူႈဝႆႈဝႃႈ ၶဝ်လူဝ်ႇမႃးလႄႇ ဝၼ်းၼႆႉလႄႈ ၶႃႈၽူဝ်မေးၵေႃႈ ၶွတ်ႇၶႅၼ်ႇၵၢၼ်ၵိၼ်ၶဝ်ႈမိူဝ်းၼွၼ်းၼႆႉ ၵမ်းၼႆႉၼႃႇ ဢၢႆႈၵေႃႈမႃးတႄႉ မႃးတဝ်ႈၸွမ်းၵိဝ်ႇ ၶူးႁိုဝ် ပဵၼ်ၽႂ်ပႆႇႁူႉၼေႃႈ မၼ်းၵေႃႈမႃးလဵပ်ႈတိင်ႇလီငၢမ်းငၢမ်း တဵတ်းတဵင်း တဵတ်းတဵင်းၼႆဝႃႇ ၵမ်းၼႆႉ သဵင်တိင်ႇမၼ်းမေႃးၸွမ်းၵိဝ်ႇဝႃႈၼၼ်ၼႃႇ တဵတ်းတဵင်း တဵတ်းတဵင်းၼႆၼေႃႈ တဵတ်းတဵင်း တဵင်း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  တဵတ်းတဵင်း တဵင်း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  ၵေႃႉလႂ်လႄႈ သင်ႇမၢဝ်ႇပီႈႁူဝ်ဝဵင်း မႃးလဵၼ်ႈႁိူၼ်းသူလႃႇပီႈ တဵင်း မၼ်းမေႃးမႃးလူး မေႃးၸွမ်းၵိဝ်ႇၼႃႇ တဵတ်းတဵင်းတဵင်း တဵတ်းတဵင်းတဵင်း ၵေႃႉလႂ်လႄႈ သင်ႇမၢဝ်ႇပီႈႁူဝ်ဝဵင်း မႃးလဵၼ်ႈႁိူၼ်းသူ ႁဵတ်းမႃးငွၵ်ႈၽၵ်းတူလႃႇပီႈ တဵင်း ၵမ်းဢေႈ ယိၼ်းဢဝ်လူး လိူၼ်လႅင်းယႂ်ႇ ၶမ်ႈၼႆႉဢေႈ ၽႃႉတႄႉ ပၢင်ႇဢဝ် ပၢင်ႇဢဝ် ၽႅဝ်မိူဝ်းၼႂ်းၸႂ်ပုၼ်ႉၼႃႇ။ ၵူႈၶမ်ႈတႄႉ ပၢင်ႇၵႃႈတႃၵေႃႈ ယင်းပၢင်ႇၵႃႈၸႂ်။ ၶမ်ႈၼႆႉ ၸႂ်ပေႃးပၢင်ႇသိူဝ်ႈႁိုင် ၽႅဝ်မိူဝ်းတႃပုၼ်ႉ။ ဢူဝ်ႈ ၼႆႉတႄႉ ၼႆႉ ၶပ်ႉၶႅပ်ႉၵႂႃႇ မိူဝ်ႈၼၢင်းၵေႃႈ မိူဝ်ႈမႄႈ ပေႃးတင်ႈၼမ်ႉ ယိုဝ်းပိူဝ်ႈထႃႈယဝ်ႉလူး။ ဢေႃႈ ၶဝ်ႈမႃးၶႃႈ ၶဝ်ႈမႃးၶႃႈ ၶႂ်ႈႁၼ်ၼႃႈပီႈဢေႃႈ ၶဝ်တေမိူဝ်းယင်းပႆႇၽႅဝ်ႁိူၼ်း ၶႂ်ႈယဝ်ႉမႃးၶႃႈလႄႈ မႃးၶႃႈလႄႈ။ ႁႃႈလူဝ်ႇ ၶႂ်ႈႁၼ်ၼႃႈၸင်းပုၼ်ႉဢေႃႈယူႇ။ ဝႃႈတႄႉၶႃႈဢေႃႈ ပေႃးမွင်းတဵမ်ၵႆဢေႃႈ။ ၵူၼ်းႁိူၼ်းမီးၵေႃႉလဵဝ်ၵူၺ်းႁႃႉ။ ဝႃႈၶႃႈဢေႃႈ ၶႃႈမႄႈၶႃႈၼွၼ်းၶႃႈယဝ်ႉ။ ၵူၼ်းထဝ်ႈပေႉၸဵဝ်းၼွၼ်းလႃႈ။ ဝႃႈလႃႈၵေႃႈ ၽူႈၵူၼ်းလဵၼ်ႈၼမ်ၼႆႉ ၵူၼ်းထဝ်ႈၵေႃႈၵျိူၵ်ႈယူႇ ပေႃးၵူၼ်းလဵၼ်ႈၼႆႉ။ ဢူဝ်ႈ ၵျိူၵ်ႈၶႃႈဢေႃႈ ၵျိူၵ်ႈၶႃႈဢေႃႈ။ ပေႃႈၵေႃႈၵျိူၵ်ႈၵူၼ်းလဵၼ်ႈ မႄႈၵေႃႈၵျိူၵ်ႈၵူၼ်းမႃးၶႃႈဝႃႈ။ ၵူၺ်းၵႃႈ ပေႃးဝႃႈၵူၼ်းထဝ်ႈၵေႃႈ ပဵၼ်ၼင်ႇႁိမ်းၽီပိုၼ်ႉၽီၽႆး ပေႃးပီႈၼွင်ႉမႃးၼမ်ၼႆ မၼ်းၵေႃႈၸၢင်ႈယူႇၼႆလႄႈ ပေႃႈမႄႈၶဝ်ၼွၼ်းတဵမ်ၸဝ်ႈၶႃႈဢေႃႈ။ ၶႂ်ႈဢုပ်ႇၵေႃႈဢုပ်ႇ ၶႂ်ႈဝႃႈၵေႃႈဝႃႈၶႃႈ ဢမ်ႇပဵၼ်ၼင်ႇၶႃႈ ပၼ်ၼႆမၼ်း။ ဢၼ်ဝႃႈၼႆႉဝႃႈၼႃႇ တီႈႁဝ်းၵေႃႈဢမ်ႇၸၢင်ႈဝႃႈသင်ၵေႃႈ မိူဝ်ႈလဵဝ်ၼႆႉ မိူၼ်ၼင်ႇဝႃႈၼၼ်ႉၼႃႇ ဝႆႉၵႃႈၸၢင်ႈႁႂ်ႈ ၼႂ်းမိူင်းၶူင်းၵၢင်ႁဝ်းၼႆႉတႄႉ ပေႃးလွင်ႈဝႃႈ ႁႂ်ႈမၼ်းၵိုၵ်းၵပ်းၸပ်းၵၼ်ဝႃႈၼႆတႄႉ ဝၢဝ်းလႄႈသၢဝ်ႁဝ်း ၵိုၵ်းၵပ်းၸပ်းၵၼ် မီးသူပ်းလႄႈပၢၵ်ႇဝႆႉ ဢမ်ႇၸႂ်ႈႁိုဝ်။ ဢၼ်ပိူၼ်ႈဝႃႈ တေႃႇလဵၵ်းတေႃႇလဵၵ်း ႁႂ်ႈပေႃးတိတ်းၸပ်းၵၼ်ၵေႃႈ မီးလီၸိူၵ်ႈ ဢမ်ႇၸႂ်ႈႁိုဝ် ဢမ်ႇၸႂ်ႈႁိုဝ်ၼေႃႈ။ ဢၼ်လဵဝ်ၼႆႉ ၵွႆးၵႃႈ ႁဝ်းၵေႃႈ ၵျိူၵ်ႈႁႄႉမႃး ၵွႆးတီႈဝႃႈ သၢမ်ၼၢင်းၼႆႉၵေႃႈ သၢမ် ပေႃးတေႁၼ်ၵၼ် ဢူၺ်း ၼႂ်းဝဵင်းၵေႃႈ တေမိူဝ်ႈၵႆႈ တီႈဝႃႈ ပေႃးထၢမ်ဢူႈမႄႈၼႆႉၵေႃႈ သမ်ႉၼွၼ်းသေ ၼႆႉ ဢမ်ႇၸႂ်ႈႁိုဝ် ၼႆႉ ပႃႈပေႃႈလုင်းၶဝ်ၵေႃႈ သမ်ႉၼွၼ်းၼႆႉ ဢမ်ႇႁၼ်ၼႃႈႁၼ်တႃ ဢၼ်ၼႆႉၶဝ်ၵေႃႈ ဢမ်ႇၸႂ်ႈႁိုဝ် ဢလူဝ်ႇတႄႉ လူဝ်ႇလႆႈမႃးလႄႇတင်းပေႃႈမႄႈၵူၼ်းထဝ်ႈသူၽွင်ႈႁေလႄႈ တင်းဢၢႆႈၼွင်ႉၶဝ်ၽွင်ႈ ဢေႃႈ ၼၼ်ႉတႄႉ ယႃႇမႆႈၸႂ်ႁၼ်ၶႃႈ။ ဢၼ်ပေႃႈမႄႈႁဝ်းၶဝ်တႄႉ ႁႃတီႈဝႃႈ ဢမ်ႇမီး ႁႃတီႈမႄး ပေႃးဢမ်ႇႁၼ်ၶႃႈ ဢမ်ႇႁၼ်တီႈဝႃႈတီႈမႄး ပွၵ်ႈႁေၶဝ် ၵူၺ်းၵႃႈ ဢုပ်ႇၵၼ်သိုဝ်ႈလၢႆလၢႆ မၢႆၸႂ်လၢႆလၢႆ ၵူၺ်းတႄႉ ပႆႇႁၼ်တီႈမၼ်ႈတီႈၵႅၼ်ႇၶႃႈၼေႃႈ။ ၸၢင်ႈႁိုဝ် သင်ၸိူဝ်ႉဝႃႈ ဢုပ်ႇၵၼ်ယႃႇဢုပ်ႇလၢႆလၢႆ မၢႆၸႂ်ႁိုဝ် ပေႃးမၢႆၸႂ် မီးဢုပ်ႉၸႃႇပီႇတိ မီးႁၢင်ႈၵေႃႈဝႃႈၼၼ်တႄႉ ၶွင်ၽၢၵ်ႇလၢၵ်ႈသွင်ႇဢၼ်ဝၢင်းတႄႉ ႁဝ်းၶႃႈၵေႃႈၸူမ်း ဝႃႈၸူမ်းႁဝ်း ပေႃးလႆႈမီးပီႇတိပၼ်တီႈယိပ်းပၼ်ဝၢင်းတႄႉ ႁဝ်းၶႃႈမုင်ႈမွင်းၸိူင်ႉၼၼ်ႁေလႄႈ ဢူႈမႄႈႁဝ်းၵေႃႈ ႁဝ်းပေႃးလႆႈႁၼ်ၸွမ်းၸိူင်ႉၼၼ်တႄႉ ၶႄႉတေပဵၼ်ဢေႃႈၶႃႈယဝ်ႉ။ ပေႃးတေဝႃႈ ႁဝ်းႁၵ်ႉသူ ႁဝ်းၶႂ်ႈလႆႈသူ ႁဝ်းတေမႃးထၢမ်သူၼႆ ဝႃႈၼႆလၢႆလၢႆၵမ်း ၶဝ်ႈႁူၵေႃႈ ပေႃးၶဝ်ႈၸႂ်ၵေႃႈၶဝ်ႈ ပေႃးဢမ်ႇၶဝ်ႈၵေႃႈ ၶိုၼ်းဢွၵ်ႇၶိုၼ်းယဝ်ႉၶႃႈ။ ယုမ်ႉၽၢၵ်ႇၵၼ်ဝႆႉၶႃႈလူးၼေႃႈ။ ဢေႃႈ ၼၼ်ႉတႄႉ ဢမ်ႇယၢပ်ႇသင်။ ပီႈမီးသင်ၵေႃႈ ပီႈတေၽၢၵ်ႇၼၼ်ႉ ၼႆတႄႉ ဢမ်ႇၸႂ်ႈၼႃႇ။ ဢေႃႈ ၸူမ်းၶႃႈဝႃႈ ပေႃးပီႈမီးသင်ၽၢၵ်ႇၼၼ်ႉ လီၸူမ်းၶႃႈယဝ်ႉ။ ၸႂ်ႈ။ ၵမ်းၼႆႉ ၶႃၽူဝ်မေးၵေႃႈ ၼွၼ်းဢဝ်ၼႂ်းႁိူၼ်းၼႆႉ ယိင်းႁႃးၼႆႉ ၶႂ်ႈမေႃဝႃႈၵေႃႈမႂ်း ပေႃးၵၼ်ၼႆ တေၶုမ်ပိူၼ်ႈ ႁဵတ်းၼႆမႆႈ ဢုပ်ႇၵၼ် ႁင်းၶႃ ၶျွပ်ႈၶျႅပ်ႈ ဢုပ်ႇၵၼ်ယဝ်ႉၼေႃႈ။ ဢဝ်ႁူဝ်လႃႈ တေႃႇၵၼ် ၼႂ်းလုမ်း ၼႂ်းလုမ်း ၵႂႃႇမေႃ ၶျွပ်ႈၶျႅပ်ႈ ၶျွပ်ႈၶျႅပ်ႈ ဢဝ် ၼႆၵေႃႈ မိူဝ်ႈၽုၵ်ႈၶဝ်တေဢဝ်တင်း ဢၼ်ႁဝ်းလႆႈပိုင်ႈဢိင် တင်းမူတ်းတင်းသဵင်ႈၼႆႉ ၶဝ်ႈမႃးပၼ်သူၼႃႈ။ ဢေႃႈ ၸူမ်းၶႃႈ။ ၶဝ်ႈမႃးပၼ်တႄႉတႄႉၶႃႈၼႃႈ။ ပၼ်တႄႉတႄႉၼႃႈ ပႅတ်ႉလိင်ႇဝႆႉ။ မိူဝ်ႈၽုၵ်ႈၼႆႉ ဢၼ်ႁဝ်းလႆႈပိုင်ႈဢိင်ၼႃႈ လႆႈမႃးပၼ်သူၵႂႃႇ။ မၼ်းၵေႃႈ ပွၵ်ႈၶိုၼ်းမႃးယဝ်ႉ ၶိုၼ်းမၼ်းတႄႉ ပွၵ်ႈၶိုၼ်းမႃးလၢတ်ႈၵၼ် မၼ်းလႆႈမႃးၽၢၵ်ႇမႄႈယိင်းၼႃႈ။ မိူင်းလႅင်းမႃးၵမ်းၼႆႉ လုၵ်ႈသူၼေႃႈ သီတႃၼႆႉ ပဵၼ်ႁိုဝ်လႃႇ ၶႃႈမႃးဢၢႆႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၵူၺ်းၵႃႈ ဢၼ်တႃႇမႄႈယိင်းတႄႉ ယွၼ်းဢၼ်ၶွင်ၽၢၵ်ႇလၵ်ႉသွင်ႇၶဝ်ဢႃႈ။ ၵူၺ်းၵႃႈ မိူဝ်ႈၼႆႉ လုၵ်ႈၸၢႆးၵေႃႈ တေၵႂႃႇႁႃၼေႃႈ ၶႃႈလႆႈပိုင်ႈဢိင်မႃး တႄႇမိူဝ်ႈလႂ်ၼၼ်ႉၶႃႈယဝ်ႉ။ ၵႂႃႇႁႃမႃးၵေႃႈ ပၼ်ႇၶဝ်ႈထိူၼ်ႇၵႂႃႇၵမ်းၼႆႉ ႁႃၽိုၼ်း လဵဝ်ၽိုၼ်းမႃးၽၢၵ်ႇၶဝ်ၵမ်းၼႆႉ ၽိုၼ်းလႅမ်ၶႅမ်ႉၶႅမ်ႉ ပေႃးႁၼ် ႁႃ ႁဵတ်းသွင်ၽၢၵ်ႇသွင်ၽၢၵ်ႇ ႁႃ တူဝ်မိုဝ်း ၶႃႈမႃးတူဝ်မိုဝ်း မိုဝ်းၽႅဝ်ၵႂႃႇ တူဝ်ၶိုင်ႈၶဝ်။ ၼွင်ႉ ဢေႃႈ ယင်းၶႃႈ ၼႆႉ ၶွင်ၽၢၵ်ႇလၵ်ႉသွင်ႇပီႈ ၸႂ်ယႂ်ႇၼႆယဝ်ႉ ၸႂ်ယႂ်ႇၼႆၼၢင်းဢိူၺ်း။ ဢိမ်ႇလဵၵ်ႉတူဝ်ယႂ်ႇ ဢူႈမႄႈႁဝ်းၵေႃႈ ၵႃႉလဵင်ႉႁဝ်းၵေႃႈ ပဵၼ်ၼႆယဝ်ႉ ပဵၼ်မႃးႁႅင်းၼႂ်လွႆၼႆၼႃႇပီႈ။ ဢူဝ်း ၸၢင်ႈပဵၼ်ၼၼ်ၶႃႈ ၼၢင်းၵေႃႈ ၸူမ်းၸူးၸူးမႃးႁပ်ႉတႄႉ။ ဢူဝ်း ၽိုၼ်ၽႃႇလၢႆလၢႆၶႃႈၼေႃႈ။ ပဵၼ်ၼႆၼႃႇပီႈ။ ႁဝ်းၼႆႉတႄႉ မီးတီႈလပ်ႉတီႈလႄးၼႃႇ မီးတီႈၼႄတီႈဝႃႈ ပႆႇဝႃႈသင်လူးၵွၼ်ႇၼႃႇ တူဝ်ႁဝ်းၶွင်ၽၢၵ်ႇလၵ်ႉသွင်ႇ ႁဝ်းၵေႃႈ ပေႃးၼႄၼႃႈၼႄလင်လႆႈယဝ်ႉ ၼၢင်းဢိူၺ်း ပီႈၸႂ်ႁဝ်း မိူၼ်ႁိုဝ်ၼႆ သူတူၺ်းမႆႈၼႆလႃႈ။ ႁဝ်းၶႃႈၼႆႉ မူတ်းယဝ်ႉ ဢမ်ႇသုင်ဢမ်ႇသိမ်းၵေႃႈလႆႈ ဢမ်ႇလပ်ႉဢမ်ႇလႄးၵေႃႈလႆႈ ၸႂ်ႁဝ်းၵေႃႈ သူႁၼ်သဵင်ႈ ဢၼ်သူတီႈႁဝ်းၸၢင်ႈဝႃႈ ၼၢင်းဢိူၺ်း ပီႈ ႁၼ်ၼႃႈပႆႇႁၼ်ၸႂ် ၼႆတႄႉ ဢၼ်ၼႆႉ ႁဝ်းၽႃႇလႄသူမူတ်းဢႃႈ။ ပေႃးတေၽႃႇႁူဝ်ၸႂ်ပီႈတႄႉတႄႉ ပေႃးၼႆ ႁဝ်းၵေႃႈ ႁၢမ်ႈတေလႆႈသူၵေႃႈ ၼႆတႄႉ ႁဝ်းၵေႃႈ ၽႃႇၶိုၼ်းၼႄၼႄသူၼႆၵေႃႈ ၸႂ်ႈၼႃႇ ပီႈ။ ဢူဝ်း ၸွမ်းတႄႉၸွမ်းဝႃႈၶႃႈယဝ်ႉ။ ႁဝ်းၶႃႈၵေႃႈ တေတွပ်ႇပုင်ႇၵျေးၸူးပီႈႁဝ်းၶဝ်၊ ႁဝ်းၶႃႈၵေႃႈ တေ ပီႈၽၢၵ်ႇၶႃႈၵေႃႈ ၼၢင်းတေၽၢၵ်ႇၼၼ်ႉဢေႃႈၶႃႈ။ လီဢႃႈပီႈ။ ၼၢင်းၶႃႈ လႆႈမႃး 2-3 ဝၼ်း ၼၢင်းဢွၵ်ႇႁႃၶိုၼ်းမႃး လိူၵ်ႈဢဝ်မႃး ၶႅမ်ႉၶႅမ်ႉၶႅမ်ႉမႃး တႅပ်းလီလီငၢမ်း ႁဝ်းမႃးသိၼ်ႁူဝ်သိၼ်ႁၢင် မတ်ႉ ၶၢတ်ႇ ထယေႃႈထယေႃႈ မိုဝ်း မိုဝ်းၽၢၵ်ႇၵႂႃႇၶိုၼ်းမၼ်းပုၼ်ႉတႄႉ။ ဢေႃႈ ၼႆၶႃႈၼႄႇ ၼႆဝႃႈ ၸႂ်ႈၶႃႈၼေႃႈ။ ပီႈၶဝ်ပိုင်ႈဢိင်ၸိူင်ႉႁိုဝ်ၵေႃႈ မိူဝ်းပၼ်ၼၢင်းၸိူင်ႉၼၼ်၊ ၼၢင်းၶဝ်ၵေႃႈ လႆႈႁၼ်ၸိူင်ႉႁိုဝ်ၼႆၵေႃႈ လႆႈမႃးပိုင်ႈဢိင်ၸိူင်ႉႁိုဝ်ၼႆၵေႃႈ မႃးပၼ်ပီႈႁဝ်းၶဝ် ၽၢၵ်ႇပီႈႁဝ်းၶဝ်၊ ႁဝ်းၵေႃႈ ပဵၼ်မၼ်းတီႈမၼ်းတီႈၵႅၼ်ႇၶႃႈ။ ၵူဝ်ဢမ်ႇၵႅၼ်ႇၵေႃႈ ပဵၼ်မႆႈၶႃႈလူး ၼႆႉ ၼႆႉ ၼႆႉ။ မၼ်းဢမ်ႇယၢပ်ႇတႄႉ ဢႃးလူဝ်းၼေႃႈ၊ ၼၢင်းယိင်းၼႆႉတႄႉ ၼႄတူဝ်ၼႄၸႂ်တႄႉၼေႃႈ၊ မိူၼ်ၵူၼ်းၸၢႆးတႄႉ။ ၶိုၼ်းၵူမ်ႈလၢႆ လၢႆလၢႆ ႁဵတ်းၼႆ။ ၼၢင်းယိင်းၼႆႉ ၼႄတူဝ်ၼႄၸႂ်လၢႆ ဢၼ်ၼၼ်ႉယူႇၼႆၼေႃႈ။ ၸူမ်းမႃးၼၢင်းဢႃႈပီႈ။ ဢေႃႈ ဢၼ်ၼၼ်ႉ ၸႂ်ႈႁိုဝ်ၶႃႈ။ ပေႃးတေတေႃႉၵႂႃႇတေႃႉမႃး ၶဝ်ၵေႃႈဢမ်ႇဢၢၼ်းၶိုၼ်း 5-6 ဝႃးၼေႃႈ ပီႈႁဝ်းၶဝ်ဢိူၺ်း။ ဢၼ်ၼႆႉတႄႉ ပီႈႁဝ်းၶဝ် ၸဵဝ်းမိူဝ်း တွင်ႈမိူဝ်းထၢမ်တီႈပေႃႈတီႈမႄႈၶႃႈလႃႈ။ ဢၼ်ၼႆႉတႄႉ ၸၢင်ႈယူႇ။ ပေႃးဝႃႈၼၼ်ၵေႃႈ မိူဝ်းၵႂႃႇ။ ၵူၺ်းၵႃႈ ဢမ်ႇမီးငိုၼ်းမီးၶမ်းၼၼ်ႉၵေႃႈ ဢမ်ႇပဵၼ်သင်ယူႇ။ ဢေႃႈ ဢမ်ႇပဵၼ်သင်ၶႃႈ။ ပေႃးဢမ်ႇပဵၼ်သင်ၵေႃႈ ၸွမ်းၼင်ႇဢူႈသူၶႂ်ႈၵိၼ်ၶႂ်ႈယမ်ႉ မႄႈသူၶႂ်ႈၵိၼ်ၶႂ်ႈယမ်ႉၼၼ်ႉ ၵူႈၵူႈၸူးၸႃးၵႂႃႇ။ လႆႈ 7 ဝၼ်းယဝ်ႉလူး ဢၢႆႈမိူဝ်းပၼ်မႅၼ်ႈ 7 5 ၵေႃႈလူး မၼ်းလႆႈမႃးပၼ်မႅၼ်ႈ 2 3 5 ၵူၺ်း။ မီးမႃးတဵမ်ၵူၼ်းၼမ် တေၵမ်းၼႆႉ ဢူႈဢႃႈ ဢူႈ ဢၢႆႈ ၶမ်ႈၸူဝ်ႈၼႆႉ ၵႂႃႇလႃႈ ဢူႈ ဢၼ်ႁႃးလုၵ်ႈယိင်းမၼ်းတႄႉ ယူႇႁိုင်ၵႂႃႇၵေႃႈ ႁိုဝ်ၽိုၼ်းၼမ်ၵူၺ်း ဢမ်ႇႁူႉ။ ငိုၼ်းၼမ်တႄႉ ၶႅၼ်းၶႅၼ်းဢႃႈ ၽိုၼ်းၼမ်ၵူၺ်း ယၢပ်ႇၼႃႇ။ ၼၢင်းၵေႃႈ ဢဝ်မႃးၵွင်ဝႆႉၸွမ်းတလၢင်းၼႆႉ ၵေႃႈမီး 3-4 5 ပေႃး 3-4 ဝၼ်းယဝ်ႉ ဢဝ်မႃး ၵေႃႈမိူဝ်းၼႆႉ ပဵၼ် 7 ဝၼ်း 7 5 ယဝ်ႉမႃး။ ၵူၺ်းၵႃႈ ဢၼ်ၼႆႉ ဢူႈႁဝ်း လႄႈ မိူဝ်းလၢတ်ႈတေႃႇဢူႈၶဝ်ဢိတ်းၼိုင်ႈ ၼၼ်ႉ ဢဝ်မိူဝ်းလၢတ်ႈတေႃႇတၢင်းမႄႈၶဝ်ဢိတ်းၼိုင်ႈ။ ၶႃႈၵေႃႈၶႂ်ႈႁဵတ်းလုၵ်ႈၶူၺ်ၶဝ်တႄႉတႄႉ မၼ်းၵေႃႈသမ်ႉမႃးၶႂ်ႈႁဵတ်းလုၵ်ႈပႂ်ႉဢူႈႁဝ်းမႄႈႁဝ်းဢႃႈ ဝႃႈၼၼ်လႄႈ ပႆၵၢင်ႇသၢႆႁိုဝ် ၶဝ်ၵေႃႈၶႂ်ႈႁဵတ်းလုၵ်ႈလီလႄႈ ပေႃးသူၵူၼ်းထဝ်ႈ ၶဝ်ႁၵ်ႉၵၼ်တႄႉ ဢမ်ႇပဵၼ်ၵေႃႈ ဢၼ်ၼႆႉတႄႉ ဢိူဝ်ႈ မႄႈဢိူၺ်း ၶႃႈၸႂ်ၸူးၸႃး ဢၢႆႈဢိူၺ်း ဢၢႆႈ ဢၼ်သူၶွင်ၽၢၵ်ႇလၵ်ႉသွင်ႇသူတႄႉ ၸႂ်ႈတႄႉၸႂ်ႈဢိူဝ်ႈ ဢၢႆႈ ဢဝ်ၽိုၼ်းတေႃႇၽိုၼ်း ၸႂ်ႈတႄႉၸႂ်ႈဝႃႈ ၶဝ်ၵူၼ်းထဝ်ႈတေႃႇၵူၼ်းထဝ်ႈ တေၶဝ်ႁၵ်ႉၵၼ်ၼႆႉ တေဢဝ်သင်လႃႇ မိူဝ်ႈဝႃး ႁႆႈ လူဝ်ႇၵူၼ်းထႆးဢႃႈ ဢူဝ်း ဝႆႉ မႄႈၵူၼ်းၽၢၼ်ဢေႃႈ သထေးဢမ်ႇပူၼ်ႉလႆႈလူင်တၢင်းၵိၼ် ဢၼ်ႁဝ်းတေႁဵတ်းၼႆႉ ဢူဝ်းၵေႃႈ ဢူႈၶဝ်ၼၼ်ႉ မၵ်းမႄႈမၵ်းၵူဝ် ဢဝ်ၼိဝ်ႉမိုဝ်းလႄႈ ဢဝ်ၽူဝ်မိုဝ်းလႄႈ ဝၢင်းဢူဝ်းၵေႃႈ ထၢမ်ၽူဝ်ထၢမ်မေးၼႆႉ ၸႂ်ႈႁိုဝ် မၼ်းပူၼ်ႉၼႆႉ ဢူဝ်းၶႂ်ႈႁူႉ ၵေႃႈဝႃႈၼႆ ပေႃးၼၼ်ၵေႃႈ ဢူႈၶဝ်ၵေႃႈ ၶေႃတၢင်းၼိုင်ႈ ၶေႃတၢင်းသူႇၼႆႉ ၶေႃတၢင်းၵိူဝ်ၼႆႉၼေႃႈ ၵမ်းၼႆႉ လွင်ႈငိုၼ်းလွင်ႈၶမ်းၼႆႉ မီး ၶွင်မၼ်းၽၢၼ်ၵေႃႈ သိပဵၼ်ၼႃႇ။ ငိုၼ်းၶမ်းမီးတၢၼ်ႇလႂ်သေတႃႉၵေႃႈ သမ်ႉတေလႆႈႁေႃႇတွင်ႇၶဵဝ်ဢႃႈ။ လွတ်ႈလႄႈ ၶွင်ပိူၼ်ႈႁဵတ်းမႃးၸၢၵ်ႇတီႈယင်းလူးၼေႃႈ။ ဝၼ်းၶိုၼ်း မူႇၶိုၼ်း သင်ၶိုၼ်း ထၢမ်တႄႉ ၽူႈၶႃႈၶီႈၶိုၼ်းမိူဝ်းလူး။ ၽူႈၶႃႈၶီႈၶိုၼ်းမိူဝ်း။ ဢေႃႈ ၶဝ်ႈမႃးႁႃႉလႄႈ ၶဝ်ႈမႃးႁႃႉလႄႈ ၶဝ်ႈမႃးႁႃႉ။ ပီႈၼွင်ႉဢႃႈလႄႈ ၵွႆးၵွႆးၶႃႈၼႆႉၼေႃႈ။ ဢေႃႈ ပီႈၼွင်ႉတၢင်းဢွၵ်ႇဝဵင်း ႁဵင်ၶႃႈယဝ်ႉ။ မိူဝ်ႈၼႆႉမႃးယၢင်ႇၶႃႈၼေႃႈ၊ ၶမ်ႈၼႆႉမႃးယၢင်ႇၶႃႈၼေႃႈ၊ တူၵ်းၸႂ်လႆႈတိုၼ်ႇၵႄႈႁဝ်းၶႃႈတႄႉ ဢမ်ႇၸႂ်ႈႁိုဝ်ၶႃႈၼေႃႈ။ ဝႃႈလႃႈ မႃးလႄႇလၢႆလၢႆၶႃႈ တေႃႈတေဝႃႈ မႃးၶၢႆၵေႃႈ ၶႃႈဢမ်ႇမီးဢၼ်သိုဝ်ႉၶႃႈ၊ ၸူဝ်ႈၸဝ်ႈမႃးၶၢႆၵေႃႈ ဢမ်ႇမီးဢၼ်သိုဝ်ႉ၊ ၸူဝ်ႈၸဝ်ႈမႃးသိုဝ်ႉ သမ်ႉဢမ်ႇမီးဢၼ်ၶၢႆၶႃႈၼႄႈ။ ဝႃႈၸူဝ်ႈၸဝ်ႈမႃးလႄႇလၢႆ ၶဝ်ႈမႃးၶႃႈလႄႈ ၶဝ်ႈမႃးၶႃႈလႄႈ ၶဝ်ႈမႃးၶႃႈလႄႈ။ ဢေႃႈ မႃးလႄႇလၢႆထႅင်ႈ ၸႂ်ႈၼေႃႈၶႃႈ။ မႃးလႄႇတႄႉ မႃးလႄႇဝႃႈၶႃႈ၊ မႃးလႄႇ ပေႃးမီးၵႃႈမီးၶၼ် ပေႃးၶၼ်ဢၢႆႈၵွင်ႈဢၢႆႈထႄၵၼ်လႃႈ မၼ်းထုၵ်ႇလႄႇတူင်ႇလႄႇၶႃႈ၊ ၵူၼ်းထဝ်ႈၶဝ်ဢႃႈၵၼ်ၶႃႈၼႆႉ။ ဢေႃႈ ႁေႃႇၶဵဝ်ယိင်းႁႅင်း ႁေႃႇႁႅင်းႁွၼ်ႉၼေႃႈ။ ဢွၼ်ၼွၵ်ႈလႆႈပဵၼ်တွင်ႁႃႉ။ တွင်ၼႆႉ ႁေႃႇၼိုင်ႈၶႃႈၼႆႉ။ တွင်ၼႆႉ ႁေႃႇၼိုင်ႈၶႃႈ။ ၼႂ်းတွင်ၶႃႈၼႆႉ မီးၵိူဝ်ၶႃႈၼႆႉ။ ႁိုဝ်ၶႃႈ ႁိုဝ်ၶႃႈ။ ၼိုင်ႈမႂ်ၶဵဝ်ၶႃႈၼေႃႈ။ ၸႂ်ႈႁိုဝ် တၢင်းၵိူဝ်ႁဝ်းၶႃႈလႄႈ တၢင်းၼိုင်ႈမႂ်ၶဵဝ် မိူဝ်ႈလဵဝ်ၼႆႉ ၸႂ်ႈႁိုဝ်ၶႃႈ။ ပေႃးတၢင်းၼိုင်ႈၼႆႉ ႁဝ်းၵေႃႈလႆႈသႂ်ႇၵိူဝ်ႁႂ်ႈ ဢၼ်ဝႃႈ လုၵ်ႈသွင်ၶိူဝ်း လုၵ်ႈသွင်ႁၢၼ်း ဝႃႈၼၼ်ၶႃႈၼႆႉ ၸႂ်ႈႁိုဝ်ၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ၵူၼ်းထဝ်ႈၶႂ်ႈလႆႈမႃးတႄႉ ဢမ်ႇၸႂ်ႈၶႃႈ၊ လုၵ်ႈၸၢႆးၵေႃႈ ၶႂ်ႈလႆႈၶႃႈဝႃႈ။ ၸႂ်ႈႁဝ်းၶႃႈ ၵူၼ်းထဝ်ႈမႃး။ သမ်ႉဝႃႈ ၸႂ်ႈတႄႉ ၸႂ်ႈႁဝ်းၶႃႈ မႃးထၢမ်မေးၶႃႈဝႃႈ။ ၵူၺ်းၵႃႈ သူၸဝ်ႈၵူၼ်းထဝ်ႈတႄႉ ဢမ်ႇၸႂ်ႈမေးၶႃႈၼႃႇၼေႃႈ။ ႁဝ်းၶႃႈမႃးထၢမ် ဢၼ်ပဵၼ်ပေႃႈမႄႈၼၢင်းလႄႈ တေဝႃႈႁိုဝ်ၼႆၶႃႈ။ တႄႉတႄႉယဝ်ႉ မႃးၵႂႃႇထၢမ်မေးၶႃႈလူးၼႆ။ ၵေႃႈလႆႈၵႂႃႇထၢမ်မေးတႄႉတႄႉ ထၢမ်ဢီႇၼၢင်းသမ်ႉယဝ်ႉၼႆ ႁဝ်းၶႃႈၵေႃႈမႃးလၢတ်ႈ ၵူၼ်းထဝ်ႈတေႃႇၵူၼ်းထဝ်ႈ လႆႈၶဝ်ႈႁႃၵၼ်ၼႆၶႃႈယဝ်ႉ။ ဢေႃႈ ႁဵတ်းၼၼ်ႁႃႉၼေႃႈ။ ႁဵတ်းၼၼ်ႁႃႉ။ ၸႂ်ႈႁိုဝ်ၶႃႈ။ ဢၼ်ၼႆႉ ပဵၼ်တီႈမၼ်ႈတီႈၵႅၼ်ႇလႄႈ တင်းၼိုင်ႈ မႂ်ႇၶဵဝ်ၼႆႉလႄႈ တင်း ၵိူဝ်ၸဵမ်လွတ်ႈ ၶျူဝ်းၵူၼ်းၼႆႉ ၼႆၶႃႈၼႆႉ ၸႂ်ႈႁိုဝ်ၶႃႈၼေႃႈ။ တေဝႃႈႁိုဝ်ၶႃႈလႃႇ။ ၶိင်ႇပိူၼ်ႈမွၵ်ႇၵေႃႈမွၵ်ႇ ၶိင်ႇပိူၼ်ႈမၢၵ်ႇၵေႃႈမၢၵ်ႇၼေႃႈ။ ၸၢင်ႈႁႂ်ႈႁိုဝ် ဝႃႈႁိုဝ်လႆႈၼႃႇ။ ဢေႃႈ ပဵၼ်ၶႃႈ ပေႃႈၶႃႈၵေႃႈ တႄႉမႃးထၢမ်တႄႉဢေႃႈ။ ၼႆႉ မၼ်းပဵၼ်ၼႆၶႃႈ ၸဝ်ႈဝႃႈ။ လူဝၼ်းၼႆႉ ၶဝ်ဢမ်ႇၸွမ်းႁူႉၶဝ်မၼ်းၼႃႇ။ ပေႃးဢမ်ႇပၼ်ဢဝ်တႄႉ ဢမ်ႇလႆႈၶႃႈ မဵဝ်းၼႆႉၼေႃႈ။ ဢမ်ႇလႆႈၼႃႇ ၵေႃႈလႆႈပၼ်ဢဝ်။ ၵေႃႈၶိုၼ်ႈၽူႈ ၶိုၼ်ႈပႂ်ႉ။ တၢင်းႁဝ်းၶႃႈၼႆႉ ၼၢႆးႁိူၼ်းႁဝ်းမၼ်း လုၵ်ႉယၢပ်ႇပႆ လုၵ်ႉယၢပ်ႇပႆယၢပ်ႇ ၸဝ်ႈႁူႉ လုၵ်ႉဢမ်ႇၸၢင်ႈယၢမ်ႈဝႆႉ။ ဢၼ်ၼၼ်ႉတႄႉ ၵူၼ်းသိူဝ်ၵူၼ်းသိူဝ်ၽႆးၵေႃႈ မၼ်းႁႅၼ်းတုၵ်ႉၶတုၵ်ႉၶီၼႃႇ ပီႈႁဝ်း။ ႁဝ်းၶႃႈ ယွၼ်းဢဝ်မိူဝ်းၶိုၼ်ႈပႂ်ႉႁဝ်းၶႃႈဢႃႈ မိူဝ်းယူႇတၢင်းႁဝ်းၶႃႈ။ ဢၼ်ၼၼ်ႉတႄႉ မီးတီႈသူၸဝ်ႈဝႆႉၶႃႈ။ ဢဝ်မိူဝ်းၵေႃႈ ဢဝ်မိူဝ်း ၸၢင်ႈဝႃႈ ႁဝ်းၶႃႈတႄႉၵေႃႈ ပႆၵႅၼ်ႇလႅၼ်ဝႆးဢေႃႈၶႃႈ။ ၸူမ်းၶႃႈ ၸူမ်းၶႃႈ လႆႈဢဝ်လူး ၼေႃႈ။ ဝၼ်းၼႆႉၵေႃႈ မိူဝ်ႈၽုၵ်ႈယွၼ်းဢဝ် သမ်ႉမၼ်းၼႆႉ ႁိုဝ်မႃး မိူဝ်ႈၽုၵ်ႈၼႆႉ ယွၼ်းၵၼ် ဝႃႈ ဢဝ်ႁေႃႇၼိုင်ႈဢွၵ်ႇၵူၼ်း မႃးတွတ်ႇတွင်းၵၼ်ယဝ်ႉၼႆ ထၢမ်ဝႃႈ ပဵၼ်သၢႆၽူဝ်သၢႆမေးယဝ်ႉယဝ်ႉၼႆၵေႃႈ ပွၵ်ႈဝႃႈ သၢႆၶိုၼ်းမႃးၼႆႉ တူဝ်မႃးႁႃ ၶဝ်ႈႁႃၽၵ်းမႃးယဝ်ႉ တူၺ်းၸီႉပိူၼ်ႈ ၵၢမ်ႇမီးၵႂႃႇပဵၼ်လႆႈၼၼ်ႉၼႃႇ။ ၵူၼ်းၽၢၼ် ၵူၼ်းၽၢၼ်ၵေႃႈ ၵူၼ်းၽၢၼ် ၸႂ်ႈႁိုဝ်မႆႈၼေႃႈ မီးယၢင်ႇၵေႃႈဝႃႈၼၼ်ႉၼႆလႄႈ ဢွၼ်ၵၼ်မႃးယိုၼ်ႈမႃးယွၼ်း မိူဝ်းတႄႉ ၼႆၼၢင်းမိူဝ်းလူး မိူဝ်းယူႇၵၼ်ၼၼ်ႉယဝ်ႉ ၵမ်းၼႆႉ ႁိုင်ၼၢၼ်း ၶဝ်ၵေႃႈမၼ်းယူႇလူၺ်ႈ ဢၼိၸ်ႉၸမၼ်း မႄႈၶွင်မၼ်း ၽူႈမႄႈၽၢႆႇၽူႈယိင်းၼႆႉၵေႃႈ သမ်ႉမႃးလပ်းတႃၵေႃႈ လိုမ်းမိူင်း ယဝ်ႉ ဢူႈၽၢႆႇၽူႈယိင်းၵေႃႈပဵၼ်ၼၼ် မႄႈၽၢႆႇၽူႈယိင်းၵေႃႈပဵၼ်ၼၼ် လပ်းတႃသမ်ႉလိုမ်းမိူင်း ယဝ်ႉ ၵမ်းၼႆႉ ဢူႈမႄႈၽၢႆႇၵူၼ်းၸၢႆးၵေႃႈ လပ်းတႃသမ်ႉလိုမ်းႁိူၼ်းလိုမ်းယေး လိုမ်းဝၢၼ်ႈလိုမ်းသူၼ် လိုမ်းမူတ်း။ ၵမ်းၼႆႉ ဢဝ်ၽင်လိၼ်ပုၵ်ႇၵိၼ်ပႆယဝ်ႉၼေႃႈ ယဝ်ႉ ၶိုၼ်ႈၶႃၽူဝ်မေးၵေႃႈ ယူႇလူၺ်ႈၵၼ်ၼေႃႈ ၵမ်းၼႆႉ ဢူဝ်း ႁိုင်ၼၢၼ်းၼၢၼ်း မေးမၢၼ်ႈၵိူတ်ႇလုၵ်ႈ ႁဵတ်းၼႆၼႃႇ ယူႇလၢႆၵေႃႈ မေးၵေႃႈ ၵႆႉမီးမၢၼ်ႈတီႈၼႆႈ မၢၼ်ႈၵိူတ်ႇတီႈၼႆႈ မၢၼ်ႈၵိူတ်ႇၵေႃႈ ပေႃးၵိူတ်ႇၵေႃႈ မႃးၵိူတ်ႇ သၢမ်ၵေႃႉဝႃႈ လုၵ်ႈၼႆႉ မီးသၢမ်ၵေႃႉယဝ်ႉ။ ဢူဝ်း ၵမ်းၼႆႉ ဢၢႆႈၼႆႉၼႆႉ မၼ်းယူႇလူၺ်ႈသင်၊ ယူႇလူၺ်ႈဢၵုသလၵၢမ်ႇ၊ မၼ်းယူႇၵႃႈဢၵုသလၵၢမ်ႇၼႃႇ ၼေႃႈ။ မိူဝ်ႈၸၢတ်ႈၵွၼ်ႇၼၼ်ႉ ၵွပ်ႈပိူဝ်ႈလႆႈမေႃလၵ်ႉၵဵၼ်ပိုင်ႈလႄႈ ၸၢတ်ႈၼႆႉၼၼ်ႉ ပႆႇမႃးမီးၵမ်းလဵဝ်။ ဢၼ်တႃႇၼၵုသူဝ်ႇ သီႇလၵုသူဝ်ႇ လႆႈထွမ်ႇလိၵ်ႈထွမ်ႇတြႃး ၸၢတ်ႈၵွၼ်ႇၼၼ်ႉ ပႆႇပၼ်ၵမ်းလဵဝ်။ ၼၢၼ်းႁဵတ်းၵေႃႈၼၢၼ်းႁၼ်၊ ၼၢၼ်းႁဵတ်းၵေႃႈၼၢၼ်းယွၼ်းၵေႃႈၼၢၼ်းပၼ်၊ ၼၢၼ်းႁဵတ်းၵေႃႈၼၢၼ်းႁၼ် ၼေႃႈ၊ ၼၢၼ်းႁႃၵေႃႈၼၢၼ်းလႆႈ၊ ၼၢၼ်းၶႆႈၵေႃႈၼၢၼ်းၶိုတ်း ၼေႃႈ။ ၸႂ်ႈႁိုဝ်။ ၵွပ်ႈပိူဝ်ႈ မိူဝ်ႈတႄႇၸႃႉၵေႃႈ မၼ်းပဵၼ်ဢၵုသူဝ်ႇမၼ်းၵၢင်ႈ။ ၵမ်းၼႆႉ ၵုသူဝ်ႇပႆႇမႃးလူး၊ မၼ်းဢဝ်ၶတ်းၸႂ်ၸူးၸႃးၸႅင်ႈၵဝ်ဢေႃႈ။ ႁႃလဵင်ႉမေး ႁႃလဵင်ႉမေး ဢမ်ႇၵႃး ႁႃပႃးလဵင်ႉလုၵ်ႈ ႁႃပႃးလဵင်ႉလုၵ်ႈလူး၊ မီးလုၵ်ႈသၢမ်ၵေႃႉလူး၊ သမ်ႉမီးမေးလူး၊ မီးမေးဢမ်ႇၵႃး မီးလုၵ်ႈလူး။ ဢူဝ်း ႁူဝ်ၶႅမ်ႉလႆႈၼွၼ်း ႁူဝ်ၶွၼ်းပေႃးဢမ်ႇလႆႈယူႇတႄႉ လႅၼ်ႈသၢႆႉလႅၼ်ႈၶႂႃ လႅၼ်ႈႁႃလႅၼ်ႈသွၵ်ႈ ပေႃးဢမ်ႇလႆႈ ပေႃးဢမ်ႇႁႃလႆႈၵေႃႈ တေဢမ်ႇလႆႈၵိၼ်တႄႉ၊ ပေႃးဢမ်ႇႁႃလႆႈၼႆ လွၼ်ႉႁၢင်ႈႁႆႈလူး၊ မႄႈတေဢမ်ႇႁႆႈၵေႃႈ သမ်ႉၸႂ်လမ်လူး။ ပေႃးဢမ်ႇလႆႈမႃးၼမ် ၼမ်ၵေႃႈ ၵိၼ်ၵူႈၵေႃႉလူး ၼေႃႈ။ ပေႃးလႆႈမႃးႁုင်သေႃးသေႃးလႄႈ ၵိၼ်သွင်သၢမ်ၵေႃႉ သမ်ႉပေႃးလူး။ ႁႂ်ႈလႆႈ ႁႂ်ႈမႃးတဵမ် တဵမ်ထၢတ်ႈတဵမ်တႅမ်ႈမႃးၵွၼ်ႇ မၼ်းၸင်ႇလႆႈၵိၼ် လီငၢမ်းငၢမ်း။ ၵေႃႈ တုၵ်ႉၶတႄႉတႄႉၼေႃႈ။ မၢင်ပွၵ်ႈၵေႃႈ လႆႈၵိၼ်ၶဝ်ႈတေႃႇၵူၺ်ႈ၊ မၢင်ပွၵ်ႈၵေႃႈ လႆႈၵိၼ်ၵူၺ်ႈလွတ်ႈၶဝ်ႈ ႁဵတ်းၼႆယူႇ တုၵ်ႉၶ။ မႃးယူႇၼႂ်းသူင်တဵင်းမိူင်းၶမ်းၼၼ်ႉ ထၢင်ႇၼႆယဝ်ႉ။ မၼ်းၵေႃႈ မၼ်းၸဝ်ႈဝႃႈ မၼ်းႁႃငိုၼ်းတႄႉ ဢမ်ႇလႆႈ ဢမ်ႇၸႂ်ႈ လႆႈတႄႉလႆႈ။ ၼိုင်ႈဝၼ်းၼၼ်ႉ လႆႈ 5 ပေႇ 5 ပေႇၵွၼ်ႇလူး။ 5 ပေႇၼၼ်ႉ မၼ်းသမ်ႉမႃးၸႅၵ်ႇႁႂ်ႈ ပေႃးမီးသင်လူး။ မၼ်းဢမ်ႇၸႅၵ်ႇတႄႉ မီးယူႇ ပေႃးဢမ်ႇၸႅၵ်ႇႁႂ်ႈတႄႉ မီး 5 ပေႇ။ ၼိုင်ႈဝၼ်းၼႆႉ ၸႅၵ်ႇ 5 ပေႇၼႆႉ ပေႃးမီးသင်ဢဝ်ဢႃႈ။ ပေႇမၼ်းဢဝ်ႁႄႉယၢၼ်ႇသူႇႁႂ်ႈလူး ဢၼ်ၵေႃႈ ပေႇႁႄႉယၢၼ်ႇသူႇ ပေႇမႃးပၼ်ပူႇၸႃႇဝႃႈ၊ ပေႇမႃးပၼ်ပႃႇပႃႉဝႃႈ၊ ပေႇပၼ်ၶရိယၢၼ်းမႃးဝႃႈ၊ ပေႇမႃးတွၼ်ႈႁူးလွင်ႈပေႇဝႃႈ။ မၼ်းၸၢင်ႈမီး ပႆၵူႈဝၼ်း ၵူႈဝၼ်းဢႃႈ။ တုၵ်ႉၶၼႃႇ ၵူၼ်းပေႃးယွၵ်ႇ သိူဝ်ႈပေႃးပွင်ႇ ၵမ်းလႅၼ်ႈႁွင်ႇ ၵမ်းလႅၼ်ႈၸၢၼ်း ၵမ်းလႅၼ်ႈဢဝ်ၵၢၼ်တၢင်ႇဝႃႈ ၵမ်းႁႃၵိၼ်ၸၢင်ႈပိူၼ်ႈ ၵမ်းမၢင်ၵိၼ်ၸၢင်ႈႁၢပ်ႇ ၵိၼ်ၸၢင်ႈပႃး ၵိၼ်ၸၢင်ႈၵူႈႁွင်ႈၼမ်ႉ ၵိၼ်ၸၢင်ႈ ၺၢၼ်ႇၵူၼ်းၺၢၼ်ႇမၼ်းၼေႃႈ။ ပေႃးႁဵတ်းၵၢင်ဝၼ်း ၵိၼ်ၵၢင်ၶမ်ႈ ႁဵတ်းၵၢင်ဝၼ်း ၵိၼ်ၵၢင်ၶမ်ႈ ၵေႃႈၵုင်ႇၵၢင်ၼႂ် ၶႅၼ်းၸႂ်ဢိတ်း ဝႃႈ ၸွၵ်း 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 သူၸဝ်ႈဢဝ်လုၵ်ႈၸၢင်ႈဢႃႈ သူၸဝ်ႈဢဝ်လုၵ်ႈလဵင်ႉဢႃႈ ႁဵတ်းၼႆ တီႈၼေႃႈ ဝၢင်းၵမ်းၼႆႉ ယွၵ်ႇၶုၼ်ႁေႃၶမ်းၼႆႉ သမ်ႉႁၼ်ႁိူၼ်းၼႂ်းဝဵင်းဝႆႉလူး။ မၼ်းဝႃႈ မိူင်းၵဝ်ၼႆႉ ၵျႃႉဢေႈ သမ်ႉမႃးလႆႈဝႃႈ ပိူၼ်ႈၼႂ်းဝဵင်းၵဝ်ၼႆႉ ၵူႈၶိုၼ်းၼႃႇ ပိူၼ်ႈမိူၼ်ၼႂ်းဝဵင်းၵဝ်ၼႆႉ ၵူႈဝၼ်းၼႃႇဝႃႈ ၼႂ်းမိူင်းၵဝ်ၼႆႉ ၶုၼ်ႁေႃၶမ်းသမ်ႉမႃးလႆႈႁိုဝ် ၵေႃႈလႆႈလႄႇလႃႇတႄႉလႃႈ ၼႆဝႃႈ ၵေႃႈလႆႈလႄႇလႃႇတႄႉလႃႈ ၶွင်မိူၼ်ၼႂ်းဝဵင်းၼႆႉ ၵူႈတီႈဢေႈ ၵေႃႈလႆႈတုၵ်ႉၼိူဝ်ၸၼ်ႉႁေႃလႄႈ ၸူးပႃးတႅင်းလႄႈ တုၵ်ႉၼိူဝ်ၸၼ်ႉႁေႃၸိူဝ်းၼႆႉ မုင်ႈတူၺ်းၼႆႉ လင်ၶႅပ်းတၢပ်ႇ တၢပ်ႇၼႆႉ လူႇလူႇ ပိူၼ်ႈလႄႈၵေႃႈ ယၢပ်ႇၽိုတ်ႇတူၺ်းၼႆႉ ၸႃႉတီႈလူႇၼႆႉ ဢဝ်ၵေႃႈပဵၼ်တၢၼ်း ပဵၼ်တၢၼ်း ဢဝ်သူႇပၼ်ႇပၼ်ႇတီႈပဵၼ် ဢဝ်ပဵၼ်ဝဵင်းၸဝ်ႈဝဵင်းၶုၼ် တၢတ်ႈၶုၼ် ဢဝ်ၵေႃႈၶဝ်ႈသူႇသလၢတ်ႈတီႈလူႇ မိူင်းၼႆႉ ၸႃႉတႄႉ ဝၢၼ်ႈလႂ်တေပဵၼ်ၼႆ လႂ်တေပဵၼ်ၼႆ ၸွင်ႇႁွင်ႉဢဝ် ဢမၢတ်ႈလူင်မႃး ဢမၢတ်ႈလူင် သူႁဵတ်းလိၵ်ႈသၢင်ႈလႃႈ လိူဝ်ၼႆႉ 7 ဝၼ်း ႁဝ်းတေလူင်းလႄႇၵိၼ် လႄႇငႅၵ်ႈ လႄႇတူၺ်း တီႈယူႇတီႈသဝ်း ၵျွင်းၵႃႇၽၵႃႇ ၶႃႈၶုၼ်ၵူၼ်းထၢမ် တၢင်းၼွၵ်ႈဝဵင်းၼႂ်းဝဵင်းၼႆႉ မၼ်းၵႂႃႇၵၼ်မွၵ်ႈၵႃႈႁိုဝ်ၼႃႇ ၽူႈၸဝ်ႈၶႂ်ႈႁၼ် သူႁဵတ်းလိၵ်ႈပၼ်ၵႂႃႇလႃႈ ၼင်ႇသမ်ႉပေႃးတေၵိုင်ႇႁပ်ႉၵိုင်ႇဢၢပ်ႈ ၽြႃးပဵၼ်ၸဝ်ႈလီၼၼ်ႉ ၼေႃႈ လီၶႃႈၸဝ်ႈလီၶႃႈ ၸိင်ႇဢမၢတ်ႈၶဝ်ၵေႃႈ ႁဵတ်းလိၵ်ႈသၢင်ႈဝႃႈတႄႉ လိၵ်ႈသၢင်ႈၵႂႃႇ ႁူဝ်ၵၢင်ႉႁူဝ်ၵႄႇ ၶႄႇၵႂႃႇၸဝ်ႈ ၸဝ်ႈယွင်ႈၶဝ် ၶိုၼ်းဢွၼ်ၵၼ်သူႇတီႈတၢင်းသွၼ်ႉတၢင်းၼၼ်ႉၼႃႇ ပေႃးလီၽႅဝ် ႁူဝ်ၵၢင်ႉၶဝ်ၼႆႉၵေႃႈ ၶၢင်ႉဢမ်ႇလႆႈ ဢမိင်ႉမႆႈ ၶႂ်ႈလႆႈသူႇပၼ်ဝႆးဝႆး လိူဝ်ၼႆႉ 7 ဝၼ်း ၸဝ်ႈၶမ်းတေလူင်းလႄႇၵိၼ် ပေႃးလီၽႅဝ်မႃးႁိူၼ်းၵူႈၵၢင်ႉ ႁဝ်းဝႃႈလီသၢင်ႈၽႅဝ်ၼႆၵေႃႈ ဢမိင်ႉလူင်းၼႆၵေႃႈ သူႇ ၶဝ်ၵေႃႈ ယူႇၸၢၼ်းၽူႈၸၢၼ်းမၼ်း ႁိူၼ်းၽူႈႁိူၼ်းမၼ်း ၸိုဝ်ႈၽူႈၸိုဝ်ႈမၼ်း သူႇႁူဝ်တူဝ်ႁၢင်ၼၼ်ႉၼႃႇ။ ပေႃးဝၼ်းမီးယႂ်ႇဢိတ်းၼႆၵေႃႈ သူႇႁူဝ်တူဝ်ႁၢင်၊ ပေႃးဝၼ်းလဵင်ႉၵေႃႈ ယူႇၵၢင်ၸၢၼ်းၼႆႉ ပတ်ႉ ႁဵတ်းၼႆ သူႇ ၶႃႈ ဝႃႈၼႆ။ လိူဝ်ၼႆႉ 7 ဝၼ်း ၸဝ်ႈၶုၼ်ႁေႃၶမ်း တေလူင်းလႄႇၵိဝ်ႇ တေလူင်းလႄႇဝၢၼ်ႈ တေလူင်းလႄႇသဵၼ်ႈတၢင်းသၢႆတၢင်း ဢမ်ႇဝႃႈဝၢၼ်ႈယၢင်း ဢမ်ႇဝႃႈဝၢၼ်ႈတႆး ဢမ်ႇဝႃႈဝၢၼ်ႈထႆး ဢမ်ႇဝႃႈလိုဝ်ႈဝၢၼ်ႈလႅင်း ဝၢၼ်ႈသႅၼ်း ဝၢၼ်ႈၶဝ် ဝႃႈၶႃႈမူတ်း ပေႃးမူႇသူႇ တင်းမူတ်းတင်းသဵင်ႈ ၵေႃႈလႆႈၽႂ်သေဢမ်ႇဝႃႈ ၼႃႈတၢင်း 6 ဝၼ်းၼႆႉ ဢွၼ်ၵၼ်တီႈ ဢွၼ်ၵၼ်ပတ်း ဢွၼ်ၵၼ်ၽဵဝ်ႈ ယႃႇပေယူႇၸမ်တၢင်း ယႃႇၶီႈၸမ် သဵၼ်ႈတၢင်းတၢင်းပႆ ဢွၼ်ၵၼ်ၵျူဝ်းၵျႃး ႁႂ်ႈလႆႈၸွၼ်ႉ ႁႂ်ႈလႆႈႁဵတ်း ဝႃႈၵူၼ်းပဵတ်း ဝႃႈၵူၼ်းၵႆႇ ႁႂ်ႈလႆႈၶႆႇ ၵၼ်ၼႂ်းလုၵ်းၼႂ်းယွမ် ၵႆၵႆ ယႃႇပေဝႆႉသဵၼ်ႈတၢင်းသၢႆတၢင်း ပိူၼ်ႈၸဝ်ႈႁေႃၶမ်းႁဝ်းတေၵႂႃႇ ယႃႇပေႁႂ်ႈမၼ်းတူႇ ယႃႇပေႁႂ်ႈမၼ်းမဵၼ် ယႃႇပေႁႂ်ႈမၼ်းပဵၼ် တီႈဢၼ်လီလီတူၺ်းၼၼ်ႉ ယႃႇပေႁႂ်ႈမီးဢေႇၵမ်း ၸဝ်ႈၶမ်းႁဝ်းတေလႄႇ ပေႃးဝႃႈႁဵတ်းၼႆလႄႈ ဢမိင်ႉသၢင်ႈယဝ်ႉလႄႈ ၶျေႃႇယဝ်ႉလႄႈ သုမ်ႇႁဵတ်းၸွမ်းမၼ်းၼႆတႄႉ တေလႆႈသိမ်းငိုၼ်းသိမ်းယိပ်းဝႅတ်ႉ တေလႆႈသိမ်းဝႅတ်ႉ ၼႃႈတီႈလၵ်းထၢၼ် မႃးႁိူၼ်းၵူၼ်းၽၢၼ် မႃးႁိူၼ်းၵူၼ်းမီး ပေႃးဝႃႈၸွမ်းၼင်ႇဢမိင်ႉၼႆႉ ၵေႃႈဢမ်ႇၵိၼ်ၸိူင်ႉပတ်းတဵမ်လႆႈ ၶျေႃႇပၼ်ၼႆၼႃႇ ပိူၼ်ႈဢဝ်ၽဵဝ်ႈၽဵဝ်ႈပတ်းပတ်းထူၼ်ႈၼၼ်ႉၼႃႇ ၼၼ်ႉၼႃႇ။ ပဵဝ်ႇပဵဝ်ႇပၢတ်ႈပၢတ်ႈယဝ်ႉ ၼႆၵေႃႈ လႆႈ 7 ဝၼ်းမႃး ပေႃးလႆႈ 7 ဝၼ်းမႃး သဵင်ၵူၼ်းၼႆႉ ပိုတ်ႇတူၺ်း ၸဝ်ႈၶွင်ၶမ်းလူင် ၵဵဝ်ႇဝႆႉ ဢမ်ႇၸႂ်ႈႁိုဝ် ၵမ်းၼႆႉ ၵူၼ်းၼႆႉ ၶႂ်ႈလိုမ်းၵေႃႈ ပဵၼ်ၶႅၵ်ႇ ပဵၼ်ၶႅၵ်ႇ ၵႃႈၵမ်းၼႆႉ မေႃးၼႃႇလူး ဢုပ်ႇၵၼ်ၼၼ်ႉၼႃႇ ယိင်းလုၵ်ႈဢွၼ်ႇဝႃႈ သဵင်ၵူၼ်းလူင်ဝႃႈၼႆ ပၼ်လူင်ဝႃႈၵၼ် ၸဝ်ႈၶုၼ်ႁေႃၶမ်း တေလူင်းၼႆႉ ပၼ်သတိၵူၼ်းမိူင်းၼႃႇ တၢၼ်ႇၼႂ်းဝဵင်း တေယိုၼ်ႈတၢင်းၵႂႃႇ သူမွင်းတူၼ်ႈၶမ်း မွင်းၼိုင်ႈႁေႃၼႆလူး ၽႂ်မႃးဝႃႈ ယႂ်ႇမေႃး ဢမ်ႇၸႂ်ႈသဵင်မွင်းတူၼ်ႈၸဝ်ႈၼိူဝ်ႁေႃၼႆႉ သဵင်မွင်းတူၼ်ႈၶမ်း ဢမ်ႇၸႂ်ႈႁိုဝ်။ ပေႃးၼႆတႄႉ ၸဝ်ႈတေႁၢင်ႈၶိူင်ႈႁၢင်ႈၶူဝ်း တေလူင်းၼႆ ယႂ်ႇမေႃးလူးႁၼ် မေႃးလၢႆၵမ်း ဢူႈယိူင်ႈ ပေႃးၸဵတ်းၵမ်းလူင်း ၶီႈႁူၺ်ႈႁႅင်းၵေႃႈ ထွမ်ႇ ပေႃးယိၼ်းတင်းဝဵင်းမိူင်း ၸဝ်ႈတႄႉ ၸဝ်ႈတႄႉ ၼႆဝႃႈ ႁၢင်ႈၶိူင်ႈႁၢင်ႈၶူဝ်းလႄႈ ဢဝ်မွၵ်ႇဢဝ်ၽႃးလႄႈ ဢဝ်ၼမ်ႉၵတ်းၼမ်ႉယဵၼ်ႁဝ်းလႄႈ ဢဝ်ၼမ်ႉဢူတ်းၼမ်ႉႁွမ်ႁဝ်းလႄႈ ၵႂႃႇပၼ်ၼႃႈၵိူတ်ႇ ၽၼ်ၼႃႈၵိူတ်ႇမၼ်းလႄႈ ၼႆႉၸဝ်ႈလူင်း မိူဝ်ႈၼႆႉ ၸဝ်ႈလူင်း သဵင်မွင်းတူၼ်ႈၶမ်း မၼ်းဢွၵ်ႇဢဝ်လူး ၶုၼ်ႁေႃၶမ်းၵေႃႈ လူင်းတႄႉ ၶီႇၸၢင်ႉမင်ႇၵလႃႇ လူင်း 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 မႃးၸွမ်းတၢင်းၼေႃႈ။ မူႇထၢမ်ယိပ်းယၢမ်း ၵမ်ၵွင်ႈငဝ်းငမ်း ၵမ်ၵွင်ႈ သင်တေတၵေးတၶၢၼ်ၼႃႇလူး။ ႁဝ်းပေႃးပဵၼ်တူၼ်ႈပတိသႃႇ လဵၵ်ႉဝႆႉလူး။ မိတ်ႈၽၵ်း ၵွင်ႈပွတ်း ႁွႆႈ လႅဝ် ပႃး ၵွင်ႈယၢဝ်း ဝႅၵ်ႇ ပႃးထူင်ယၢမ်းထူင်ၸိုဝ်ႈၼႆႉ ဢုၵ်ႉဢုၵ်ႉ ၵၵ်ႉၵၵ်ႉ သွင်ၽၵ်းၶၢင်ႈၼႆႉ ပဵၼ်သွင်ငႃးလူင်းမႃး။ မၼ်းၸဝ်ႈလႆႈၶီႇၸၢင်ႉၵႂႃႇ မၢၼ်ႈၽွင်းမိူင်းၵူႈ ၸွမ်းႁူဝ်ၸွမ်းလင်ၼႃႇ။ ၵႃႈ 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 ၶဝ်ၼႆႉ ပေႃးလႆႈ ဢူဝ်း ပိူၼ်ႈလုၵ်ႉႁႃလုၵ်ႉတွၼ်ႈၸွမ်းတၢင်းၼႆႉတႄႉ ဢမ်ႇၸၢင်ႈဝႃႈယဝ်ႉဢႃႈ၊ လုၵ်ႉၵုမ်ႈၵုမ်ႈၵႂၢမ်းၵႂၢမ်းၼႆႉတႄႉ လုၵ်ႉၼမ်ႉဢူၵ်းၼမ်ႉၶွင်ၼႆႉတႄႉ ဢမ်ႇၸၢင်ႈၶႂ်ႈ။ ဢၢႆႈတုၵ်ႉၵတႃႇသမ်ႉဝႃႈ မွၵ်ႇမီးဝႃႈ ၼၢင်းဢိူၺ်း ၼႆဝႃႈၼေႃႈ၊ မႄႈၸၢႆးၼၢင်းၶဝ်ဢိူၺ်း ၼႆဝႃႈ၊ ဝႆႉၵႃႈႁဝ်းၵေႃႈ တေလုၵ်ႉၵႂႃႇၵိၼ်ၸၢင်ႈ ႁဝ်းတေၵႂႃႇ ၶၼ်ၶၼ်ဝႆးဝႆး။ ၵူဝ်ပေႃးၸဝ်ႈႁေႃၶမ်းလူင် လႄႇၵဵဝ်ႇၼႆႉ ၵူဝ်ၽႃႇၶဝ်ၸဝ်ႈ ၵူဝ်ၽႃႇသဵၼ်ႈၼႃႈသၢႆတႃၶဝ်ၸဝ်ႈ ၵူဝ်ၶၢမ်ႈၼႃႈၵၢႆတႃၶဝ်ၸဝ်ႈ ႁဝ်းတေၵႂႃႇႁဵတ်းတႄႉၼႃႇ။ ၵႂႃႇႁဵတ်းတႄႉလႃႈ ဝႆႉၵႂႃႇ ယႃႇႁိုဝ် ၶူဝ်းယွၵ်းၼႃႇၼႆႉၵေႃႈ ယႃႇလူင်းဢဝ် ၶူဝ်းၵဝ်ႇၼႃႇၵေႃႈ ယႃႇလူင်း လူင်းတူၺ်းဢဝ်ၼေႃႈ ယဵၼ်တဵတ်ႈယူႇယဝ်ႉလူး ဝႃႈၼႆ မၼ်းသင်ႇဝႆႉၵႄႈၼႆႉ ၸဝ်ႈလုၵ်ႈၸွင်ႇလၢင်း မၼ်းသင်ႇဝႆႉ မၼ်းဢဝ်ၵႂႃႇ ၽိူဝ်ႇၵႂႃႇပေႃးလႆႈႁိုဝ်ၸႂ်လၢႆးမၼ်းဢဝ်ၶဝ်ၼႆႉ မၼ်းၵႂႃႇၼႂ်းၸဝ်ႈၽၢၼ်ၺႃးတႃၸဝ်ႈႁေႃၶမ်းမႃးၵမ်းလဵဝ်ဝႃႈ တူၺ်းလူး ပႆႇသိုပ်ႇမၼ်းၵူဝ်ၼႃႇ။ ၵမ်းၼႆႉ ပေႃးၺႃးၸဝ်ႈႁေႃၶမ်း သီႇၸၢင်ႉမင်ႇၵလႃႇမႃး ၸူဝ်ႈပုၼ်ႉမၼ်း မၼ်းဢဝ်ဢုမ်ႇၸၢင်ႈၸဵၼ်းၸႃးၸဵင်ႇ ယၢၼ်ၶူဝ်းယုင်ႈဢႃႈ။ ၸဝ်ႈၶုၼ်ႁေႃၶမ်းၼႆႉ တူၵ်းၸဝ်ႈၼႃႇ ၶႃႈမႃးၽွမ်ႉဢိူၺ်း ဢေႃႈ လႄႈၶႃႈၸဝ်ႈ ဢီႈယၢင်ႇယၢၼ်ၶူဝ်းယုင်ႈဢၼ်ၼၼ်ႉ ဢေႃႈ ႁဝ်းၶႃႈတူၺ်းၼႆႉ ပဵၼ်ဢၢႆႈတုၵ်ႉၵတႃႇ တုၵ်ႉၵတႃႇ ၼေႃႈ ၸႂ်ႈလႄႈၶႃႈၸဝ်ႈ မၼ်းလီဢႃႈ လီယူႇၶႃႈ လီယင်းပဵၼ်ၶူဝ်းယုင်ႈဢၼ်ၼၼ်ႉ ဢေႃႈ မၼ်းပဵၼ်တုၵ်ႉၵတႃႇ ဢၢမ်း ၸႂ်ႈ ဝႃႈၼႆ လုၵ်ႈသိတ်ႇၶဝ်လႄႈ ယႃႇယုင်ႈၼႃႇ ၵူၺ်းၵႃႈတူၺ်း ဢူဝ်း တုၵ်ႉၵတႃႇ မၼ်းယၢၼ်ၶူဝ်းယုင်ႈဢေႈ။ ဢူဝ်း မိူင်းႁဝ်းၼႆႉ မီးၸီႉယႂ်ႇမႃး တုၵ်ႉၵတႃႇ ၵမ်ႈၽွင်ႈႁႂ်ႈပွၵ်ႈ ႁဝ်းမိူၼ်ၵူၼ်းဢေႈ။ ၵူၼ်းႁဝ်းၸဝ်ႈ ၵူၼ်းႁဝ်းဝႃႈ တုၵ်ႉၵတႃႇၼေႃႈ။ ၸဝ်ႈႁဝ်းၼႃႇ ၸဝ်ႈလုၵ်ႈသိတ်ႇ ယင်းယုမ်ႇ လုၵ်ႈသိတ်ႇ ၵေႃႈမႆႈ ၵေႃႈလႆႈၵႂႃႇတူၺ်း ၶၢမ်ႈလၢၼ်ႇၶူဝ်းယုင်ႈဝႃႈ ၵေႃႈမႆႈ ၵေႃႈလၢၼ်ႇၶူဝ်းယုင်ႈဝႃႈ မၼ်းဢဝ်သၼ်ႇတိၵ်းတိၵ်းၼႆႉ ယုမ်ႇယဝ်ႉ။ မိူဝ်ႈၼႆႉ ဢေႃႈ ၶႃႈၶဝ်ပႆ တူၼ်ႈၼေႃႇတေႃႇပဵၼ်ၸဝ်ႈလီၶႃႈၼေႃႈ ၶႃႈၶဝ်ပႆ တူၼ်ႈၼေႃႇတေႃႇပဵၼ်ၸဝ်ႈလီၶႃႈ။ မိူဝ်ႈပၢႆႈၵေႃႈယင်း တိၼ်မႂ်းမီးသွင်ၶွၼ် မိုဝ်းမႂ်းမီးသွင်ၶွၼ် တႃမီးသွင်ၶွၼ် ၵဝ်ၵေႃႈမီးသွင်ၶွၼ် ၽြႃးဢမ်ႇလိုမ်းၽႂ်ႁဵတ်းမႂ်းပၢႆႈၵဝ် ၵဝ်ၵေႃႈဢမ်ႇလိုမ်းလမ်းမႂ်းႁဵတ်းမႂ်းပၢႆႈၵဝ် ၼေႃႈၼေႃႈ တီႈၶႃႈၸဝ်ႈ ၵၢမ်ႇတၢၼ်ႇ မုၼ်ၵေႃႈဢမ်ႇတၢၼ်ႇ ၵၢမ်ႇၵေႃႈဢမ်ႇတၢၼ်ႇ ဢၼ်တူဝ်တႄႉ ၶႃႈၶႂ်ႈပီးၸဝ်ႈၵွၼ်ႇၶႃႈဢေႃႈ ၵေႃႈမၼ်းတၢၼ်ႇၵၼ်ၶႃႈဢေႃႈ။ တူဝ်ၶႃႈၶဝ်တႄႉ ယႂ်ႇၶႃႈ ၵေႃႈၵၢမ်ႇၵေႃႈဢမ်ႇပဵင်းၵၼ် မုၼ်ၵေႃႈဢမ်ႇပဵင်းၵၼ်ၶႃႈဢေႃႈ။ မႂ်းၵူၼ်းၼႆႉႁႃႉ။ ဢေႃႈ ၶႃႈၶဝ်ပဵၼ်တုၵ်ႉၵတႃႇၶႃႈ တုၵ်ႉၵတႃႇ။ တုၵ်ႉၵတႃႇၼႆႉ မီးၸိူဝ်ႉမီးၶိူဝ်းႁႃႉ။ ဢေႃႈ မီးၸိူဝ်ႉမီးၶိူဝ်းမၼ်းၶႃႈ။ မီးၸိူဝ်ႉမီးၶိူဝ်း ယၢမ်းမိူဝ်ႈပဵၼ်တုၵ်ႉၵတႃႇ ပဵၼ်ၶႃႈ မီးတီႈၵုသူဝ်ႇ ဢၼ်ပိူၼ်ႈဝၢင်းၶႃႈ၊ မီးတီႈၵုသူဝ်ႇၶႃႈလႄႈ ဢၵုသူဝ်ႇ ဝၢင်းၶႃႈ။ ပေႃးယူႇလူၺ်ႈတၢင်းၵုသူဝ်ႇၼႆႉ ပဵၼ်မၵ်ႉပဵၼ်မီးၶႃႈ။ ပေႃးယူႇလူၺ်ႈတၢင်းဢၵုသူဝ်ႇၼႆႉ ပဵၼ်ႁီးပဵၼ်ၽၢၼ်ၶႃႈ။ ဢၵုသူဝ်ႇၼႆႉ ပၼ်ႁီးပၼ်ၽၢၼ်ၶႃႈ။ ပၼ်ႁဵတ်းၵၢၼ်ၵေႃႈ ယင်းဢိမ်ႇဢိမ်ႇၶႃႈၼေႃႈ။ တၢင်ႇႁူဝ်ၼေႃႈ မၼ်းပဵၼ်ဢၵုသူဝ်ႇ ပဵၼ်ၶႃႈဢေႃႈ။ ၶႃႈၶဝ် ၵူႈၵမ်ႇၵူႈဝုၼ်ႇၸဝ်ႈလႄႈ ၶႃႈၶဝ်ပၢႆႈ ၸဝ်ႈဝႃႈ ၶႃႈပဵၼ်ၽူႈလၵ်ႉၵူၼ်းၸူၼ်ၼႃႇလႄႈ ဢူဝ်း ၸဝ်ႈၵူႈၵူၼ်းလႄႈ ပၢႆႈၸႂ်လႄႈၶႃႈၼေႃႈ။ တၢင်ႇႁူဝ်ၼေႃႈ မိူဝ်ႈၼႆႉ ဢူႈမႄႈမႂ်းၵေႃႈ တိုၼ်းၽၢၼ်ၼႃႇႁႃႉ။ ဢေႃႈ ဢူႈမႄႈၵေႃႈ တိုၼ်းၽၢၼ်မႃးႁဵတ်းၼႆလႄႈၶႃႈၼေႃႈ။ တၢင်ႇႁူဝ်ၼေႃႈ ၼေႃႈ မႂ်းသမ်ႉတေၵႂႃႇလႂ်ၼႆႉ။ ၶႃႈၶဝ်တေၵႂႃႇ ႁႃလဵင်ႉတွင်ႉလဵင်ႉသႆႈ ႁႃလူႁႃၽိုၼ်း ႁႃၶၢႆဢဝ်ငိုၼ်းၼႆလႄႈ သိုဝ်ႉထူဝ်ႇၼဝ်ႈၽိတ်ႉၵိူဝ် ၸိူဝ်းၼၼ်ႉလီၶႃႈၼေႃႈ။ လႆႈမႃးလဵင်ႉတွင်ႉလဵင်ႉသႆႈၶႃႈ။ ပေႃးၼၼ် မႂ်းၼႆႉ တေလႆႈငိုၼ်းၼမ်ၼေႃႈ။ ဢေႃႈ တီႈၼမ်လိူဝ်ဝၼ်း 5 ပီလႆႈၶႃႈ။ 5 ပီ 5 ပီၼႆႉ မႂ်းၼႆႉ ၼမ်ႁႂ်ႈၵဝ်ၵႂႃႇယဝ်ႉငိုၼ်းမႂ်းဢေႈ။ ဢေႃႈ ၼမ်ၶႃႈၼေႃႈ ယၢမ်ႈမီးဝႆႉၵွၼ်ႇၶႃႈဢေႃႈ။ ႁဵတ်းလႄႈ မီးဝႆႉ ၵဝ်ပဵၼ်ၶုၼ်ႁေႃၶမ်းၼႆႉ ၵဝ်ၵဵပ်းၶူဝ်ပိင်ႈပွၵ်ႈဝႆႉ ၵဝ်ပေႃးပဵၼ်ႁေႃၶမ်းဢႃႈ။ မႂ်းသမ်ႉဝႃႈ ၼိုင်ႈဝၼ်းၼႆႉ 5 ပီ 5 ပီၼႆႉ သမ်ႉဝႃႈ မီးဢိတ်းၼႆႉ ဢမ်ႇၸႂ်ႈယူႇၼေႃႈ။ လီၶႃႈၸဝ်ႈ ၸႂ်ႈလီၶႃႈဢေႃႈ ၶႃႈၶဝ်မီးၶႃႈ။ မႂ်းပဵၼ်ဢမ်ႇမီး 5 ပီၼႆႉ ၶႃႈမႃးၸႅၵ်ႇၵူႈဝၼ်း ႁဵတ်းၼႆဢေႃႈ ၸႅၵ်ႇၵႂႃႇလႄႈဝႆႉ။ ႁႄႉယၢၼ်ႇသူႁေပီၶႃႈ၊ ႁႄႉပူႇသႃႇႁေပီၶႃႈ၊ ႁႄႉပႃႇပႃႉႁေပီၶႃႈ၊ ဢဝ်ႁဵတ်းတၢင်းၶႆႈလီလၢၼ်မႃးၼႃႇပီၶႃႈ၊ ဢဝ်တွၼ်ႈႁူးလွင်ႈႁႄႉၼႆပီၶႃႈ။ ဢေႃႈ သဵင်ႈယဝ်ႉၶႃႈလူး။ ဢႃးလူး ဢီႈသင်လႃႇၼၼ်ႉ ႁဝ်းပေႃးၵႂႃႇၵူႈၽၢႆႇလႃႈ။ ႁႄႉယၢၼ်ႇသူၼႆႉ ဢီႈသင်လႄႈ မႂ်းႁဵတ်းၸီႉမႂ်း၊ မႂ်းႁႄႉယၢၼ်ႇသူ။ ဢေႃႈ ႁႄႉယၢၼ်ႇသူ ဝႃႈၼၼ်တႄႉ ၸဝ်ႈဝႃႈ ယၢၼ်ႇသူၽီ ယၢၼ်ႇသူၵူၼ်း ၸဝ်ႈယၢၼ်ႇသူၼႃႈႁိူၼ်းတၢႆ ယၢၼ်ႇသူဢၼ်ပဵၼ်မေးၵဝ်ၶႃႈၼၼ်ႉ ပီၼိုင်ႈၼႆႉ တေလႆႈပၼ်မေးၵဝ်ၶႃႈဢေႃႈ။ ပေႃးမေးၵဝ်ၶႃႈၼၼ်ႉ ဢမ်ႇလႆႈၼုင်ႈၵေႃႈ မၼ်းတေဢမ်ႇႁၵ်ႉၵဝ်ၶႃႈ။ ပေႃးမေးၵဝ်ၶႃႈၼၼ်ႉ ဢမ်ႇလႆႈၵိၼ်ၵေႃႈ မၼ်းတေဢမ်ႇၸႂ်လီတေႃႇၵဝ်ၶႃႈ။ တူဝ်မၼ်းတႄႉ ပဵၼ်မေးၵဝ်ၶႃႈ၊ ၸႂ်မၼ်းသမ်ႉတေပဵၼ်ပိူၼ်ႈၶႃႈ။ ပေႃးမၼ်းလႆႈၵိၼ်လႆႈၼုင်ႈမႃး ဢၼ်ဝႃႈၼႆႉ မၼ်းပဵၼ်ဢၼ်ယၢပ်ႇယွၼ်းဢၼ်ၼႆႉၶႃႈဢေႃႈ။ မေးႁဝ်းယႃႇယႃႇ ဢၼ်ၼႆႉ ဢဝ်ၸိုဝ်ႈႁဝ်းၵႂႃႇၶႃႈၼႄပိူၼ်ႈ ဢဝ်ၵႂႃႇလၢတ်ႈၼႄပိူၼ်ႈ။ ပေႃးဝႃႈႁဝ်းၶႃႈလဵင်ႉဢမ်ႇလူမ်ႈ တူမ်ႈဢမ်ႇပူၺ်ႇမၼ်းပေႃးၼႆၸိုင် ႁဝ်းၶႃႈလဵင်ႉမၼ်းလႄႈ ဢမ်ႇထိုင်တီႈထိုင်လႅၼ် ဢမ်ႇပၼ်မၼ်းလႆႈၼုင်ႈလီ ဢမ်ႇပၼ်မၼ်းလႆႈၵိၼ်ၼႆ ပိူၼ်ႈသမ်ႉဝႃႈ ႁဝ်းဢဝ်ၽူဝ်ၼႆႉ ၽူဝ်ႁဝ်းၼႆႉ ငၢမ်းၼႃႇ ပႅတ်ႈလၢႆၼႃႇ ယွၵ်းၼႃႇ ၸႅၵ်ႇၼႃႇၼႆ ၼွၼ်းၸမ်ၵၼ်ၵေႃႈ ပဵၼ်ယၢၼ်ႇသူႇၵၼ်။ ပေႃးမေးလႄႈ ဢမ်ႇပၼ်မၼ်းၼႆၸိုင် မေးႁဝ်းၶႃႈၼၼ်ႉ ပဵၼ်မေးပိူၼ်ႈၶႃႈ။ ဢၼ်ၼႆႉ ပဵၼ်ယၢၼ်ႇသူႇႁဝ်းၶႃႈ။ ၸွင်ႇဝႃႈ တေလႆႈပၼ်ၶဝ်တိၵ်းတိၵ်းၶႃႈ။ ၸဝ်ႈႁဝ်း ပဵၼ်ၼႆလႄႈ ပၼ်ယၢၼ်ႇသူႇၼႆႉ ႁႄႉပဵၼ်ယၢၼ်ႇသူႇ ၼင်ႇႁိုဝ်မေးႁဝ်းၶႃႈ တေႁၵ်ႉႁဝ်းၶႃႈ။ ၸဝ်ႈ ၸဝ်ႈ ဢၼ်ၼႆႉ ၸွင်ႇဝႃႈ ပဵၼ်ၼိုင်ႈၼႆႉ ပဵၼ်ဢဝ်ႁႄႉယၢၼ်ႇသူႇၶႃႈယဝ်ႉ။ ပူႇသႃႇၼႃႇလူၺ်း ပူႇသႃႇၼႆႉ ပဵၼ်လုၵ်ႈႁဝ်းၶႃႈဢေႃႈ ၸဝ်ႈၵေႃႈ ပေႃးဝႃႈလႄႈ ဢူႈမႄႈၼႆႉ မီးၵေႃႈ ပိူၼ်ႈႁူႉ ပေႃးဝႃႈလုၵ်ႈၼၼ်ႉၶႂ်ႈၵိၼ်ၼႆ တေလႆႈယူႇတၢင်းမႆႈတၢင်းတူတ်ႇႁေလႄႈ တေလႆႈၵူႈပၼ် တေလႆႈၸိုၵ်းပၼ်ၶဝ်ဢေႃႈ တေလႆႈႁႃပၼ်ၶဝ်ဢေႃႈ။ လုၵ်ႈႁဝ်းၶႃႈတႄႉ ပေႃးၶႂ်ႈၵိၼ်မႆႈၼႆ ၶဝ်မေႃႁႆႈဝႆႉၶႃႈ။ ပေႃးၶဝ်ၶႂ်ႈလႆႈၼႆ ၶဝ်မေႃတုၵ်ႉမေႃယွၼ်းဝႆႉၶႃႈ။ သင်ဝႃႈမေႃယွၼ်းလီလီ ယင်းပႆႇၸႂ်ႈလူးၵွၼ်ႇၶႃႈ။ ပၢႆမေႃၵိင်ႇႁေ ပၢႆမေႃႁႆႈႁေ ပၢႆမေႃတိုၵ်ႉမေႃဝႅၼ် တူဝ်ႁဝ်းၶႃႈၵွၼ်ႇၶႃႈ။ တေဝႃႈပဵၼ်ပူႇသႃႇၶႃႈ။ ၸဝ်ႈ ပဵၼ်တၢင်းမႆႈတၢင်းတူတ်ႇ လုၵ်ႈၵိူတ်ႇမႃးတွင်ႉႁဝ်းၵေႃႈ ပၢႆမေႃပွင်ႉႁင်းႁဝ်းၵွၼ်ႇၶႃႈ။ ၸဝ်ႈ ပဵၼ်တၢင်းပူႇ ပူႇတၢင်းမႆႈလၢႆလၢႆ တေဝႃႈႁွင်ႉပူႇသႃႇၶႃႈ။ ဢၼ်ၼႆႉ တေဝႃႈ ပဵၼ်ၼၼ်ႉဝႆႉပၼ်ပူႇသႃႇၶႃႈ။ ၸဝ်ႈ ၸၢင်ႈမီးၶႃႈ။ ၼၼ်ႉလူး ဢၼ်ဝႃႈ ပဵၼ်ၼၼ်ႉလူး ဝႃႈယၢင်ႇယၢင်ႇ ဢဝ်ႁႄႉပႃႇပႃႉၶႃႈ။ ၼၼ်ႉ ပႃႇပႃႉလူး ယၢင်ႇၼၼ်ႉ ပႃႇပႃႉၼႆႉၵေႃႈ ဢမ်ႇႁူႉ ပဵၼ်သၽၢၵ်ႈၶႃႈ ပဵၼ်ယၢင်ႇ မၼ်ႈၸႂ်ၶႃႈ ၸဝ်ႈႁဝ်း။ ၸဝ်ႈဝႃႈ ပႃႇပႃႉ ပဵၼ်သၽၢၵ်ႈ သီလူင်ၵႂႃႇၸွမ်းပၢင် ဢမ်ႇၸႂ်ႈၶႃႈ။ ပႃႇပႃႉၼႆႉ ဝႆႉသႂ်ႇပၼ်ၸဝ်ႈပၼ်ၶုၼ်ၶႃႈ။ သႂ်ႇပၼ်ၸဝ်ႈပၼ်ၶုၼ်ၼႆႉ ၸွင်ႇႁွင်ႉပႃႇပႃႉၶႃႈ။ ဢၼ်သႂ်ႇပၼ်ၸဝ်ႈပၼ်ၶုၼ် ၸိုဝ်ႈဝႃႈၼၼ်ဝႆႉလႃႈ ႁဵတ်းဝႃႈပႃႇပႃႉလႃႇ။ ၶုၼ်ဢၼ်ၼႆႉ ပဵၼ်ပႃႇပႃႉၶႃႈယဝ်ႉ။ ပေႃးပိူၼ်ႈဢမ်ႇသႂ်ႇလႆႈ ဢမ်ႇသၢင်ႈလႆႈ လိုပ်ႈပိူၼ်ႈၶႃႈ။ ပေႃးပိူၼ်ႈဢမ်ႇသႂ်ႇဢမ်ႇသၢင်ႈတႄႉ လိုပ်ႈတႄႉၶႃႈ။ ပေႃးပိူၼ်ႈဢမ်ႇသႂ်ႇဢမ်ႇသၢင်ႈပၼ်ၶဝ် ဝႃႈၼႆ ယူႇဝၢၼ်ႈၵမ်ႉဝၢၼ်ႈ ယူႇႁိူၼ်းၵမ်ႉႁိူၼ်း ယူႇဢိူင်ႇၵမ်ႉဢိူင်ႇၼႆ ၸၢင်ႈလိုပ်ႈပႅတ်ႈၶႃႈ။ မီးႁႆႈဢဝ်ႁႆႈပိူၼ်ႈၶႃႈ။ မီးၼႃးဢဝ်ၼႃးပိူၼ်ႈၶႃႈ။ မီးၼၼ်ႉ ၸဝ်ႈဝႃႈႁွင်ႉပႃႇပႃႉၶႃႈ။ ၸဝ်ႈ ပေႃးသႂ်ႇပေႉၶဝ် ၸွင်ႇဝႃႈလီတႄႉၶႃႈ။ ပေႃးဢမ်ႇသႂ်ႇပေႉၶဝ် လိုပ်ႈတႄႉၶႃႈ။ မၼ်းလႆႈပဵၼ်ပႃႇပႃႉၶႃႈ ၶုၼ်ၼႆႉ။ ဢေႃႈ ၼေႃႈ ၶႂ်ႈလီလၢၼ်ႇမႃးၼႂ်းဝၢင်းလူး။ ဢေႃႈ ၼၼ်ႉဢဝ်လူႇဢဝ်တၢၼ်းၶႃႈ။ ၶႂ်ႈၼႆႉပဵၼ်သဵၼ်ႈတၢင်းသၢႆတၢင်း လၢၼ်ႇမႃးပထရႃႉဝႃႈၼႆ ၵူၺ်းလွင်ႈတႄႉတၢင်းၵႂႃႇမိူင်းၶမ်းမႃးၼႆႉ ပၢၼ်ၼၼ်ႉပဵၼ်တႃႇၼႁဝ်းၶႃႈ။ တႃႇလူႇတႃႇတၢၼ်းၼႆႉ ၸၢတ်ႈၼႆႉၸၢတ်ႈၼၼ်ႉဝႃႈၼၼ်ႉ တီႈဢွၼ်ႁွတ်ႈဢွၼ်ထိုင် တီႈဢၼ်ၵႆႉႁဵၼ်းသႅမ်ႉသႅပ်ႇ ပၼ်ႁွင်ႉၶႂ်ႈၼႆႉ တႃႇတေဢွၵ်ႇတၢင်းၵႂႃႇၶၢဝ်းယိုၼ်း တေဢွၵ်ႇတၢင်းၵႂႃႇထိုင်မိူင်းၼိပ်ႉပၢၼ်ႇ ဢွၵ်ႇၼႂ်းတၢင်းသင်ႇသႃႇရဝတ်ႉတုၵ်ႉၶ တင်းမူတ်းတင်းသဵင်ႈသေလႄႈ ဢွၵ်ႇၼႂ်းတၢင်းသင်ႇသႃႇရလူင် လွင်ႈပဵၼ်လွင်ႈတၢႆလႄႈ ပဵၼ်ဝႃႈႁွင်ႉဝႃႈၶႂ်ႈယိုၼ်းမႃးၼႆႉ မၼ်းပဵၼ်တၢင်းဢွၵ်ႇတၢင်းသဵင်ႈၶႃႈ။ ဢွၵ်ႇပူၼ်ႉမုၼ်းလႆႈၼၼ်ႉ တီႈၼိုင်ႈၼႆႉ ဢဝ်ႁဵတ်းၵၢၼ်တၢင်းၼႆႉၶႃႈ။ ၸဝ်ႈႁဝ်း ဢေႃႈ တီႈၼၼ်ႈမႃးလူး တေပႆလႂ်ၼၼ်ႉ တွတ်ႈတူၺ်းၶူးလွင်ႈၶႃႈ။ ၶူးလွင်ႈမႂ်းႁဵတ်း ဢဝ်တွတ်ႈတူၺ်းယဝ်ႉလႃႈ တွတ်ႈတူၺ်းမၼ်းလူး ၵဵပ်းၵႂႃႇတႂ်ႈၼေႃႈ ပေႃးတၢင်းၼႆႉႁိုဝ်မႂ်း ၸဝ်ႈၶႃႈ မၼ်းပဵၼ်ၸိုဝ်ႈၵိၼ်ၶႃႈ ၸဝ်ႈ ၸိုဝ်ႈၵိၼ်ၶႃႈ တွတ်ႈဢဝ်ၼႂ်းသူပ်း ဢဝ်ၵႂႃႇၶီႈပႅတ်ႈ တွတ်ႈၼႂ်းသူပ်းၶီႈပႅတ်ႈ မၼ်းၶူးလွင်ႈၶႃႈ။ ဢၼ်ၼၼ်ႉမၼ်းၵေႃႈၸၢင်ႈၵဵပ်းဢဝ်ၶႃႈ ယၢပ်ႇၶႃႈ။ ဢေႃႈ ၼႆၵေႃႈၼေႃႈ ၼႆၵေႃႈလီၶႃႈၼေႃႈ တၢင်ႇႁူဝ်ၼေႃႈ တုၵ်ႉၵတႃႇ မီးလႆႈပဵၼ်ႁွင်ႉဝႃႈ တုၵ်ႉၵတႃႇၶႃႈၼေႃႈ။ တုၵ်ႉၵတႃႇၼႆႉ ၽႂ်တႃႇဝႃႈၸီႉသူ။ ဢေႃႈ ဢၼ်ၵေႃႉၼႆႉၵေႃႉၼႃႈတၢင်ႇတႄႉ မီးၶႃႈ။ တုၵ်ႉၵတႃႇ ဢၼ်ဝႃႈၼႆႉ ပေႃးႁႃၵိၼ်တႃႇလႂ် လႆႈၵိၼ်တႃႇၼၼ်ႉ ဝႃႈၵတႃႇဢေႃႈၶႃႈယဝ်ႉ။ ၸဝ်ႈပေႃးဢမ်ႇၵတ်ႉၵေႃႈ မၼ်းလႆႈၵိၼ်ယဝ်ႉၶႃႈယဝ်ႉ။ ပေႃးတႃႇၵၢင်ၼႂ်လႄႈ ဢမ်ႇႁႃၵတ်ႉၵေႃႈ ဢိုပ်းယဝ်ႉၶႃႈယဝ်ႉ။ တႃႇၵၢင်ဝၼ်းၵေႃႈ ပေႃးဢမ်ႇႁႃၵတ်ႉၵေႃႈ ဢိုပ်းယဝ်ႉၶႃႈ။ တႃႇၵၢင်ၶမ်ႈၵေႃႈ ပေႃးဢမ်ႇႁႃၵတ်ႉၵေႃႈ ဢိုပ်းယဝ်ႉ။ တေႁႃၵတ်ႉတႃႇလႂ် လႆႈၵိၼ်တႃႇၼၼ်ႉၼႃႇ တုၵ်ႉၵတႃႇ တုၵ်ႉၵတႃႇ လႆႈၵိၼ်တီႈၶႃႈ ၸဝ်ႈ။ ဢေႃႈ မႄႈမွၵ်ႇၶႃႈ ၵေႃႈတေမိူဝ်းထၢမ်ၶႃႈ ဝၢၼ်ႈၵူၼ်းမိူင်း။ ၵေႃႈတေမိူဝ်းထၢမ်ၵူႈၵေႇၵူႈၵၢင်ႉၶဝ် ၵေႃႈတေမိူဝ်းထၢမ်ဢွၼ်ႇၶီႈလူၺ်ႈပႃးၶဝ် မႂ်းယႃႇမေႃ။ ပေႃးမႂ်းဝွၵ်ႇဝႃႈလႆႈ ၵဝ်ၽၼ်းမႂ်းၵႂႃႇလႃႈ။ မႂ်းဝွၵ်ႇၽႂ်ၵေႃႈ ၵဝ်တေၽၼ်းဢႃႈၼႃႇ။ ဢေႃႈ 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 ဢေႃႈ။ မႂ်းဝွၵ်ႇဝႆႉ ၵဝ်ၽၼ်းဢႃႈၼႃႇ။ ဢေႃႈ ဢေႃႈ ဢေႃႈ။ မႂ်းဝွၵ်ႇၽႂ် ၵဝ်တေမိူဝ်းထၢမ်ၵၼ်ၼႃႇ။ ပီႈပူႇၵၢင်ႉၶဝ် ပေႃးမၼ်းႁူႉ ၵဝ်ၶႄႉယၢင်ႇၵၼ်ၼႃႇ။ ပီႈဢမႃႇ ပေႃးမၼ်းႁူႉ ၶႄႉထူးၵၼ်ၼႃႇ။ ၵဝ်တိုၼ်းပၼ်မၼ်းထူးၵၼ်ယူႇ။ ၶႄႉထူးၵၼ်ယူႇ။ ၵဝ်တိုၼ်းပၼ်ၶိုၼ်ႈယႂ်ႇမႂ်ႇသုင်လႄႈ ပေႃးမၼ်းႁူႉၵၼ်လႄႈတႄႉ ၵၢမ်ႇၵူၼ်းၽၢၼ်ၸိူဝ်းၼႆႉၼႃႇ ၵၢမ်ႇတႄႉၵၢမ်ႇဝႃႈၼႆႉမႃး လီ လီ ဝႃႈၼႆၼႆႉ ဢွၵ်ႇၸုမ်းမႃးလႄႈ ဝႃႈႁဝ်း ပီႈၼွင်ႉပႃးၶဝ် မၢတ်ႈၽွင်းမိူင်းၶဝ် မူႇထၢမ်ၶဝ် ၶဝ်ၵႂႃႇၽႅဝ် မိူဝ်းႁႃႁေႃႁဝ်း ပတ်ႉမိူဝ်း လႄႈ လူဝ်ႇမိူဝ်း မိူဝ်းၽႅဝ်ၶဝ်ယဝ်ႉ မိူဝ်ႈၼႆႉ ၶဝ်ၽူႈပဵၼ်ၸဝ်ႈၵေႃႈ ၶုၵ်းၸႂ်လႆႈ ၶႆႈၸႂ်ထိုင် ၵူၼ်းႁဵတ်းၵူၼ်းသၢင်ႈ လဵင်ႉတူဝ်လဵင်ႉၸႂ် ယင်းၸဵမ်ပႃး တႃႇလီလႄႈ ၵၢၼ်လီ ၵၢၼ်လီသွင်ပႃး ဝႆႉၵႃႈမိူဝ်ႈလဵဝ်ၼႆႉ ႁွင်ႉဢဝ် ဢၼ်ပဵၼ်ၶုၼ် မီးဢယႃႇႁိ ဢယႃႇၶၢမ်ႇ မီးဢယႃႇထိုၵ်ႈ မႃးၸူးၵၼ်ၼႂ်းလုမ်းလူင်ႁဝ်းၼႆႉ တေလိၵ်ႈပၼ်ၵႂႃႇလူး ၵူႈတီႈၵူႈတၢင်း တင်ႈဢဝ် တၢင်ႇဝၢၼ်ႈၶိုၼ်ႈ ဢၼ်ပဵၼ်ငဝ်ႈဝၢၼ်ႈၶိုၼ်ႈ ၶႃႈလႆႈမႃးၵူႈၵေႃႉ မႃးၵူႈဝၢၼ်ႈ မႃးၸူးၵၼ် ၵဝ်ၶႂ်ႈထၢမ်တၢင်းႁူႉသူ ၵဝ်ၼႆႉ ပၼ်လိၵ်ႈၵႂႃႇတီႈၼိုင်ႈ ၵႃႈပဵၼ်ၵႄႇယၢင်းတၢင်းတႆးၶဝ် ၵႄႇထႆးၵၢင်ယူၼ်းၶဝ် ၵႃႈပဵၼ်ၵူၼ်းၼႂ်းမူႇၼႂ်းဝဵင်း ၼွၵ်ႈမူႇၼွၵ်ႈဝဵင်း ၼွၵ်ႈၸိုင်ႈ ၼွၵ်ႈတၢင်းပေႇတၢင်း ၼေႃႈ ဝႃႈၶုၼ်ယၢင်းၶုၼ်ၶႄႇ ၵႃႈပဵၼ်ယူႇၼႂ်းသိုင်ႇတိူင်းမိူင်းၶမ်း ဢၼ်မၼ်းၸဝ်ႈဢုပ်ႉပိူင်ႇလႆႈၼၼ်ႉၼႃႇ မႃးႁဵတ်းႁဵတ်း မႃးၼႆလႄႈ ၵူႈၵၢင်ႉၶဝ် ပဵၼ်ၶုၼ်ၶမ်း ပဵၼ်ၵႂၢင်ႈ ပဵၼ်ၵႄႇ ပဵၼ်ထမူင် ပဵၼ်မိူင်းလၢႆ ၵေႃႈလႆႈပဵၼ်ၽွင်ႈမႃး ၶုၼ်ၼႆႉ ပဵၼ်တတ်းသိၼ်ၵၼ်ယဝ်ႉၼႃႇ မႃးၸူးပဵၼ်လုမ်းယူႇမူတ်းလႄႈ ၸဝ်ႈၶုၼ်ႁေႃၶမ်းၵေႃႈထၢမ် ဢမၢတ်ႈၶဝ်မႃးပၢင်းၵႂႃႇလူးၼေႃႈ တီႈၶႃႈၸဝ်ႈ ၸေးၸုင်ႇဢေႃႈၶႃႈ မႃးၵူႈၸဝ်ႈၵူႈပႃးၶႃႈ ၸႃႉမႃးၶွတ်ႇၶႅဝ်သဵင်ဢေႃႈၶႃႈ မႃးမူတ်းဢေႃႈၼေႃႈ တီႈၶႃႈ မႃးမူတ်းဢေႃႈၶႃႈ ၵူႈၸဝ်ႈၶႃႈ မၼ်းၸဝ်ႈၵေႃႈ ၵျႃႉၵႂႃႇ ႁၢင်ႈၶိုၼ်ႈႁၢင်ႈၶူဝ်း ဢဝ်ၶမ်းၶဝ်ႈလႄႈ ပၢင်ၵုမ်လူင်မႃးၼႆၵေႃႈ ဢၼ်ႁဝ်းလႆႈၽိတ်း သူၸဝ်ႈ ၸိူဝ်းဢၼ်မီးဢယႃႇႁိယႃႇၶၢမ်ႇ ဢၼ်မီးဢၼႃႇဢယႃႇ တင်းမူတ်းတင်းသဵင်ႈ ဝႃႈၶုၼ်ဝၢၼ်ႈ ဝႃႈၶုၼ်လိူင်ႇ ဝႃႈၶုၼ်ပိူင်ၼႂ်း ယူႇၼႂ်းဝဵင်း ၼွၵ်ႈဝဵင်း ၼွၵ်ႈဝၢင်း ဝႃႈ ပဵၼ်မၼ်းၵႄႇယၢင်းၵၢင်တႆး ၵႄႇထႆးၵၢင်လိုဝ်း ၵၢင်လႅၼ်း သျၢမ်း ၶုၼ်မူးသုင်း ၸိူဝ်းၽႂ်မႃးမူတ်းယဝ်ႉၼေႃႈ ၼေႃႈ မႃးသဵင်ႈယဝ်ႉၶႃႈ။ မိူဝ်ႈလဵဝ်ၼႆႉ ၶဝ်ၽူႈပဵၼ်ၸဝ်ႈ မီးဢမ်ႇလီလႄႈ တေလႆႈ သၢင်ႈလူင်းထၢမ်သူ မီးႁူႁဵတ်းထွမ်ႇ မီးၸႂ်ႁဵတ်းဝူၼ်ႉ ႁၢင်ႈၽႂ်မၼ်း ႁဝ်းၽူႈပဵၼ်ၸဝ်ႈၵေႃႈ မီးၵၢင်ဢၼ်ၶွင်ႉ ၵိတ်ႇၶိုင်ႈၶၢင်ႈၶမ် ၶမ်ၸႂ်ႁဝ်း လႄႈ ၶႂ်ႈထၢမ်သူ ၵႄႈလူၺ်ႈ ပျႃႉသၼႃႇ မင်ႇၵထႃႉ ၵႂၢမ်းႁႃႈၶေႃႈ။ ၵႂၢမ်းႁႃႈၶေႃႈၼႆႉ မီးငိုၼ်း 5 ပႄး ဢၼ်ဝႃႈၼႆႉ ႁဝ်းၵေႃႈ ၶႂ်ႈႁူႉသဵၼ်ႈတၢင်းသၢႆတၢင်းမၼ်းၼႃႇ။ လႄႈ ငိုၼ်း 5 ပႄးၼႆႉ တႃႇပႄးၼိုင်ႈၼႆႉ ႁႄႉယၢၼ်ႇသူႇ၊ တႃႇပႄးၼႆႉ ႁႄႉပူႇသႃႇ၊ တႃႇပႄးၼႆႉ ႁႄႉပႃႇပႃႉ၊ တႃႇပႄးၼႆႉ ႁႄႉၶရီးလၢၼ်းမႃႉ၊ တႃႇပႄး တွတ်ႈႁူးလွင်ႈ ဢၼ်ၼႆႉ ၽႂ်ႁူႉ၊ ပေႃးၽႂ်ဢမ်ႇႁူႉၼႆလႄႈ ဢယႃႇလူႉ ၼႃႇ ၵေႇလီႇလႃႈ ပဵၼ်သၼႃႇ ဝႆႉ 7 ဝၼ်း ၽႂ်ႁူႉၼႆ ဝႃႈၼႆ ပဵၼ်ၼႃႇ။ ပေႃးၵၢင်ႁူႉၵေႃႈ တေလႆႈႁဵတ်းပဵၼ်ၶုၼ်ဢိူင်ႇ၊ ပေႃးၶုၼ်ဢိူင်ႇႁူႉၵေႃႈ တေလႆႈပဵၼ်ၶုၼ် မဵဝ်းၼႆႉ ၶုၼ်လူင်ဢႃႈ။ ပေႃးဝႃႈ ၸိူဝ်းဢၼ်ႁူႉၼႆႉ တေမႃးပဵၼ်ဢမၢတ်ႈ၊ ပေႃးဢမၢတ်ႈဢွၼ်ႇႁူႉ တေမႃးပဵၼ်ဢမၢတ်ႈၵၢင်၊ ဢမၢတ်ႈၵၢင်ႁူႉ တေမႃးပဵၼ်ဢမၢတ်ႈလူင်၊ ပေႃးဢမၢတ်ႈလူင်ၵေႃႈ ႁူႉၵေႃႈလႆႈတႄႉ တေၶိုၼ်ႈမႃးပဵၼ်ဢယႃႇ ႁဝ်းၽူႈပဵၼ်ၸဝ်ႈယဝ်ႉ။ ပေႃးဝႃႈပဵၼ်ၼၢင်းယိင်းဢွၼ်ႇႁူႉၼႆၵေႃႈ ပေႃးဝႃႈဢသၢၵ်ႈဢယွႆႇတိုၵ်ႉတီႈ ၶႂ်ႈလႆႈၸဝ်ႈၶႂ်ႈလႆႈၽူဝ်ၼႆၵေႃႈ ပေႃးဢမ်ႇၵူဝ်ႁဝ်းၽူႈပဵၼ်ၸဝ်ႈၼႆၵေႃႈ ဢဝ်ႁဝ်းၵေႃႈလႆႈ။ ဢဝ်ၼႆၸႃႉ ဢဝ်ၼႆ ၽႂ်ၶႂ်ႈမႃးဢဝ် ဢဝ် ႁဝ်းၼႆႉ မႄႈႁၢင်ႈၵေႃႈႁမ်ႉပၢႆႈ မႄႈမၢႆႈၵေႃႈႁမ်ႉသုတ်း ႁဝ်းၼႆႉ ပဵၼ်သၢဝ်ၸၼ်ႉလူင် ပေႃးသူၼ်ႁႂ်ႈၶဝ်ႁူႉ ႁိူၼ်းလီႁိူၼ်းလီ ႁဝ်းၵေႃႈဢမ်ႇလူဝ်ႇ ၶႂ်ႈလႆႈငိုၼ်းၶႂ်ႈလႆႈၶမ်း တေပၼ်တဵင်ႈၸႂ် မႂ်ႇဝႃႈ ဢၼ်တၢင်းႁူႉၼႆႉတႄႉ မၢင်ၵူၼ်းယိင်းမၢင်ၵူၼ်းၸၢႆး တင်ႈဢဝ်ၵႂၢႆးဝူဝ်းပႄႉလႆႈၵႆႇမူ တေလႆႈပၼ် ပေႃးၽႂ်ႁူႉၽႂ်ႁၼ် ၵႂၢမ်းႁႃႈၶေႃႈ ငိုၼ်း 5 ပႄးၼႆႉ ၼႃႇလူး ပႄးၼိုင်ႈ ဢၼ်ဝႃႈၼႆႉ ႁႄႉယၢၼ်ႇသူႇ ပႄးႁႄႉပူႇသႃႇ ပႄးႁႄႉပႃႇပႃႉ ပႄးႁႄႉၶလီႇယၢၼ်းမႃႉ ဢေႃႈ ပႄးဢဝ်ႁဵတ်းၶလီႇယၢၼ်းမႃႉ ပႄးၼႆႉ ဢဝ်တွတ်ႈတူၵ်းႁူးလွင်ႈ ၼႆႉ ပေႃးသူႁူႉပေႃးၼႆ လႃႈလႄႈ လႃႈလႄႈ ပေႃးဢမ်ႇႁူႉပေႃးၼႆလႄႈ ဢၼ်ႁဵတ်းၽူႈၵၢင်ႉၵေႃႈ ဢမ်ႇၵၢင်ႉလႆႈၼႃႇ။ ဢၼ်ႁဵတ်းၽူႈလၢမ်းၵေႃႈ ဢမ်ႇလၢမ်းလႆႈ၊ ဢၼ်ႁဵတ်းၽူႈႁဵင်ၵေႃႈ ဢမ်ႇႁဵင်လႆႈ၊ ဢၼ်ႁဵတ်းထမူၼ်ၵိၼ်မိူင်းၵေႃႈ ဢမ်ႇမိူင်းလႆႈ၊ ဢၼ်ႁဵတ်းဢမၢတ်ႈၵေႃႈ တေၶႄႉပဵၼ်ၼိမ်ဢၼ်မူႇၵႂႃႇ။ ဢၼ်ၼႆႉ ၵႂၢမ်းတၢမ်မၼ်းၼႃႇ။ ၶႃႈ ဢီႈလုၵ်ႈ ႁူႉ ဢဝ် ၵေႃႈၸဵၼ်ႇၸႃႇလႄႈ မၼ်းဢဝ်ယၢင်ႇၼႆႉ မူႇၵေႃႈ ဢမူႇယဝ်ႉ ၵမ်းၼႆႉ ယႃႇထူၼ်ႈၼႆႉ တေတူၵ်းတူၺ်းလူး။ ၵမ်းၼႆႉ ဢမၢတ်ႈၸိုင် တေလဵၼ်ႈဢမူႇၵႂႃႇဝႆႉ လႅၼ်ႈၸႃႉ ၼႃႈမၼ်းလူင်ၶၢင်ႈၸဵၼ်ႇၸႃႇလႆႈ ၵမ်းၼႆႉ ပေႃးပဵၼ်ၼႆတႄႉ ၸဝ်ႈၶုၼ်ႁေႃၶမ်း ဢွၵ်ႇမဵဝ်းဢွၵ်ႇဝဵင်းၵႂႃႇ ဝၼ်းၼၼ်ႉ ၵႂၢင်ႈဢဝ်ဝႆႉၵႂၢင်ႈ ၵေႃႈထၢမ် ၵႂၢင်ႈၼႆႉ ၵႂၢင်ႈၼႆႉ ၵႂၢင်ႈၼႆႉၼေႃႈ။ ဢွၵ်ႇၵႂႃႇ ဢွၵ်ႇၼႆယဝ်ႉ ပၼ်ႇမႃးၼႆဢႃႈ။ ၵူၺ်းၼႆ တႄႉၵေႃႈ တေႁဵတ်းတၢင်းၶၢႆ ၼၢႆးဢမၢတ်ႈ မၼ်းမီးပိၺ်ႇၺႃႇၼႆၵေႃႈလူး။ ၵမ်းၼႆႉ မၼ်းဢဝ် ဢၼ်ပဵၼ်ၼၢႆးႁေႃၶမ်းၵေႃႈလူး မၼ်းဢၼ်ပႅတ်ႈၶိင်းဢမၢတ်ႈလူင် ၸႂ်ႈတႄႉ။ ပေႃးဝႃႈ ၸဝ်ႈႁေႃၶမ်းဢဝ်ၼႆၵေႃႈ ဢၼ်ဢဝ်ယွၼ်းဢဝ်သူးၼိုင်ႈၼႃႇ ဢီႈၸဵင်ႇတႄႉ ၸဵင်ႇၼၼ်ႉယဝ်ႉ မၼ်းႁဵတ်းတၢင်းၶၢႆ ၶဝ်ႈမုၼ်းၶဝ်ႈပွင် ၶႂ်ႈဢၼ်ဝၢၼ်ဝၢၼ် ၶႅမ်ႉၶႅမ်ႉၶႅမ်ႉ ႁဵတ်းၶဝ်ႈမုၼ်းၶႆႇ ၶဝ်ႈမုၼ်းၼိူဝ်ႉၵႆႇ ၶဝ်ႈမုၼ်းၼိူဝ်ႉပဵတ်း မၼ်းမူၼ်ႈႁဵတ်းၼႃႇ ၵွၼ်ႇဝႃႈ ၶႃႈသလွတ်ႇ ၶႄႇလႅတ်ႇတႄႉ ၶဝ်ႈမုၼ်းၼႆႉ ၼႆႉ သႂ်ႇၼႂ်းလႅၵ်ႈပႃးၼႆႉၼႃႇ ၸိုင်ႈဝႃႈဝႃႈ ဢဝ်ၶၢႆ ပေႃးဝႃႈၶႂ်ႈၵိၼ် ပေႃးဝႃႈပိူၼ်ႈမႃးႁႃ သုမ်ႇၵိၼ် ပိူၼ်ႈၼႃႇ ၵွၼ်ႇၶဝ်ၼႆႉပႃး ၼေႃႈ ဢဝ်ၵႃႈ ပေႃးဝႃႈသွၼ်မွၵ်ႇၵႂၢမ်းဢဝ်ႁႃႈၶေႃႈ ၽႂ်ႁူႉ ၵေႃႈလႆႈပၼ်ၵိၼ် ဢဝ်ၵႃႈဢဝ်ႁူဝ် ႁၢၵ်ႈၵေႃႈလႆႈပဵၼ်ၶူဝ်းပေႉပေႉ ပေႉၼိုင်ႈ ဢၼ်ၼၼ်ႉ ႁဵတ်းယၢၼ်ႇသူႇ ပေႉၼႆႉပဵၼ်ႁဵတ်းပူႇၸႃႇ ပေႉၼႆႉႁဵတ်းပႃႇပႃႉ ပေႉၼႆႉဢဝ်ႁဵတ်းတၢင်းၶႂ်ႈလၢၼ်ႇမႃႉ ပေႉၼႆႉ တေႃႇတူဝ်ႁူလွင်ႈ ငိုၼ်းႁႃႈပေႉၼႆႉ ဢဝ်ႁဵတ်းဢၼ်ၵွႆးၵွႆး ဢၼ်ၼၼ်ႉတႄႉ ပေႃးၽႂ်လၢတ်ႈလႆႈ ပေႃးလႆႈတီႈ ၵဝ်တေပၼ်ၵိၼ်ၶဝ်ႈမုၼ်း ပေႃးၽႂ်ႁူႉလႆႈၵိၼ် မၢင်ၵူႈၶိုၼ်း မၢင်ယဵၼ်ၼႆႉ လုၵ်ႈလၢၼ်ၶဝ် ၶႂ်ႈၵိၼ် လုၵ်ႈၶႂ်ႈပဵၼ်တွင်ႉၵႅၼ်ႇ ၵူႈၼႆႉ ၶဝ်ႁူႉလႆႈၵိၼ် ပဵၼ်လွင်ႈၵႂႃႇ ၵႃႈၺႃးဢဝ်လုၵ်ႈၵေႃႈၼႆႉ ၵႃႈၺႃးဢဝ်လုၵ်ႈ ၵႃႈၺႃးႁိုဝ်ၼၼ်ႉၼႃႇ ၵေႃႈမႅၼ်ႈ ပဵၼ်မိူၼ်ၵႆၼၼ်ႉၼႃႇ ဢဝ်ပဵၼ် လုၵ်ႈဢွၼ်ႇၵေႃႈ လႅၼ်ႈဢွၵ်ႇမႃး သွင်သၢမ်ၵေႃႉ ၸိူဝ်းပိူၼ်ႈ ဢၼ်ႁွႆႈယိင်ႈၵေႃႈမီး ဢၼ်ႁွႆႈယိင်ႈၵေႃႈမီး ယိင်ႈယိင်ႈၵွင်ႈၵွင်ႈ ၶူၼ်မႃးၼႃႇ မႃးဢၢင်ႈဢဝ်ၵိၼ်ဝႃႈ မီးသူမီး ဢူႈသူမီး ဢေႃႈ မီး မီးႁဝ်းတႄႉမီး မီးႁဝ်းတႄႉမီး ပေႃးမီးသူမီးၵေႃႈ မွၵ်ႇမီးသူမႃး ၵႂႃႇၵိၼ်ၵေႃႈ မၼ်းၵေႃႈ ၵေႃႉတိုၵ်ႉမူႇမွၵ်ႇၵေႃႈ သွင်ၵေႃႉ ပေႃးၸူၵ်းၵိၼ်ၼၼ်ႉ ၶွင်မၼ်းၼႆႉ ၵိၼ်ယဝ်ႉ ၵေႃႉႁူႉလႆႈလႆႈ ၵေႃႈၼႆၵေႃႈ ၶုၼ်ၶၼ်ဢွၵ်ႇမႃးတႄႉၼႆႉၵေႃႈ ဢလူဝ်း ၵဝ်ၵိၼ်ယဝ်ႉလႄႈ ၶွင်ၸဝ်ႈမႄႈၸဝ်ႈၼၢႆးၶဝ် ဢဝ်ၵိၼ်ၵေႃႈလႆႈၶီႇၵၢင်ႈသူၼႆႉ ဢေႃႈ ယွၼ်းၵႃႈၶႃႈ ငိုၼ်းမီးၶႃႈလူး ၼႆဝႃႈ ငိုၼ်းမီးၵေႃႈဢမ်ႇဢဝ်ငိုၼ်း ပွင်လူး ပွင်ၵႃႈၶိုၼ်းၶႃႈ လဵဝ် ပႆၵႃႈ ႁဝ်း ၸဝ်ႈၼၢႆး ၸဝ်ႈမႄႈၸဝ်ႈၼၢႆးၵေႃႈ ႁဝ်းၵေႃႈဢမ်ႇၶႂ်ႈလႆႈငိုၼ်း ႁဝ်းၵေႃႈၶႂ်ႈလႆႈ တၢင်းမၼ်းသီႇႁႃႈၶေႃႈဝႆႉၵေႃႈ ငိုၼ်းသီႇႁႃႈတဵင်ႈၵေႃႈ ၵေႃႈ ပေႃးသူႁူႉၼႆၵေႃႈ ၵႃႈပဵၼ်ၶဝ်ႈမုၼ်းၶဝ်ႈပွင်ႁဝ်းၸိူဝ်းၼႆႉ တေဢၢပ်ႈပၼ်လုၵ်ႈပၼ်လၢင်းသူ တင်းတူဝ်သူ ၵိၼ်ၼႆၶိင်ႇၶိင်ႇ ပေႃးဝႃႈသူဢမ်ႇႁူႉၼႆၵေႃႈ လႆႈၼႆ ၼႆၼေႃႈလူး။ ဢေႃႈ ဢၼ်လႂ်ၶႃႈၼႆႉ ငိုၼ်းႁႃႈပႄႉၼႆႉ ပႄႉႁႄႉယၢၼ်ႇသူဢႃႈ ပႄႉႁႄႉပူႇသႃႇဝႃႈ ပႄႉႁႄႉပႃႇပႃႉဝႃႈ ပႄႉႁႄႉၶလီး ဢဝ်ႁႄႉၶလီးလၢၼ်ႇမႃး ၶလီးလၢၼ်ႇမႃးဝႃႈ ပႄႉၸွတ်ႇႁူႉလွင်ႈ တွင်းသူ ဢေႃႈ ပေႃးၵၼ်ၼႃႇတႄႉ မႄႈပႃႈမႄႈၼၢႆး ႁူႉၶႃႈဢေႃႈ ႁူႉၶႃႈဢေႃႈ ပေႃႈၶဝ်ၵေႃႈ ပဵၼ်သွၼ်ဝႆႉ တေဢမ်ႇလႆႈၶႃႈ ၼႆႉ ပေႃးၵေႃႈၵိၼ်ၼႃႇ လုၵ်ႈဢွၼ်ႇ ၵေႃႈၶႂ်ႈႁူႉ ဢဝ်ႁိုဝ်ၵေႃႈ ၵေႃႈၵမ်းၵေႃႈ မွၵ်ႇလႄႈ လုၵ်ႈဢွၼ်ႇၵိၼ် တေႃႇပေႃးပဵၼ် ပေႃးတႄႉမႆႈ မွၵ်ႇၶဝ်လႄႈ ၵမ်းၼႆႉ ႁိုဝ် ပႄႉၼႆႉ ႁႄႉယၢၼ်ႇသူဝႃႈၼၼ် ၽူဝ်ႁႃငိုၼ်းမႃးၵေႃႈ တႃႇပႄႉပၼ်မေးၶႃႈဝႃႈ၊ ပႄႉႁႄႉပူႇသႃႇၼၼ်ႉ ဝႆႉပၼ်လုၵ်ႈပၼ်လၢင်းၶႃႈဝႃႈ။ ၼႆႉသင်ၸိူဝ်ႉဝႃႈ မႄႈၼၢႆးဢဝ်ငိုၼ်းၶႃႈလူးၼႆႉ ၶႃႈၼႆႉ မိူၼ်ၽႆးႁၢင်ႈတူဝ်ၶႃႈ။ ၶၢၼ်ၸႂ်ဢႃႈၶႃႈၼေႃႈ၊ သင်ၸိူဝ်ႉဝႃႈ မႄႈၼၢႆးဢဝ်ငိုၼ်း ၵူၺ်းၵႃႈ မႄႈပႃႈမႄႈၼၢႆးဢဝ်ငိုၼ်းလႄႈ ၶႂ်ႈလႆႈၵႂၢမ်းလႄႈၵေႃႈ ၶႃႈၵေႃႈ မွၵ်ႇၶိုၼ်းလႄႈ ဝႆႉၶႃႈယဝ်ႉ။ ပႄႉႁႄႉပူႇသႃႇၼႆႉ ပၼ်လုၵ်ႈပၼ်လၢင်းၶႃႈဝႃႈ၊ ပႄႉႁႄႉပႃႇပႃႉထမ်း မၼ်းၸဝ်ႈပၼ်ၶုၼ်ၶႃႈဝႃႈ၊ ပႄႉဢဝ်ႁဵတ်းၶလီးယႃးလၢၼ်းမႃးၼႆႉ တႃႇလူႇတႃႇတၢၼ်းၶႃႈဝႃႈ၊ ပႄႉတွၼ်ႈႁူးလွင်ႈ သိုဝ်ႉၵိၼ်ၶႃႈ သိုဝ်ႉၵိၼ်ၶႃႈ မႄႈၼၢႆးၵေႃႈ ၼႆၵွႆးၼေႃႈ ၼႆၵွႆးၶႃႈယဝ်ႉ ၸူမ်းမႃး ၸူမ်းမႃးၼႆႉ ၵိုတ်းဢိတ်းၼေႃႈ ၼၢႆး ၽွၵ်ႈၶႅၵ်ႇပၼ်ၶွႆၶျွင်ႈဢႃႈ ၵေႃႈမႅၼ်ႈၼႃႇ။ ၸိူဝ်းဝၼ်းၼႆႉ တေထိုင်မိူဝ်ႈၽုၵ်ႈၵေႃႈလူး မၼ်းၵေႃႈမႃးၽႅဝ်ၼႆႉ မိူဝ်ႈၽုၵ်ႈ ၸိူဝ်းဝၼ်းၼႆႉၵေႃႈ မိူဝ်ႈၼႆႉ ႁဝ်းတေၵႂႃႇၵႄႈ မၢင်ႇၵထပၼ်ႁႃ ၸဝ်ႈၶုၼ်ႁေႃၶမ်း ၸဝ်ႈၶုၼ်ယိင်း ယိင်းၶိင်းမႃး ႁဝ်းၵႂႃႇယဝ်ႉ သူတၼ်းဢႃႈ လႆႈတၢင်းႁူႉတၢင်းလၵ်းၵႂႃႇလႂ်မႃး လႆႈ ၵူႈၵေႃႉတူၺ်းလႄႈ သင်ႇထုၵ်ႇသူပဵၼ်ပေႃႈႁၢင်ႉၵွၼ်ႇ။ ၵူႈမိူဝ်ႈလႂ် မိူဝ်ႈလဵဝ် ပဵၼ်ယႂ်ႇၵႂႃႇၼေႃႈ။ ၸဝ်ႈၶုၼ်ႁေႃၶမ်း သူပဵၼ်ပေႃႈႁၢင်ႉၵွၼ်ႇ ၸဝ်ႈဢူႈ။ ၼၼ်ႉၵေႃႈ ယူႇၵုင်ႇ ယူႇလႆႈသူးငိုၼ်းသူးၶမ်း ပေႃးလႆႈသူးလႆႈၵႂႃႇလီ ပေႃးလႆႈပဵၼ်ပေႃႈႁၢင်ႉၼႆႉ မႃးလူဝ်ႇၵႂႃႇသင်ထႅင်ႈ။ ၶဝ်လူး သူၵေႃႈ ပႅတ်ႈယဝ်ႉတႄႉ သူၵေႃႈ ပေႃးသူၵႄႈလႆႈ သူလႆႈၼႃႇ ၵဝ်ၼႆႉ ၸဵမ်ၸႂ်ယၢပ်ႇမႃး ထဝ်ႈၵၢင်ငဝ်းလႆႈ ၽႂ်တင်းလုၵ်ႈၵဝ်ယင်း ပေႃးလႆႈလႆႈၵၼ်ၼေႃႈ ၸၢႆးႁိုဝ်သူဝႃႈ ပေႃးဢမ်ႇတၢႆၼႆ တေဢမ်ႇလႆႈပႅတ်ႈၵၼ် ၵူၼ်းထဝ်ႈၼႆႉ ႁဝ်းမိူဝ်းတၢၵ်ႈၼႆႉၵႂႃႇ ၼေႃႈ တီႈၶႃႈ ၶႃႈၶဝ် ၼၢႆးဢမၢတ်ႈႁူႉယဝ်ႉၶႃႈ ဢၼ်ၸဝ်ႈၶႂ်ႈႁူႉၶႂ်ႈယိၼ်းၶႃႈ မေႃၵႄႈ ၶႃႈၼွၼ်းၶုၵ်းၵႄႈလႆႈ ၶႂ်ႈၸႂ်ထိုင်ဝူၼ်ႉလႆႈယဝ်ႉၶႃႈဢေႃႈ။ လႆႈ လႆႈၶႃႈဢေႃႈ ပေႃးလႆႈၵႄႈလႄႈ ဝႃႈႁိုဝ် ငိုၼ်းႁႃႈပဵၼ်ၼႃႇ ဢဝ်ယၢင်ႇၵွႆးၵွႆး ပႄႉႁႄႉယၢၼ်ႇသူႇ ပႄႉႁႄႉပူႇသႃႇ ပႄႉႁႄႉပႃႇပႃႉ ပႄႉႁႄႉၶႂ်ႈဝိလၢၼ်းမႃႉ ပႄႉတတူႈလွင်ႈ ပႄႉႁႄႉယၢၼ်ႇသူႇၼၼ်ႉ ပၼ်လုၵ်ႈပၼ် ပႄႉႁႄႉယၢၼ်ႇသူႇၼၼ်ႉ ပၼ်မေးၶႃႈ။ ပႄႉႁႄႉပူႇသႃႇၼၼ်ႉ ပၼ်လုၵ်ႈဢွၼ်ႇၶႃႈ။ ပႄႉႁႄႉပႃႇပႃႉၼၼ်ႉ ထၢမ်မၼ်းၸဝ်ႈပၼ်ၶုၼ်ၶႃႈ။ ပႄႉဢၼ် ဢဝ်ႁဵတ်းၶႆႈလီလၢၼ်ႇမၢၼ်ႇမႃးၼႃႇတႄႉ လွင်ႈလူဝ်ႇဢဝ်ဝႆႉလူႇဝႆႉတၢၼ်းၶႃႈ။ ပဵၼ်ဝႃႈ တွၼ်ႈႁူးတွၼ်ႈၼႆႉ သိုဝ်ႉၵိၼ် သိုဝ်ႉၵိၼ် ၵိၼ်ယဝ်ႉၶိုၼ်းၶႃႈ။ ၸဝ်ႈၼႆႉၵေႃႈ ၶႂ်ႈႁႃပဵၼ်ၼႆႉ မၼ်းၸႃႉ ၼႆၼႆႉ တႃႇမၼ်းၸႃႉလူးၼႆႉ မိူဝ်ႈလႂ်လႄႈမႃး ဢေႃႈ ၶႃႈၶဝ်မႃးဝူၼ်ႉၶုၵ်းၸႂ်လႄႈ ၸႂ်ႈ ဝူၼ်ႉႁူၼႃႇလူး ဢေႈ ၸဵမ်ၼၼ်ႉၼႆႉ သင်ဝႃႈ လၢတ်ႈဝၼ်းၼႆႉလႄႈ မႃးဝွၵ်ႇမႃးၽုၵ်ႇၸႂ် လႆႈၸဵမ်ဝၼ်း မႃးထၢမ်ၵႂႃႇၸိူင်ႉၼႆ မႃးထၢမ်တီႈၼႆႉ ၼႃႇ မၼ်းလၢတ်ႈမႂ်းတၢႆလႄႈ မႂ်းထၢင်ႇလႆႈ မႂ်းလႆႈၵိၼ်ဢၼ်ၼႆႉ ၸႂ်ႈၵႂၢမ်းမႂ်းလူး ဝွၵ်ႇလႄႈ ပေႃးမႃးဝွၵ်ႇတီႈဝႃႈၸႃႉလႆႈ သူငိုၼ်းသူၶမ်းမႂ်း ဢေႃႈ ၼႆႉ ၸိူင်ႉၼႆဝႃႈ ၶႃႈၶဝ်ၵေႃႈ ၵႂႃႇၵႃႈၶဝ်မုၼ်းၶဝ်ၽွင်းလႄႈ ၶႃႈၵေႃႈ ဢဝ်ငိုၼ်းဢဝ်တွင်းသင်လႄႈ ၶႃႈၵေႃႈ ဢဝ်ၵႂၢမ်းႁၢၵ်ႈၵေႃႈ ထၢမ်ၵႂႃႇ ထၢမ်ၵႂႃႇ ထၢမ်ၵႂႃႇလႄႈ ၵမ်းၼႆႉ ဢၼ်ၼႆႉ လွၼ်ႉသၢမ်ၵေႃႉ ၶႃႈမႃးၵိၼ် ၵိူတ်ႇၵၼ်ၼၼ်ႉလႄႈ ၵိၼ်ဢၢႆႈတုၵ်ႉၵတႃႇ ႁူဝ်ဝဵင်းတၢင်းဢွၵ်ႇၼၼ်ႉၶႃႈၼႆႉ လဵဝ်ၼႆႉ မၼ်းမႃးဝွၵ်ႇၶႃႈဢေႃႈ ပဵင်းဢဝ်ႁဵတ်းၼၼ် ပဵင်းဢဝ်ႁဵတ်းၼႆ ပဵင်းဢဝ်ႁဵတ်းၼၼ်ၼႆလႄႈ ပဵင်းႁဵတ်းယၢၼ်ႇသူႇ ဢဝ်ပၼ်မေးဝႃႈ ပဵင်းပၼ်လုၵ်ႈဝႃႈ ပဵင်းပၼ်ၸဝ်ႈပၼ်ၶုၼ်ဝႃႈ ပဵင်းဢဝ်ႁဵတ်း တၢင်းလူႇတၢင်းတၢၼ်း ပဵင်းသိုဝ်ႉၵိၼ်ၼႆလႄႈ ၶႃႈၵေႃႈလႆႈႁူႉမိူဝ်ႈဝႃး ႁႂ်ႈမၼ်းလဝ်ႈၸဝ်ႈမိူဝ်ႈၼႆႉၶႃႈၼေႃႈ။ ၸဝ်ႈ ၼၼ်ႉတႄႉမၼ်းဢႃႈ ဢၼ်ၼႆႉတႄႉၸဝ်ႈ ၵႂႃႇႁွင်ႉမႂ်း ဢၢႆႈၼႃႇ ၶဝ်ႁွင်ႉမႃး ၶဝ်ႁွင်ႉမႃး မိူဝ်းႁေႃမိူဝ်းဢၢႆႈ ဢေႃႈ ပတ်ႉမႃးဢေႃႈ ဢၢႆႈၼႆႉ ၼေႃႈ လီၶႃႈၸဝ်ႈ ၵဝ်ဝၢင်းမႂ်း မႂ်းယႃႇဝွၵ်ႇၽႂ် ပေႃးဝႃႈၵဝ်ယၢမ်ႈမႂ်းပႅတ်ႈ ဢၼ်ၼၼ်ႉလႄႈ ႁိုဝ် မႂ်းဝွၵ်ႇမႄႈမႂ်းယင်း မၼ်းလီဝွၵ်ႇလူး။ ဢေႃႈ ၶႃႈ ၶႃႈဝွၵ်ႇၸဝ်ႈၶႃႈလူး၊ ၶႃႈဝွၵ်ႇၸဝ်ႈၶႃႈလူး။ ၸွင်ႇၶႂ်ႈၶႃႈဝၢင်းလီ ဢမ်ႇၸႂ်ႈလႄႈ ယုမ်ႇယိင်ႈဝၢင်း။ သုတိဝႃႈ ပဵၼ်ယၢၼ်ႇသူႇၶႃႈလူး။ ၸဝ်ႈသမ်ႉတေဝႃႈ ပဵၼ်ယၢၼ်ႇၶႃႈ ၶႃႈဝွၵ်ႇၸဝ်ႈၶႃႈလူး။ မႄႈယိင်းဢၼ်ဝႃႈၼႆႉ လၵ်ႉမႃးလဵင်ႉၶဝ် မိူဝ်ႈၶဝ်လႆႈၵိၼ်ဝႆႉ ၶႂ်ႈၶႃႈဝွၵ်ႇပိူၼ်ႈ။ ပေႃးၶဝ်ဢိုပ်းမႃးလႄႈ ၽိတ်းၵၼ်မႃးဝႃႈလႄႈ ႁႃးလၵ်ႉၶွင်ၶဝ် ဝွၵ်ႇပိူၼ်ႈမူတ်းၶႃႈ ၸဝ်ႈဢိူၺ်း ၸဝ်ႈမဵဝ်းပဵၼ်ယၢၼ်ႇသူႇႁဝ်းၶႃႈ။ ၶႃႈဝွၵ်ႇၸဝ်ႈႁဝ်းလူး ၸဝ်ႈႁႅမ်ၶႃႈတၢႆ ၶႃႈၵေႃႈလႆႈတၢႆၵေႃႈလူး ၸဝ်ႈၶႃႈ ၸဝ်ႈလႆႈၶၢမ်ႇတၢႆ ၶႃႈဝွၵ်ႇၸဝ်ႈလူး ၸွင်ႇၶႂ်ႈဝႃႈ မဵဝ်းပဵၼ်ယၢၼ်ႇ ၵေႃႈမဵဝ်းပဵၼ်ယၢၼ်ႇသူႇၶႃႈ ထိုင်ဝႃႈၶႃႈလူး ဢၼ်ၼႆႉမၼ်းမၢၼ်ႇၶႃႈလူး ပေႃးဝႃႈမၢၼ်ႇၶႃႈ ဝႃႈၶႃႈလူး ၸဝ်ႈၵေႃႈ လီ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 မႃး ၸဝ်ႈၵေႃႈ ႁႅမ်ၵေႃႈ မၼ်းၼၼ်ႉတႄႉၵေႃႈလီ ၼႂ်းဝၢၼ်ႈၼၼ်ႉ မီးလၢႆႁိူၼ်း ဢေႃႈ မီး 40 လင်ႁိူၼ်းပၢႆ ပၢႆသွင်ႁႂ်ႈၶႃႈ။ လီဢႃႈ လီဢႃႈ ၵူႈၵၢင်ႉဝၢၼ်ႈသူ ပဵၼ်ၵေႃႉလႂ်ၸိူဝ်းၼႆႉ ၼေႃႈ ၵေႃႉၼၼ်ႉၶႃႈၼႆႉ။ ႁိူၺ်း ၵူႈၵၢင်ႉဝၢၼ်ႈ ဢၢႆႈတုၵ်ႉၵတႃႇယူႇၼႆႉ ၼေႃႈ ၶႃႈၸဝ်ႈ။ မၼ်းလႆႈႁဵတ်းၵၢင်ႉဢႃႈမႃး မၼ်းလႆႈႁဵတ်းဢႃႈ ဢဝ်ဢၢႆႈတုၵ်ႉၵတႃႇ လႆႈႁဵတ်းၵၢင်ႉသူ။ မၼ်းလႆႈႁဵတ်းၵၢင်ႉဢႃႈၼႃႈ။ ဢေႃႈ ပေႃးမၼ်းမေႃၸဵၼ်းၸၢမ်းလႆႈႁဵတ်းဢႃႈ ပေႃးမၼ်းမေႃၸဵၼ်းၸၢမ်း မၼ်းလႆႈႁဵတ်းလူး ၵေႃႈၼႆၵေႃႈ ဢေႃႈ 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 ဝၼ်းၼႆႉလႄႈ မၼ်းၵေႃႈ လွင်ႈယၢင်ႇလူင်းပၢႆႈမိူဝ်းၼေႃႈ ဢၼ်ၼၼ်ႉ ၸွင်ႇမိူဝ်း မၼ်းမိူဝ်းဝွၵ်ႇတူဝ်ယိင်းၼႆႉၵေႃႈမႄႈ ဢီႈ တႃၵၢင်ႉဢူႈၼႆႉတူၵ်းၵေႃႈ မိူဝ်ႈၼႆႉ တႃၶဝ်တႄႉၵေႃႈတူၵ်း တႃၵၢင်ႉၼၼ်ႉတူၵ်းယဝ်ႉ သၢႆႁဵၼ်းမိူဝ်းဝႃႈ ၵူၺ်းၵႃႈ တႃၶဝ်တူၵ်းၵၼ်ၼႃႇ မၼ်းၶိုၼ်းဢဝ်ၶိုၼ်ႈဢိတ်းၼိုင်ႈ မၼ်းၶိုၼ်းဢဝ်ၶိုၼ်ႈဢိတ်းၼိုင်ႈ မၼ်းၶိုၼ်းဢဝ်ပၼ်ၶဝ်ဢိတ်းၼိုင်ႈ တူၺ်း ႁိုဝ်ၵေႃႈ ႁိုဝ်ၵေႃႈ ၸႂ်ႈႁိုဝ် ပိူၼ်ႈဢဝ်တုၵ်ႉၵတႃႇၼႆႉ ႁဵတ်းၵၢင်ႉဝၢင်း ဢူဝ်ႈ မၼ်းၶိုၼ်းၵႂႃႇႁဵတ်းမၼ်း ႁဵတ်းမၼ်း မၼ်းႁဵတ်းဢီႈသင်မႃး မၼ်းတေလုၵ်ႉၶူၺ်ၵဝ်ၵေႃႈ ဢီႈၵေႃႈ တႃၵဝ်ၼႆႉ ၶိုၼ်းၼႃႇ ၸႂ်ႈ ပေႃးမၼ်းဢဝ်ၶိုၼ်းၼႆႉ တႃၵဝ်ၼႆႉ တူၵ်းလူး တႃၵၢင်ႉၼႆႉ ၶိုၼ်းတႃတူၺ်းဝၢၼ်ႈတူၺ်းမိူင်း ၶိုၼ်းတႃတူၺ်းၵူၼ်းၼႆႉၵေႃႈလႆႈ တူၺ်းမိူင်းဝႃႈ တႃယၵ်ႉတူၺ်းၵူၼ်းၼႆႉၵေႃႈလူး တႃတူၺ်းၼႃႈဝၢၼ်ႈတႃမိူင်းၼႆႉ တူၺ်းမႃးလူး ပဵၼ်ပေႃးဝၼ်းၼၼ်ႉၵေႃႈ ၼင်ႇႁိုဝ်တႃၵၢင်ႉပေႃးလႆႈၶိုၼ်ႈယႂ်ႇမႂ်ႇသုင်မႃးၼႆၶႃႈ လုၵ်ႈယိင်းၼႆႉ ၶိုၼ်ႈၵႂၢင်ႈႁႃၵႂႃႇ ႁဵတ်းႁႂ်ႈၼွင်ႉမီးၼမ်ႉပဵင်းၶႃႈ ၶၢမ်ႇလႆႈၶူဝ်းၶၢမ်ႇ ၵႂႃႇၶႅပ်းတိၼ်ၶၢမ်ႇၼႃႈဝၢၼ်ႈၶႃႈ ပေႃး လဵဝ်ၼေႃႈ ၶဝ်မႃးတီႈၼႃႈၸူဝ်ႈ မၼ်းၸူဝ်ႈမၼ်းၵေႃႈမႃးတႄႉ မႃးႁိူၼ်းမၼ်းၼႃႇ ၸူဝ်ႈၼႃႇ ၼၢင်းၵီႈမႃးတီႈပိူၼ်ႈ ဢူဝ်ႈ ၼေႃႈ ၼၢင်းၵီႈမႃး ပေႃးသူႈသွင်မဵဝ်းမဵဝ်း ၼၢင်းယိုတ်းတူၺ်း ၼၢင်းၼႃႈလႄႈ ၵၢင်ၼၼ်ႉထႅင်ႈၵွၼ်ႇ ၵၢင်ၼၼ်ႉ ၼၢင်းၵီႈမႃးလဵဝ်လူး ၽႅဝ်ႁိူၼ်းၼႃႇလူး ဢႃႈလႃႈ ႁဵတ်းၵၢင်ဝၢၼ်ႈဢႃႈသူ တၢင်းႁူႉၵေႃႈ တၢင်းၵေႃႈၵီႈ ၸႂ်ႈႁဵတ်းၵၢင်ဝၢၼ်ႈႁဝ်း ၵၢင်ၶိင်းၵၢင်မူးလႄႈ ၶဝ်လူး ယႃႇထူဝ်းတႄႉ သူၵေႃႈယိၼ်းလူးမေႃႈ တူၵ်းၵၼ်ယူႇႁေႃၼၼ်ႉ ဢေႃႈ ၸႂ်ႈၶႃႈ ၸဝ်ႈၵီႈၵေႃႈ ၸႂ်ႈ ၵေႃႈမီးလုၵ်ႈယိင်းၼၢင်းသၢဝ်လႄႈ ၼွၼ်းၼၢဝ်ၼွၼ်းၵတ်းၼေႃႈ ၼႆႉတႄႉ ၸႂ်ႈ ယိၼ်းၼင်ႇမၼ်းပၼ်ၼင်ႇပၵ်း ပေႃးႁၵ်ႉၼႆၵေႃႈ ၼွၼ်းၸႂ်ဢိတ်း ပေႃးႁၵ်ႉၼႆၵေႃႈ ၼွၼ်းၵႆဢိတ်းလႄႈ ၸႂ်ႈ ႁဵတ်းမႂ်းပၢႆႁူဝ်မေႃႈ ဢေႃႈ ပဵၼ်ၶႃႈ ပေႃးလုၵ်ႈယိင်းသူၸဝ်ႈ ယင်းသပ်းၽေႃးလႆႈယူႇ ဝႃႈႁိုဝ်လႃႇ မႄႈၸၢႆး ၶဝ်ၶႅၼ်းၸူမ်းဢႃႈ ၶဝ်လုၵ်ႈၵူၼ်းမႃးၽႃႈဢွၼ်ႇမၼ်း မႃးၵႆၵေႃႈ ပဵၼ်ဝႆႉၵေႃႈ ၼင်ႇဢၼ်သူၵေႃႈ မၢၵ်ႇၶၼ် ပဵၼ်မၢၵ်ႇၸွႆႈၵႂႃႇ ဢဝ် ၼႆႉ လႆႈလူး လုၵ်ႈၶိင်းၵၢင်ႉ ၶႃႈပဵၼ်ဝႆႉၼႃႇ ၵူႈၵၢင်ႉဢဝ်ယႃႈၵေႃႈ ဢမ်ႇတူၵ်းၼႃႇ ဢမ်ႇတူၵ်းၵႆ ဢမ်ႇတူၵ်းၵႆၼႂ်းဝၢၼ်ႈၵေႃႈၼႃႇ တူၵ်းၵႆၵေႃႈ တႄႉဝႃႈ တႄႉၶုၼ်ၶမ်းလူ တႄႉဝႃႈၼၼ်ႉ လူၵေႃႈဝႆႉ လူၵေႃႈၽူၺ်ၵေႃႈ ဢမ်ႇယွမ်း ႁူဝ်ၶိုၼ်ႈထႅင်ႈၵေႃႈမႆႈ ၶႃႈမေႃလုမ်းလႃးဝၢၼ်ႈၶႃႈၼႃႇ ဝႃႈၼႆ ဝၢၼ်ႈၶႃႈၸရိူၼ်းၶိုၼ်ႈယႂ်ႇၼႃႇႁေး ႁႅင်းၶိုၼ်းႁႅင်းၵဝ်ႇ ႁႂ်ႈမီးႁဵတ်းမႂ်ႇဝႃႈ ၵမ်းၼႆႉ ႁိူၼ်းၵၼ်ၸူးၸႃးဝႃႈ ႁိူၼ်းမုင်းၶႃႈ ႁိူၼ်းၶႃႈလၢၼ်ႉလၢၼ်ႉဝႃႈ ပူၼ်ႉမုင်းတွင် ႁိူၼ်းတွင်လၢၼ်ႉလၢၼ်ႉ ပူၼ်ႉမုင်းၵၢပ်ႇ ႁိူၼ်းၵၢပ်ႇလၢၼ်ႉလၢၼ်ႉ ပူၼ်ႉမုင်းၶႅင်ႇ ၶႅင်ႇလၢၼ်ႉလၢၼ်ႉဝႃႈ ပႃႈလင်မႃးၼႆႉ ၸၢင်ႈႁႂ်ႈ ႁိူၼ်းသူမဵဝ်းလူးၵူဝ်ၼႃႇဝႃႈ ႁိူၼ်းမုင်းၶႃႈ ၸႂ်ၶႃႈလၢႆလၢႆဝႃႈ ႁိူၼ်းမုင်းတွင် ၸႂ်တွင်လၢႆလၢႆဝႃႈ တင်းၶႅၵ်ႇ တင်းၶႅၵ်ႇလႄႈတင်းၸဝ်ႈ ၶဝ်ႈလေႃးၵၼ်ၼမ်ၼႃႇဝႃႈ ပေႃးၵႂႃႇတူၺ်းဝႃႈ ႁိူၼ်းမုင်းၶႃႈ မၼ်းမီးပႃးတွင်ၵေႃႈမီး မီးပႃးၵၢပ်ႇၵေႃႈမီး ၵႃႈလႂ်ၽူၼ်ႁူႉဢဝ်ၵႅၼ်ႇသႂ်ႇ ၵႃႈလႂ်ၽူၼ်တူၵ်းဢဝ်ယိတ်ႉသႂ်ႇ ႁိူၼ်းတႄႉႁိူၼ်းယႂ်ႇၵေႃႈ ဢၼ်တွင်ဢၼ်မုင်းမၼ်း တွင်မုင်းမီးၶႃႈ မုင်းမီးၵၢပ်ႇ မုင်းမီး သပ်ႉပထသပ်ႉပထေးလႄႈ ယႃႇပေႁႂ်ႈပဵၼ် ပဵၼ်ဢၼ်လႂ်ၼၼ်ႉ ဝၼ်းၼႆႉလႄႈ ပဵၼ်ဢၼ်လႂ် ပဵၼ်ဢၼ်လႂ်ၵေႃႈ ဢဝ်ၼၼ်ႉႁဵတ်းၼႃႈၼႆလႄႈ ဢူဝ်ႈ ယၢင်ႇၵေႃႈ မီးၵႃႈသၢႆတၢင်းၵေႃႈ ဢွၼ်ၵၼ်ၸႅင်ႈၸႅင်ႈမႄးမႄး ၶႃႈၵေႃႈ ပဵၼ် ပဵၼ် ပၼ်ႇပၼ်ႇၵၼ်ၼႆ ၶႃႈပေႃး ၵီႈၵေႃႈဝႆႉ ၵီႈၵေႃႈဝႆႉ ထၢင်ႇငၢၼ်း ၵမ်းၼႆႉ ဢၼ်လီႁဵတ်းၵေႃႈႁဵတ်း ဢၼ်ပဵၼ်ၶုၼ်ၸႂ်ၶုၼ်တဵၼ်းၼႃႇ တၼ်းၸုတ်ႇၵေႃႈၸုတ်ႇ တၼ်းၽဝ်ၵေႃႈၽဝ် တၼ်းႁဵတ်းလုၵ်ႈႁဵတ်းထွၵ်ႇၵေႃႈမီး ပၼ်သူႇပၼ်ၶႅဝ်ႈ ၵမ်းၼႆႉ ဝၢၼ်ႈၶဝ်ၼၼ်ႉ ၸရိူၼ်းၶိုၼ်ႈယႂ်ႇမႃး ၸိူင်ႉၼၼ် မၼ်းၶီႈဢေႃႈ ၵမ်းၼႆႉ ဝၢၼ်ႈတုၵ်ႉၵတႃႇ ႁဵတ်းသူႇလၢမ်းၼႆႉ ၸႃႉၼႃႇ ႁဵတ်းသူႇတႃႇၶွင် ၸႃႉၼႃႇ ၼႆႉ ၵမ်းၼႆႉ ၵူၼ်းၼႆႉ တၢင်ႇလႄႈ ၶုၼ်ႁေႃၶမ်း မၼ်းယူႇဢိူင်ႇလႂ် ၶဝ်မၼ်းၼေႃႈ မၼ်းယူႇဢိူင်ႇလႂ်ၼႆႉ ၼၼ်ႉ ဢိူင်ႇၼၼ်ႉ ဢိူင်ႇတၢင်းဢွၵ်ႇၼႆႉၼႆႉ ၶဝ်မၼ်းၼႆႉ ၶဝ်မၼ်း ၼႂ်းဢိူင်ႇၼၼ်ႉ ၶဝ်မၼ်းႁဵတ်းၶုၼ်ဢိူင်ႇ ႁဵတ်းၶုၼ်ဢိူင်ႇၼႃႇ ဢၼ်ၼႆႉ ၸဝ်ႈဢုၵ်ႉၵထ ၶုၼ်ဢိူင်ႇ မၼ်းမီးလုၵ်ႈယိင်းသၢဝ် ဢၼ်ၼႆႉ ယႃႇပေၵၼ်တူၵ်းၸႅင်ႈၼၼ်ႉ ၸၢင်ႈပဵၼ်ၸိုင် ၵေႃႈဢဝ်လုၵ်ႈယိင်းၵေႃႈ ၵမ်ႈၽွင်ႈထႅင်ႈၵွၼ်ႇ လၢၵ်ႈဢဝ်လုၵ်ႈယိင်းမႃး ၸဝ်ႈၵဝ်ၶႃႈၵေႃႈ ပဵၼ်ၶုၼ်ဢိူင်ႇ ႁဵတ်းမႃးၼႆႉၵေႃႈ ဢမ်ႇၸႃႉ ဢမ်ႇဝႃႈၼႄၵူၼ်း ဢမ်ႇဝႃႈႁင်း ဢမ်ႇတိၵ်းၵႄႈၵူၼ်း ယၢၼ်ဢမ်ႇယၢၼ်ၵူၼ်းၽၢၼ် ႁဵတ်းၵၢၼ် ႁဵတ်းတၢမ်တၼ်းမႃးလႃႈ ၶုၼ်ႁေႃၶမ်းယင်းမႃး ၸိူင်ႉၶႃႈဝႃႈၸိူင်ႉၼၼ်ၵူၺ်း။ ဢဝ်ၶႃႈၼႆႉၵေႃႈ မီးၸၢင်ႈယင်းသိုဝ်ႉၽႂ် ၸဝ်ႈၵေႃႈ တူဝ်ၸႂ်လႆႈႁၵ်ႉၶႃႈၼိုင်ႈ ႁၵ်ႉၶႃႈသဵင်ႈၵႃႈႁၵ်ႉပႆၼၢင်းၵဝ်ၼႆႉၼိုင်ႈ လႄႈ ႁဝ်းပေႃးပဵၼ်မီးၼွႆႉမီးလိုၼ်းသူၸဝ်ႈလႄႈ ၵဝ်ၵေႃႈ လူဝ်ႇငိုၼ်းလူဝ်ႇတွင်း မုင်ႈမွင်းႁၢင်ႈ လူဝ်ႇမွင်းဢယႃႇႁႂ်ႈလႄႈ ႁဝ်းပေႃးလႆႈယူႇၶျၢမ်းသႃႇတႃႇၵွႆးယဝ်ႉ။ ဢဝ်ၸႂ်ႁႂ်ႈလုၵ်ႈၵွႆၶႃႈဢဝ်ၼႆႉ ပဵင်းၶႃႈ ပဵင်းၶႃႈဢဝ်ၼႆႉ ဢဝ်ထႅင်ႈၵေႃႉၵေႃႈလႆႈ ႁူဝ်သူ သိပ်းၵေႃႉၵေႃႈလႆႈ မီးႁၢင်ႈဝၼ်းႁႂ်ႈလႄႈ ဢဝ်ထႅင်ႈလႄႈ ၵေႃႉၵေႃႈလႆႈ လႆႈၶိုၼ်ႈ ၶုၼ်ဢိူင်ႇဢဝ် လႄႈမၼ်းၼႆႉ ပဵၼ်ၶုၼ်ဢိူင်ႇ မၼ်းၼႆႉ ၶုၼ်ဢိူင်ႇၵေႃႈ မၼ်းသႃႇယႃႇတူင်ႉဢဝ်ၼႃႇ ပဵၼ်ၶုၼ်ဢိူင်ႇ ၼႆႉ မၼ်းမီးႁိုဝ်ၼေႃႈ ၵမ်းၼႆႉ မၼ်းထၢမ်ၵေႃႉလူး ယႃႇၼႃႇ ၵမ်းၼႆႉ ၼႆႉ မၼ်းပဵၼ်ၵုသူဝ်ႇၸၢတ်ႈၵွၼ်ႇ ဢၼ်လႆႈထွမ်ႇတြႃးၼၼ်ႉၼႃႇ ၵမ်းၼႆႉၼေႃႈ ဢၼ်လႆႈလူႇလႆႈတၢၼ်းၼၼ်ႉၼႆႉ လႆႈမႃးလႆႈထွၵ်ႈလႆႈၼႆႉ ၵွၼ်ႇမႃးၼႆႉ ၵတ်းၸႂ်ၶႂ်ႈသၢၼ်းတႃႇလႆႈပဵၼ်ၶုၼ်ဢိူင်ႇ ပဵၼ်ၶုၼ်ဢိူင်ႇ ဢမ်ႇၵႃး ၵမ်းၼႆႉ ၵဝ်မိူဝ်းမႃးမိူဝ်း ၵဝ်မိူဝ်းမႃးမိူဝ်း ၵဝ်မိူဝ်းလႄႈမႃးမိူဝ်းလႄႈၼႃႇ ၵမ်းၼႆႉ ၼႂ်းဢိူင်ႇၶဝ်ၼၼ်ႉ ယႂ်ႇပႆႇလႄႈ ၵမ်းၼႆႉ ယူႇလီတူၺ်းၵူၼ်းၵမ်းၼႆႉ ဝၢၼ်ႈမူႇၸီးလႄႈ ပႃးမၢတ်ႈၶဝ်ၼၼ်ႉ ပဵၼ်ၸပ်းၼွင်ႉၵမ်းၼႆႉ ၶဝ်ပဵၼ်ဢမၢတ်ႈဢွၼ်ႇ ၶဝ်ၶျွႆႉမၼ်းၼႃႇလူး ၼေႃႈ မၼ်းၶဝ်ၶႂ်ႈၶျွႆႉမၼ်းၼႃႇ မၼ်းလႆႈပဵၼ်ၶုၼ်ဢိူင်ႇ ဢမ်ႇၵႃး ပေႃးမၼ်းမႃးၼႆ ဢမူႉၼၼ်ႉယဝ်ႉလူး ဢမၢတ်ႈၶဝ်တီႈၼၼ်ႈတႄႉ ၼပ်ႉပၼ်လႄႈၵေႃႈ ႁဵတ်းႁိုဝ်ၶဝ်ၵွၼ်ႇ ၵူၺ်းၼႆၼႃႇ ၶဝ်တႄႉ မၼ်းဝူၼ်ႉၶဝ် ၵူၺ်းမၼ်းၼၼ်ႉၼေႃႈ ၵေႃႈမၼ်းၼႃႇ ၶုၼ်ဢိူင်ႇတူၼ်ၸိုင် ႁႂ်ႈမၼ်းႁဵတ်းလႄႈၼႆ ၶုၼ်ဢမၢတ်ႈ ဢဝ်ၶုၼ်ဢိူင်ႇတူၼ်ၸိုင်ၼႃႇၼေႃႈ ဢမၢတ်ႈၵေႃႈ ပဵၼ်သလၢတ်ႈ ၶဝ်လွင်ႈၶဝ်တႃ ၵေႃႈ ၶုၼ်ဢၼ်ၵူၼ်းၸၢၼ်ၼၼ်ႉ ပေႃးၶုၼ်ဢိူင်ႇမႃးယဝ်ႉ ၶဝ်မႃးဢိူင်ႇတၢင်းဢိူင်ႇၼႃႇ ဢိူင်ႇတၢင်းဢိူင်ႇၼႃႇ ၵေႃႈၸပ်းမႃးဢိူင်ႇၼၼ်ႉ ပဵၼ်ဝၢင်းၵေႃႈ ပဵၼ်ဢိူင်ႇယဝ်ႉ ၵမ်းၼႆႉ ၸိူဝ်းမႃးထႃႈ ၸိူဝ်းၸိုင်ဢိၵ်ႇၵၼ်ၼႃႇ မၼ်းပဵၼ်ၼႃႇ ႁဝ်းလူဝ်ႇၶိုၼ်းဢဝ်ၵူၼ်း ၶိုၼ်းဢဝ်ပၢၵ်ႇမူၵ်းလႃႈ မၼ်းၼၼ်ႉယဝ်ႉ မၼ်းပဵၼ်ၼႃႇၼႆဝႃႈ ပေႃးဢမ်ႇၶိုၼ်းဢဝ်ၵူၼ်း ဢဝ်ႁၢႆဢဝ်တၢႆၵူၼ်း မၼ်းပဵၼ်ၼႃႇ ပေႃးဝႃႈ မိူဝ်ႈလဵဝ်ၼႆႉ ႁဝ်းလူဝ်ႇမီးလႄႈ ၸဝ်ႈၶေႃၶမ်း ၵူၼ်းမီးလဵဝ် မီးလဵဝ်ၵူၼ်းၼမ်ၼႃႇ ဢဝ် ၸိူဝ်းမႃးၵဝ်ၵႂႃႇၼေႃႈ ၶႃႈၸဝ်ႈ ႁဝ်းၶႃႈမီးၸိူဝ်းလႂ်ၸိူဝ်းလႂ် ပေႃးမႃးၶၢင်ႈထွင်ႇ သႂ်ႇလႆႈဝူၼ်ႉၶွပ်ႇႁၼ်မႃး လွင်ႈတၢင်းဝၢၼ်ႈမိူင်း တီႈၵဝ်ၸဝ်ႈဝၢင်းမွင်ၼႆႉ ႁဝ်းၶႃႈႁၼ်ထိုင်ႁႂ်ႈၼႆႉ ႁၼ်ထိုင်ၼႆႉ ဢၼ်ၸဝ်ႈတၢင်ႇပဵၼ်ၶုၼ်ဢိူင်ႇၼႆႉ ဢဝ်မႃးပိုင်ႈႁဝ်းၶႃႈမႃးၼႆႉတႄႉ မၼ်းမႅၼ်ႈယဝ်ႉၶႃႈ မၼ်းမႅၼ်ႈယဝ်ႉၶႃႈ ပဵၼ်ၵူၼ်းတႆႇတႅၼ်း ၼၼ်ႉပႃႈတူင်ႉ ၼၼ်ႉပႃႈတူင်ႉႁိမ်းယဝ်ႉၶႃႈၸဝ်ႈ လူႇႁႅင်းၶႃႈ မိူဝ်ႈႁဝ်းၶႃႈၼႆႉ တေလူႉၶႃႈယဝ်ႉ တီႈၼႆႈၵူႈဝၼ်းၼၼ်ႉ ယူႇၼႂ်းၵူၼ်းမိူင်းတီႈမၼ်းၼႆႉ ၵူၼ်းၼႆႉပဵၼ်ၽုင်ပဵၼ်ၵႄႇ ၽုင်ၽုင်ၸၢၵ်ႈပဵၼ်ယႂ်ႇ ၵမ်ၶမ်ႈတႆးၽႆးမိူင်း မိူင်းလႅင်းမႃးၵေႃႈ ႁူႉဝႃႈ ဢွၼ်တၢင်းၼႆႉ ပဵၼ်တီႈဝဵင်းၶၢႆ ဢၼ်ၼႆႉ မၼ်းယူႇလၢႆလၢႆၸိူဝ်ႉၶႃႈၸဝ်ႈ မၼ်းယူႇၶျူဝ်ႇယုင်ႈၵူၼ်းၼႆႉ လႆႈလႆႈမႃးၼႆႉ ၶိုၼ်းၵႃႈႁဝ်းၼႆႉ ၸဝ်ႈလႆႈတၢႆႁႃႉ တၢႆႁႃႉႁႃႉ ၶိုၼ်းၸဝ်ႈၶႃႈ ပေႃးၸဝ်ႈဝႃႈ ယူႇၸၢမ်းတူၺ်းၸႂ်မၼ်း ၸၢမ်းၼႆႉမႃးထူၺ်ႈ ၶွင်မၼ်းမႃးႁေ ႁဵတ်းၵႅင်ဝႃႈ ၵဝ်ၶႂ်ႈႁဵတ်း သင်ႇၶႃႇရႁၢၼ်းၼႆႉ ၵဝ်ၶႂ်ႈႁဵတ်းယႃႈၶႄးၼႆႉ မၼ်းတေပၼ်ဢပွင်ႇဢၸေႇၼႆႉ မၼ်းတေပၼ်ဢတိၼ်ႇၼႆႉယူႇ ၸဝ်ႈပႂ်ႉဝႃႈၶဝ်ၶႃႈၶိုၼ်း ၵူၼ်းၼၼ်ႉယဝ်ႉ ဢမၢတ်ႈၵေႃႈၶိုၼ်းလူၺ်ႈမိူဝ်း ၸဝ်ႈၵူၼ်းၵေႃႈႁွင်ႉမႃး ၸဝ်ႈၵူၼ်းၼိုင်ႈမႃးဝႃႈ မိူဝ်းဝႃႈ မိူဝ်းတီႈၸဝ်ႈႁေႃဝႃႈ မိူဝ်းတီႈၸဝ်ႈပဵၼ်ၸဝ်ႈ ၸဝ်ႈၼိူဝ်ႁေႃဝႃႈၼႆ မၼ်းၵေႃႈပတ်ႉမႃးထႅင်ႈၼႃႇ ဢွၵ်ႇမႃးဝႃႈၼႆၵေႃႈ မႃးၶႃႈၸႃႉၼေႃႈ တၢင်ႇႁူဝ်ၼေႃႈ လူင်ၼႆၶႃႈၼေႃႈ ၵဝ်ၵေႃႈ ႁဵတ်းၶုၼ် ႁဵတ်းၶုၼ်ဝၢၼ်ႈၵေႃႈ ၶႂ်ႈထိုင် ႁဵတ်းၶုၼ်မိူင်းၵေႃႈ ၶႂ်ႈၶျႃႉ ႁဵတ်းၵေႃႈ ဢမ်ႇပေႃးၶႂ်ႈပဵၼ်ဢၼ်ၼၼ်ႉလႄႈ လင်ၸႂ်ၼႂ်းၶေႃးၵဝ် ၶႂ်ႈယိုဝ်းၸၢၼ်ႈဝႆႉ ၶႂ်ႈယူႇဝၢၼ်ႈ ၶႂ်ႈယူႇမိူင်း ၶႂ်ႈယူႇတိူင်း ၶႂ်ႈယူႇၼႄႇ ၶႂ်ႈယူႇမိူင်းယူႇပႃႇ ၶႂ်ႈႁဵတ်းယႃႈၶေးယႃႈႁၢၼ်းဝႆႉ။ ၸဝ်ႈၶုၼ်ဢိူင်ႇမႂ်ႇလူင်ႁဝ်း ၼေႃႈ ၶမ်းၸၢမ်းမၼ်း မၼ်းၵေႃႈယိုဝ်းၵေႃႈတၢမ်မိူဝ်းဝႆႉ ဢူမ်ပိူၵ်ႇ ပိူၵ်ႇၼႆ ထၢမ်ၵမ်းမၼ်း ၶႃႈၸၢႆးၶုၼ်ၼွင်ၶမ်းၼႆႉၵေႃႈ ပွၵ်ႈယွၼ်းပွၵ်ႈမိူဝ်းၶႃႈၼႆႉ လႄႈ လႄႈ မႃးၶိုၼ်း ၵေႃႈလႆႈယိၼ်းမႃးၵေႃႈ ဢပၢတ်ႇၶဝ်ၶိုၼ်ႈၾႃႉ ၼေႃႈ မႃးဢဝ်ၵႆဢဝ်ၶႃႈ မႃးဢဝ် မႃးဢဝ် ၵေႃႈမၼ်းၸႃႉတီႈၼၼ်ႈ ၼင်ႇၸဝ်ႈဝႃႈ ၶဝ်ဝႃႈၵေႃႈ ၶႂ်ႈၸႂ်ႉယႃႈၶေးယႃႈႁၢၼ်း ၵေႃႈဝႃႈၼႆ မႃးတီႈၸႃႉၶႃႈ ၸိုဝ်ႈၶႃႈၸဝ်ႈ မၼ်းတၢမ်ႁႆႈဢူၵ်းမႃး ၼၼ်ႉၶႃႈ မၼ်းၸူၵ်းၶဝ်ၼၼ်ႉ မၼ်းတေလႆႈၵိၼ်မိူင်းၶဝ်ၼၼ်ႉ မၼ်းထၢင်ႇၸဝ်ႈတေၵႂႃႇတႄႉၼၼ်ႉ မၼ်းၸဝ်ႈထၢင်ႇၸဝ်ႈတေၶႂ်ႈယႃႈၶေးယႃႈႁၢၼ်းတႄႉၼၼ်ႉ လႄႈ မၼ်းတၢမ်ႁႆႈဢူၵ်းၵူၺ်း ပဵၼ်ၼႆၶႃႈၸဝ်ႈ ပေႃးၸဝ်ႈယူႇၵႂၢမ်းၶႃႈၼႆႉ လူၼေႃႈၶႃႈ ၵေႃႈမႆႈတႄႉ မၼ်းတေဢဝ်ဢၼ်တီႈမၼ်းၸဝ်ႈလီ ပေႃးသူဝၼ်းၼၼ်ႉၼႆၵေႃႈ ၽုၵ်ႈၼၼ်ႉ ၵိၼ်ၶဝ်ႈၼႂ်ယဝ်ႉ မၼ်းၵၼ်ၵႂႃႇယၢမ်းယဝ်ႉၵႂႃႇ ပေႃးသူၵႂႃႇယၢမ်းၼႆၵေႃႈ လီယဝ်ႉၸႂ်ႈ။ ဢေႃႈ တေႃႈ သႃႇထုၶႃႈ ၸဝ်ႈ ၸဝ်ႈၶႃႈၼၼ်ႉတႄႉ ႁဝ်းၶႃႈလႆႈႁႅမ်ၶႃႈ မႃးႁူႉ ဢၼ်ၼႆႉ ၶိုၼ်းပွၵ်ႈမႃးၵေႃႈ မၼ်းမႃးဢုပ်ႇၵၼ်လူးၼေႃႈ။ ၼၢႆးဢမၢတ်ႈၶဝ် ဢေႃႈၼႃႇ ဢမၢတ်ႈမႂ်ႇ ၶုၼ်မႂ်ႇ ဢိူင်ႇမႂ်ႇၶဝ်တႄႉ ၶဝ်လႆႈတူၵ်းသုမ်းမိူဝ်ႈၽုၵ်ႈဢႃႈ။ တီႈႁိုဝ် ၶဝ်လၢတ်ႈတီႈလႃႈ လၢတ်ႈတီႈၼႃႈ။ ၸဝ်ႈၶုၼ်ႁေႃၶမ်းဝႃႈ ၶႂ်ႈႁဵတ်းယႃႈၶေးယႃႈႁၢၼ်းၼႆ ႁဵတ်းၸိူင်ႉဝႃႈၵွႆး မၼ်းၸူမ်းလႄႈ ၵေႃႈထၢင်ႇတေလႆႈ ၶုၼ်ႁေႃၶမ်းၵေႃႈ တၢမ်ႁႂ်ႈဢူၵ်းၼႆလူး။ ၸဝ်ႈၶုၼ်ႁေႃၶမ်း သမ်ႉၽိတ်းၸႂ်လႄႈ မိူဝ်ႈၽုၵ်ႈၼႆႉ ၵိၼ်ၶဝ်ႈၼႂ်ယဝ်ႉ ႁဝ်းၵႂႃႇယၢမ်းပႅတ်ႈလႃႈ ဢွင်ႇႁဝ်း ဢေႃႈ ၵမ်းၼႆႉ မီးဢမၢတ်ႈၵေႃႈ မီးဢမၢတ်ႈလၢတ်ႈတေႃႇၵၼ် ပဵၼ်ဢုပ်ႇၵၼ် ပဵၼ်ၶႆႈၼႄၵၼ်ၼႃႇ။ ၵမ်းၼႆႉ ဢေႃႈ တေၶိုၼ်ႈထႅင်ႈႁဝ်းၼေႃႈ ၼႆၼေႃႈ။ ဢွင်ႇႁဝ်း မိူဝ်ႈၽုၵ်ႈၼႆႉ ႁဝ်းတေၸႃႉႁဝ်း မိူဝ်ႈဢွၼ်တၢင်းၼႆႉ ႁဝ်းလႆႈယႂ်ႇယူႇတႂ်ႈၽႃတိၼ် ၵိၼ်တႂ်ႈၽႃမိုဝ်းပိူၼ်ႈ။ ဢမၢတ်ႈမိူဝ်ႈၼၼ်ႉတႄႉ မႃးယႂ်ႇႁႂ်ႈႁဝ်း မႃးၵဝ်းၵၼ်ၼႃႇလူးၼေႃႈ။ ၵမ်းၼႆႉတႄႉ မႂ်းတေၶီႈၵူဝ်လူး ၵူဝ်ၼႆဝႃႈ။ ဢေႃႈ လူဝ်ႇၸွမ်းတၢင်းၼမ်ၼႃႇ။ ၵမ်းၼႆႉ မေးၵႂႃႇယိုဝ်းလူး ၶဝ်ႁူႉၸၵ်းၵၼ်ၸိူင်ႉၼႆ မၼ်းယူႇၵၼ်ယိုဝ်းလူး။ ၵမ်းၼႆႉ မၼ်းထၢမ်ၸွမ်းၼႃႇ မေးမၼ်းၼႃႇ ပဵၼ်မေးမၼ်း မေးၼွႆႉမၼ်းၼႃႇ မေးလုၵ်ႈၸိင်းသေႇဝၢၼ်ႈၼၼ်ႉၼႃႇ လုၵ်ႈၸိင်းသေႇဝၢၼ်ႈမၼ်းၼၼ်ႉ တေၸႃႉဢဝ်ၼၼ်ႉၼႃႇ ပဵၼ်မေးၼွႆႉပႃႇ ဢၼ်မေးၼွႆႉၵၢင်ၼေႃႈ မေးၵၢင်မၼ်းၼၼ်ႉ လႄႈဝႃႈ ႁိုဝ် ၶႃႈၵေႃႈၼႆႉ ၶဝ်ႁူႉ ဝႃႈ ဢမၢတ်ႈမိူၼ်မၼ်းၼႆႉ တေႁူတူၵ်း ဢမၢတ်ႈ မၼ်းတေၵွႆၶီမၼ်းၼႃႇ မိူဝ်ႈၽုၵ်ႈၼႆႉ ၵွပ်ႈပိူဝ်ႈၶုၼ်ႁေႃၶမ်းပႅတ်ႉမၼ်းၼႆႉ ႁဵတ်းဝႃႈ ၶႂ်ႈႁဵတ်းယႃႈၶေးယႃႈႁၢၼ်းၼႆလႄႈ မၼ်းၼင်ႇတေမၼ်းၼင်ႇဝၼ်းၼင်ႇမိူင်းယူႇ တၢမ်ႁႂ်ႈဢူၵ်းလႄႈ မၼ်းလႆႈတူၵ်းဢယႃႇ ၵႃႈတူၵ်းပႃႈသၢၵ်ႈၼေႃႈ မိူဝ်ႈၽုၵ်ႈၼႆႉၵွႆ ဢေႃႈ မၼ်းၵေႃႈဢမ်ႇၸႂ်ႈ တႄႉလႄႈ မၼ်းယိၼ်းဢဝ်လူး ႁဵတ်းတွၵ်ႇၼမ်ႉသွင်ႇမႃး မႃးပဵၼ်ၵႃႈႁိူၼ်းၶဝ်ၼႆႉၼႃႇ မႃးႁႆႈတေႃႇၽူဝ်ၼႆလူး။ ဢလူဝ်း မႆႈၸႂ်ယွၼ်ႉသူၼႃႇ မႆႈၸႂ်ယွၼ်ႉသူၼႃႇ ၵမ်းၼႆႉ မႆႈၸႂ်ယွၼ်ႉသူႁိုဝ်ၼႃႇ ၼႆၶႃႈ မႆႈၸႂ် မိူဝ်ႈၼႂ်းဝၼ်း မိူဝ်ႈၼႂ်ၵႆႈၼႆႉ မိူဝ်ႈၼၼ်ႉ သူမိူဝ်းၵႆႈၵေႃႈၼႆႉ ၸဝ်ႈၶုၼ်ႁေႃၶမ်း ၶႂ်ႈယႃႉၶေးယႃႉႁၢၼ်း ၼၼ်ႉၼႆ ဝႃႈၼၼ် ဝႃႈၼၼ်ၼႆ သူတၢႆမၼ်းတူၵ်းတူၵ်းၼႆႉ ႁဝ်းၵေႃႈတူၵ်းတႄႉ ၼၼ်ႉၼႃႇ ၽိတ်းၼမ်ၼႃႇ ဝႃႈၼၼ် ၽိတ်းလိုၵ်ႉၼႃႇ ဝႃႈၼၼ် ၽိတ်းလိုၵ်ႉႁႂ်ႈလိၼ်ၵၼ် ဝႃႈၼၼ် ၽိတ်းလိုၵ်ႉၵၼ်ၼၼ်ႉ ၵေႃႈ မုၵ်ႉတြႃးၵေႃႈ မႃးတင်းလိုၵ်ႉၼၼ်ႉ ၽိတ်းလိုၵ်ႉၼၼ်ႉ ပိူၼ်ႈဝႃႈ ပိူၼ်ႈတေၶိုၼ်ႈၶုၼ်ႁေႃၶမ်း သူတေၶႂ်ႈႁဵတ်းၶုၼ်ႁေႃၶမ်း ဝႃႈၼႆလႄႈ ပိူၼ်ႈတေဢဝ်သူတၢႆ မိူဝ်ႈၽုၵ်ႈၼႆႉ ဢေႃႈ ၼၼ်ႉလႄႈ ယႃႇမႆႈၸႂ် ယႃႇမႆႈၸႂ်ၼႃႇ ၼႃႈၵၢင်မၢၵ်ႇတႃသႂ်ႁဝ်း ၼွၼ်းၵိၼ်ဝၢၼ်ဝၢၼ် ၼွၼ်းလပ်းလပ်းလႃႈ ယႃႇမႆႈၸႂ် မၼ်းလႄႈ ပွင်ႇၸႂ်ယဝ်ႉ ပိူၼ်ႈတေဢဝ်မၼ်းတၢႆၼႆ ပွင်ႇၸႂ်။ ၵၢင်ၶမ်ႈမႃးၼၼ်ႉ မီးမၼ်း သွင်သၢမ်ၵေႃႉၼၼ်ႉလႄႈ ဢူဝ်ႈ တေတၢႆသေလၢႆၼႃႇ ၼႆ ဢမ်ႇလပ်းဢမ်ႇၼွၼ်းလႄႈ ႁႆႈယူႇတင်းၶိုၼ်းလႄႈ ဢမ်ႇမီး ၵူၺ်းၵႃႈ ဢၼ်မီးၼႆႉ မီးလွင်ႈႁၢင်ႈလႃႇၼႆႉ ၵွင်တၢႆႁဝ်းလႆႈၸႅၵ်ႇၵၼ်ၵၼ်ဢေႈ ႁဝ်းလႆႈၸႅၵ်ႇၵၼ်ၵေႃႉၵႃႈႁိုဝ် ႁဝ်းတေလႆႈၼမ်ဢေႈ ႁဝ်းတေလႆႈၵေႇဢေႈ ဝႃႈလႃႈၵေႃႈ ႁဝ်းယွၼ်းဢဝ်ၶိုၼ်းမႃးႁိုဝ် ဝႃႈလႃႈၵေႃႈ ၵွင်တၢႆႁဝ်းၵေႃႈၸႅၵ်ႇၶႃႈ ႁဝ်းၼႅင်ႇငိုၼ်းၵေႃႉၵႃႈႁိုဝ် ၼႅင်ႇဢၼ်ၶမ်းၵၼ်ၵေႃႉၵႃႈႁိုဝ် ၶမ်းၼႆႉႁဝ်းဢဝ်ၵေႃႉၵႃႈႁိုဝ် မီးလူင်ဢဝ်ၼမ်ၼႃႇယဝ်ႉ လူၺ်ႈဢၼ်ၵေႃႈ လူဝ်ႇပၼ်ၽွင်ႈၶိုၼ်း ဢၼ်ၼႆႉၵေႃႈ ၶဝ်တိုင်ႇပၢင်ႇၵၼ် ၼႆႉၵေႃႈ ၼေႃႈ ႁဝ်းၵႃႈၸင်ႇၵလၢတ်ႈလႄႈၼႆႉ လွင်ႈတၢႆတႄႉ တီႈလႂ်ၵေႃႈ ႁဵတ်းၸႅင်ႈႁႆႈၵူၺ်း။ ဢၼ်ၶႂ်ႈလႆႈၼႃႇ လႆႈငိုၼ်းၶမ်းၵူၺ်း တီႈတႄႉမၼ်း။ မၼ်းဢဝ်မိုဝ်းပႆႇလႅင်းလီ မၼ်းၵေႃႈမႃးပၢတ်ႇ ၼိုင်ႈသိုဝ်ႈၶူဝ်းၶၢဝ် ဢဝ်မၢၵ်ႇၼမ်ႉၶွႆႈၶွႆႈ ပၢတ်ႇဢဝ်ၵႂႃႇၵေႃႈမႃးဢိတ်း လုၵ်ႉၵႂႃႇႁိူၼ်းမၼ်းၵႂႃႇ ၵႂႃႇတီႈတႄႉၶဝ်တူၺ်း ၵဵပ်းၽၵ်းတူ ၵဵပ်းၽၵ်းတူ ဢဝ် ၶဝ်မႃးႁွင်ႉၶႃႈၼႆႉဢႃႈ မိုဝ်းပႆႇလႅင်းလီဢႃႈ ဢမၢတ်ႈမႂ်ႇ ၸဝ်ႈၶုၼ်ဢိူင်ႇ ၸဝ်ႈၶုၼ်ဢိူင်ႇ ဢမၢတ်ႈမႂ်ႇ ဢဝ် ၸဝ်ႈၶုၼ်ဢိူင်ႇ ဢမၢတ်ႈမႂ်ႇႁဵတ်းသင် ၸဝ်ႈပဵၼ်ဢမၢတ်ႈၵေႃႉၼိုင်ႈ ၸိုင်ဝႃႈ ၸဝ်ႈတႃႇႁူႉယႂ်ႇ ႁဵတ်းသင်လႄႈ ၸဝ်ႈသႂ်ႇၶူဝ်းဢမၢတ်ႈမႃး ၸဝ်ႈသႂ်ႇၶူဝ်းၼိုင်ႈ ႁူတ်ႇၶူဝ်းၶၢဝ်မႃး ႁႂ်ႈတင်းမၢၵ်ႇၼပ်ႉလူင်ၼႆႉ ႁဵတ်းသင်လႄႈၼႆႉ ၸဝ်ႈတႄႉ ၸဝ်ႈၵဵပ်းၽၵ်းတူ ၵေႃႈၶႂ်ႈမိူဝ်း ၸူးၸဝ်ႈၶုၼ်ႁေႃၶမ်း မိူဝ်းဝၢင်းၸဝ်ႈလူး တီႈႁိုဝ် မိူဝ်ႈဝႃးၼႆႉ မၼ်းၶႂ်ႈယႂ်ႇၶႂ်ႈယႂ်ႇႁၢၼ်ဝႃႈ ၵဝ်ၵေႃႈ တီႈၼၼ်ႈ ၸူမ်းၸူမ်းသိူဝ်းသိူဝ်းလႄႈ တၢမ်မိူဝ်းဝၢင်းဢူၵ်း မိူဝ်ႈဝႃးၼႆႉ ႁဵတ်းၼႆလႄႈ ၵွပ်ႈပိူဝ်ႈ ၵဝ်ၸူမ်းလွင်ႈႁၢင်ႈၼႆ မၼ်းၸဝ်ႈယင်း တေဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ႁဵတ်းယႃႉၶေးယႃႉႁၢၼ်ၼႆၼႆႉ ၵဝ်ၵေႃႈ ဢၢၼ်းၵႂႃႇပဵၼ်ၵူၼ်းလုမ်းလႃးပတိပတ်ႉ၊ ၶႂ်ႈၵိၼ်ၼမ်ႉၵတ်းၵေႃႈ တေတၵ်းလဵင်ႉ၊ ၶႂ်ႈၵိၼ်ၼမ်ႉဢုၼ်ႇၵေႃႈ တေတင်ႈလဵင်ႉ၊ ၶႂ်ႈၵိၼ်မၢၵ်ႇမႆႉမၢၵ်ႇတေႃႇ ဢွၵ်ႇၸႃႇႁၢင်ႈၵေႃႈ တေႁႃလဵင်ႉ။ ၵဝ်ၵေႃႈ ၶၢမ်ႇယၢပ်ႇၶၢမ်ႇၽိုတ်ႇႁေလႄႈ ၵဝ်မႃးၸူးမၼ်းၸဝ်ႈ ၶႂ်ႈဢွၼ်ၵၼ်ၶဝ်ႈထိူၼ်ႇၵႂႃႇ ႁဵတ်းယႃႈသႄႈယႃႈႁၢၼ်း။ ၵဝ်ၼႆႉ တေႁဵတ်းၵူၼ်းၵူႈၵူၼ်းၵၢၼ်းႁေလႄႈ ၵူၼ်းႁႃလဵင်ႉႁႃလူမၼ်းၸဝ်ႈ။ ၵႂႃႇလူး မူႇဝႃႈလူး ပေႃးမိူင်းလႅင်းၼႆႉ ၵွႆးၵႂႃႇလႆႈ ပိူၼ်ႈထၢမ်ၼမ်ဢမ်ႇလီ။ တႃႇမိူဝ်ႈၸဝ်ႉၼႆႉ တႃႇမိူဝ်ႈဝႃႈ ဢူဝ်ႈ ၶႂ်ႈၵႂႃႇၼႃႇၼႆႉ ဢေႃႈ လီၶႃႈၸဝ်ႈ။ ႁႃႉ ၽေႃႈ တီႈၶိုၼ်ႈမႃးၸဝ်ႈဢႃႈ။ ဢေႃႈ ၵူၼ်းၽဝ်ႇၽၵ်းတူလီၶႃႈၼေႃႈ။ မႃးယဝ်ႉ ၼႆႉ ဢမၢတ်ႈမႂ်ႇ ဢမၢတ်ႈလိူဝ်ၼၼ်ႉ ဢၼ်ႁဵတ်းမႂ်ႇၼၼ်ႉ မိူဝ်ႈလဵဝ်ၼႆႉ ၼုင်ႈၸွမ်းသိူဝ်ႈၽိူၵ်ႇၶူဝ်းၶၢဝ်ႁေ ဢဝ်တင်းမၢၵ်ႇၼပ်ႉလူင်ႁွႆႈၶေႃးႁေ လႄႈ မိူဝ်ႈဝႃးၼႆႉ ၸဝ်ႈႁဝ်း ဢၢင်ႈႁဵတ်းယႃႈသႄႈယႃႈႁၢၼ်းၼႆလႄႈ မၼ်းၵေႃႈၸူမ်းၼႃႇလႄႈ ၶႂ်ႈၵႂႃႇၸွမ်းၸဝ်ႈႁဝ်းၼႆလႄႈ လႄႈ တၢမ်ဝႅတ်ႉဢုပ်ႉမၼ်းႁေလႄႈ ပွၵ်ႈဝၢႆႇသၢႆၶိုၼ်းမိူဝ်းၼႆလႄႈ ၼႂ်းၼႆႉ မိူင်းပႆႇလႅင်း ပၢဝ်ႉမၢၵ်ႇၼပ်ႉႁေလႄႈ ၼုင်ႈသိူဝ်ႈၽိူၵ်ႇၶူဝ်းၶၢဝ် မႃးၽႂ်တီႈၽၵ်းတူၼၼ်ႉ ႁွင်ႉၸဝ်ႈႁဝ်းၵႂႃႇ ႁႂ်ႈၵႂႃႇၸဝ်ႈၸဝ်ႈၶႃႈဝႃႈ။ ပေႃးၵႂႃႇလႃႈၼႆ ၶႃႈဝၢၼ်ႈၵူၼ်းမိူင်းႁၼ်ၼႆႉ မၼ်းဢမ်ႇလီၶႃႈဝႃႈၸဝ်ႈ ႁႂ်ႈၵႂႃႇၸဝ်ႈဢိူဝ်ႈၶႃႈဝႃႈ။ မၼ်းလႆႈၶၢမ်ႈၵႂႃႇ ၸွမ်းၸဝ်ႈ ၶဝ်ႈၼၼ်ႉၼႃႇ မၼ်းလႆႈၶဝ်ႈၸွမ်း ၶဝ်ႈႁူးမႂ်ႇႁိၼ်ၼႆႉ ၶဝ်ႈၸွမ်း ၸဝ်ႈၶႂ်ႈၵိၼ် မၼ်းလႆႈႁႃပၼ်လဵင်ႉ ၶႂ်ႈၵိၼ်ၼမ်ႉၵတ်း မၼ်းလႆႈတဵၵ်း ၶႂ်ႈၵိၼ်ၼမ်ႉဢုၼ်ႇ မၼ်းလႆႈတင်ႈ မၼ်းလႆႈၵေႃႈ ၶၢမ်ႇၶတ်းၸႂ်ၸူဝ်းၸၢႆးလႄႈ လုမ်းလႃးၸဝ်ႈႁဝ်း ၼႂ်းထိူၼ်ႇၼႂ်းၶိူဝ်း ၽိူဝ်ႇမႆႉဝူၼ်ႉ ဝႃႈၸိူင်ႉၼႆလႄႈ မၼ်းၵေႃႈၼုင်ႈသိူဝ်ႈၶူဝ်းၶၢဝ်လႄႈ ပလၢင်ႇမၢၵ်ႇၼမ်ႉႁွႆႈၶူဝ်းလႄႈ မႃးယူႇၵႃႈပၢၵ်ႇၽၵ်းတူႁွင်ႉၸဝ်ႈလီၶႃႈၼေႃႈ။ တႃႇႁွင်ႉၼေႃႈ ဢလူဝ်း ၵမ္မၵႃႇ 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 ဢလူဝ်း ၵျႃႉတႄႉမႃး မၼ်းမႃး ၵျႃႉတႄႉ ၵျႃႉတႄႉမႃး ပေႃးပဵၼ်ၼႆတႄႉ မၼ်းၸႂ်ႈပႃးလူၺ်ႈ မၼ်းၼေႃႈ မေႃႈ ပႃးလူၺ်ႈဢမၢတ်ႈသီႇပႃးၼႆႉ မၼ်းဢဝ်ၶၢမ်ႇလုမ်းလႃးၵဝ်တၢၼ်ႇၼၼ်ႉၼႆႉ မၼ်းၽၢၼ်ၵဝ်ႁိုဝ် ႁႃမီးၵေႃႈ မၼ်းဢဝ်ၶၢမ်ႇၵႂႃႇၼႆႉ ၵဝ်လႆႈႁဵတ်းၶုၼ်ႁေႃၶမ်းမႃးႁိုဝ်ၼႃႇ ၵဝ်လႆႈပႆႇၸၢင်ႈလႆႈငၢႆႈလူင်ၼႆႉ ၵဝ်လႆႈမီးမႃးႁိုဝ်ၼႃႇ ၵဝ်လႆႈပႆႇၸၢင်ႈလီလူင်ၼႆႉ မၼ်းႁႃမီးၼႆဝႃႈၸၢင်ႈလႆႈ ႁႃမီးၼႆဝႃႈပဵၼ်လႆႈ မီးသၢမ်ၵေႃႉ ယင်းဝႃႈၶၢမ်ႇပဵၼ်လႆႈၼႆႉ ဢဝ်လူင် မၼ်းၸႃႉ မၼ်းၸႃႉ ၼႆၵေႃႈ ဢၼ်တႃႇမိူဝ်းၼႃႈ ဢဝ်မႃးထဝ်ႈဝႆႉၵေႃႉလဵဝ်ၵွၼ်ႇ ၶိုဝ်းၵၼ် ၶဝ်ၼႆႉ လွၵ်ႇဢၶီႈၽၢႆႇ ဝႃႈၶဝ်ယူႇႁိမ်းၵၼ် ၶဝ်ဢုပ်ႇၵၼ်ယူႇလီ မိူဝ်ႈဢၢႆႈလႄႈ မႃးလိုပ်ႈပိူဝ်ႈမၼ်း သီႇပႃး ၶဝ်ယူႇသီႇၽၢႆႇၵၼ်ၼႆႉ မၼ်းဢဝ်မၼ်းယွၵ်ႇ ဢဝ်မၼ်းၵႂႃႇလဵဝ်ၼႆႉ ၼႆႉၼေႃႈ မုၼ်ယူႇၼႆႉ မၼ်းမုၼ်ၼႆႉ ပေႃးမုၼ်ၶိုၼ်ႈၼႆႉ မုၼ်ၶိုၼ်ႈ မုၼ်ၶိုၼ်ႈ မုၼ်ၶိုၼ်ႈၼႆႉၼႃႇၼႆႉ မုၼ်ၶိုၼ်ႈၵၢင်ဝၢၼ်ႈၼႆႉ မုၼ်မႃးပဵၼ်ၶုၼ် ဢမၢတ်ႈ မုၼ်မႃးပဵၼ် ဢမၢတ်ႈပႃးလဵဝ် ၵႃႈထိုင်ပိၼ်ႇၼႃႇ သူပ်းၼႆႉဢၼ်လဵဝ်ၵေႃႈ မၼ်းလႆႈၼေႃႈ။ ဢမ်ႇဝႃႈ သူပ်းၼႆႉ ၼႆႉၼမ်ၵႃႈႁိုဝ်။ ၼိုင်ႈၵေႃႈ တူၼ်ၼိုင်ႈၵေႃႈ လူင်းသၢင်ႈၼိုင်ႈ ဢၼ်ဝႃႈ ၸႃႉ တႃႇၼ သီႇလၼႆႉ ၶဝ်ၼႆႉ ၵႂႃႇႁေႃးပၼ်ၼႄပူႇလွင်ႈ ပူႇလွင်ႈဝႃႈ မၼ်းယင်းၸႂ်ႈတႄႉ ပေႃးဢမ်ႇလႆႈၵိၼ်တြႃး ၸဝ်ႈသြႃႇႁဝ်းၼၼ်ႉ ႁဝ်းယင်းႁူႉ ႁေႃးၵၼ်ၵူၼ်းလၢႆ ၸိူင်ႉၼၼ်ယဝ်ႉလႄႈ ၵူၼ်းလၢႆၵေႃႈ ၶဝ်ဝႃႈ ၸႂ်ႈယဝ်ႉ သႃႇထု ဢၼုမေႃးတၼႃႇၼေႃႈ။ တၵႃႇယိင်းၸၢႆးႁဝ်းၶဝ် တၵႃႇပေႃး ႁဝ်းၶဝ် ၵူႈၵေႃႉၵူႈၵူၼ်း မုၵ်ႉၸုမ်းၸၢတ်ႈ သႅင် မၢႆၼိုင်ႈ ယိူင်းပၢင်လူင် ၼင်ႇႁိုဝ်ပေႃးႁူင်ပေႃးႁၢင်ႈ ၵႂႃႇဝၼ်းတႃပၢႆးလိုၼ်းလႄႈ ဢဝ်ၼႆႉ ၵႂႃႇဝၼ်းတႃမိူဝ်းၼႃႈ ပေႃးလႆႈယၢဝ်းယိုၼ်းၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃပၢႆးၼႃႈ ပၢင်ႁိုဝ်ၵႃႈၵၢမ်းလီ ၽီဢၼ်ၽီ မဵတ်ႉတႃႇၵူၼ်းဢၼ်ၵူၼ်းႁၵ်ႉ မဵတ်ႉတႃႇသုၶၶျၢမ်းသႃႇသေလႄႈ ပၢင်ပွႆးတြႃးႁဝ်း သြႃႇတၵႃႇ ဢုပ်ႇဢူဝ်းၵၼ်ၵေႃႈဝႃႈ ပၢင်မဵတ်ႉတႃႇတြႃးၵေႃႈဝႃႈသေလႄႈ သုတ်းယွတ်ႈႁွတ်ႈပၢႆ ထိုင်တီႈဢၼ်သုၶၶျၢမ်းသႃႇ မင်ႇၵလႃႇၵတ်းယဵၼ် ႁႂ်ႈဢၼ်ၶႂ်ႈပဵၼ် ႁႂ်ႈလႆႈပဵၼ်၊ ဢၼ်ၶႂ်ႈဢွင်ႇ ႁႂ်ႈလႆႈဢွင်ႇ၊ ဢၼ်ၶႂ်ႈၸႃႉ ႁႂ်ႈလႆႈၸႃႉ၊ ဢၼ်ၶႂ်ႈပျေႉၸုင်ႇ ႁႂ်ႈပျေႉၸုင်ႇ ႁႂ်ႈၽႂ်မၼ်း ၵႂႃႇဝၼ်းတႃမိူဝ်းၼႃႈ သၵ်းၵမ်းလူၺ်ႈတႃႉ။